မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉ လႄႈ တႆးၵေႃႉၵူႈၵေႃႉ ၽူႈထွမ်ႇငိၼ်းတင်းလၢႆ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ သြႃႇၶူးမိူင်းလီ မိူင်းၵဵင်းမႆႇ မိူင်းထႆး ဢွၵ်ႇလၢႆးၵၢၼ် တူၺ်းပၼ်ႁိူၼ်း ႁိူၼ်းပေႃႈမႄႈပီႈၼွင်ႉၶဝ် ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းႁိူၼ်းႁႂ်ႈမႅၼ်ႈၸွမ်း ၽိင်ႈပိူင် ၵျၢမ်းလေႃးၵ ႁဵတ်းႁိူၼ်းႁႂ်ႈမႅၼ်ႈၸွမ်းလေႃးၵ လၢႆးတူၺ်းႁိူၼ်း လၢႆးႁဵတ်းႁိူၼ်း လၢႆးယူႇသဝ်းၼႂ်းႁိူၼ်း ႁႂ်ႈမႅၼ်ႈၸွမ်းၵျၢမ်းလေႃးၵ။ ပေႃးဝႃႈႁဝ်းၶႃႈယူႇသဝ်း မႅၼ်ႈၸွမ်းၵျၢမ်းလေႃးၵ ပေႃးၼႆၸိုင် ယူႇၼႂ်းႁိူၼ်းလဵဝ်ၵၼ် လၢႆၵေႃႉလၢႆၵူၼ်းၵေႃႈ ႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယဝ်ႉၵေႃႈ ယူႇလီၵိၼ်ဝၢၼ် ၵတ်းယဵၼ် သိူဝ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ယဝ်ႉၵေႃႈ ပဵၼ်ၵူၼ်းမီးငိုၼ်းမီးၶမ်း ၵူႈၵေႃႉၵူႈၵူၼ်း ပဵၼ်ၵူၼ်းမီးပိၺ်ႇၺႃႇ မီးတၢင်းႁူႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီ လႆႈၵူႈၵေႃႉၵူႈၵူၼ်းၶႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းၶႃႈ ၵႃႈပူၼ်ႉမႃး ဢမ်ႇႁူႉ လႄႈ ႁဝ်းၶႃႈယူႇမႃးၸိူင်ႉၼၼ် ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈ လႆႈယူႇမႃး ပီယၢဝ်းၶၢဝ်းႁိုင် တၢင်းၽိတ်းတၢင်းထုၵ်ႇ ၵေႃႈလႆႈပူၼ်ႉမႃးယဝ်ႉ။ ၵူၺ်းၵႃႈ မိူဝ်ႈလဵဝ် တေႃႈလဵဝ် ယၢမ်းလဵဝ်ၼႆႉ ႁဝ်းၶႃႈ ထွမ်ႇ သြႃႇၶူးမိူင်းလီ ၵဵင်းမႆႇ လၢတ်ႈသေလႄႈ ႁဵတ်းၸွမ်း ဝၢၼ်ႈႁဝ်း ႁိူၼ်းႁဝ်း ဝၢၼ်ႈႁဝ်း မိူင်းႁဝ်း တေလႆႈၶိုၼ်ႈယႂ်ႇမႂ်ႇသုင် တေလႆႈလီသေဢွၼ် တွၼ်းသေၵဝ်ႇ တေလႆႈၶိုၼ်ႈယႂ်ႇႁိူဝ်ႈႁိူင်း ႁိူဝ်ႈႁိူင်းပိူင်းသႂ် တေလႆႈၶိုၼ်ႈယႂ်ႇမႂ်ႇသုင် ၵူႈၽၢႆႇၵူႈပၢႆး တေလႆႈၶိုၼ်ႈယႂ်ႇႁိူဝ်ႈႁိူင်း ၵၢၼ်ၵူႈလွင်ႈလွင်ႈ တေလႆႈၶိုၼ်ႈယႂ်ႇႁိူဝ်ႈႁိူင်း ၵၢၼ်မၢၵ်ႈမီး တေလႆႈၶိုၼ်ႈယႂ်ႇႁိူဝ်ႈႁိူင်း။ မိူင်းပိူၼ်ႈဢၼ်ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ပိူၼ်ႈႁွင်ႉဝႃႈ ပဵၼ်မိူင်း မႁႃႇဢမ်းၼၢတ်ႈပၢႆးမၢၵ်ႈမီး ၼႃႇ မႁႃႇဢမ်းၼၢတ်ႈပၢႆးမၢၵ်ႈမီး ဢၼ်ပိူၼ်ႈၶိုၼ်ႈယႂ်ႇမၢၵ်ႈမီးယဝ်ႉ ဢၼ်ပိူၼ်ႈႁဵတ်းမႃး ပီယၢဝ်းၶၢဝ်းႁိုင်ယဝ်ႉ ပိူၼ်ႈလႆႈပူၼ်ႉမႃး ၽၢၼ်ႇမႃးၼၼ်ႉ ပိူၼ်ႈမီးတူဝ်ထူပ်းမႃး ၵူႈမဵဝ်းမဵဝ်း လွင်ႈႁဵတ်းႁိူၼ်း လွင်ႈယူႇသဝ်း လွင်ႈပူၵ်းပွင် လွင်ႈမူၼ်ႉမႄး လွင်ႈႁဵတ်းသၢင်ႈ ပိူၼ်ႈလႆႈၽၢၼ်ႇမႃးယဝ်ႉ ပိူၼ်ႈလႆႈထတ်းသၢင်ႁေလႄႈ ၽၢၼ်ႇမႃး ပူၼ်ႉမႃး လတ်းၶၢမ်ႈမႃး ဢၼ်ပိူၼ်ႈလႆႈႁဵတ်းမႃးဢွၼ်တၢင်းႁဝ်း ယူႇသဝ်းမႃးဢွၼ်တၢင်းႁဝ်း ပိူၼ်ႈလႆႈႁဵတ်းမႃးလႄႈ ထတ်းသၢင် လွင်ႈယုပ်ႈယွမ်း ထတ်းသၢင် လွင်ႈၽိတ်းပိူင်ႈ လႄႈ မူၼ်ႉမႄး ပူၵ်းပွင် တႃႇၶိုၼ်ႈယႂ်ႇမႂ်ႇသုင်မိူင်းပိူၼ်ႈ။ ႁဝ်းသမ်ႉလႆႈမႃးႁဵၼ်းႁူႉ ၵၢပ်ႈပၢၼ်မိူဝ်ႈလဵဝ် လႆႈႁဵၼ်းႁူႉဝႃႈ ဢေႃႈ ပိူၼ်ႈႁဵတ်းၼႆ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈႁဵတ်းၼႆ ပၢႆးမၢၵ်ႈမီးလီ၊ ပိူၼ်ႈႁဵတ်းၼႆ ပိူၼ်ႈႁႃငိုၼ်းလႆႈငၢႆႈ၊ ပိူၼ်ႈႁႃငိုၼ်းလႆႈၼမ်၊ ပိူၼ်ႈပဵၼ်သထေး ၵၢၼ်ၵူႈမဵဝ်းၵူႈမဵဝ်းၼၼ်ႉ ႁဝ်းၶႃႈႁဵၼ်းႁူႉႁေလႄႈ ၶိုၼ်းဢဝ်မႃးတေႃႇတႆႇၶႆႈၼႄၵၼ် ယွၼ်းသူးမုင်ႈမွင်းၶႂ်ႈႁၼ် ပေႃႈမႄႈပီႈၼွင်ႉၼႂ်းမိူင်းႁဝ်း ၼႂ်းမိူင်းၸိုင်ႈတႆးႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်း။ ၵွပ်ႈပိူဝ်ႈမီးတၢင်းယိူင်းဢၢၼ်းၸိူင်ႉၼႆသေ ၸင်ႇလႆႈမႃးၶတ်းၸႂ်လၢတ်ႈ ၵူႈဝၼ်းၵူႈဝၼ်း။ ၶႃႈၵေႃႈတေလၢတ်ႈ မီးယူႇသၢမ်မဵဝ်း။ ၼိုင်ႈ တူၺ်းပၼ်ႁိူၼ်းသူၸဝ်ႈ ႁႂ်ႈမႅၼ်ႈမဵဝ်းမၼ်း၊ လၢတ်ႈၼႄႁႂ်ႈႁဵတ်းမႅၼ်ႈမဵဝ်းမၼ်း၊ ၸီႉၼႄ လၢတ်ႈၼႄ မွၵ်ႇၼႄ ၼႄႉၼမ်းပၼ် ႁႂ်ႈသူၸဝ်ႈႁဵတ်းမႅၼ်ႈမဵဝ်းမၼ်း။ ဢၼ်ၼႆႉၶေႃႈထီႉၼိုင်ႈ လွင်ႈႁိူၼ်းယေး လွင်ႈတီႈယူႇတီႈသဝ်း လွင်ႈလၢၼ်ႉၵႃႉလၢၼ်ႉၶၢႆ တီႈယူႇတီႈႁိူၼ်း တီႈသဝ်းႁဝ်း။ ၶေႃႈထီႉသွင် တေတူၺ်းပၼ်မၢႆၽူင်း ၵွပ်ႈပိူဝ်ႈဝႃႈ ၵူၼ်းတေႃႈလဵဝ်ၼႆႉ မီးၽူင်းၵူႈၵေႃႉ ၸႂ်ႉၽူင်းၵူႈၵေႃႉ။ ပေႃးႁဝ်းၸႂ်ႉမၢႆၽူင်း ၵေႃႈႁႂ်ႈၸႂ်ႉမၢႆၽူင်းဢၼ်လီ ဢၼ်လွတ်ႈၽေး။ ပေႃးဝႃႈမၢႆၽူင်းႁဝ်းလီ မၢႆၽူင်းလီၵေႃႈ ႁႃငိုၼ်းငၢႆႈ၊ မၢႆၽူင်းလီၵေႃႈ လွတ်ႈၽေး၊ မၢႆၽူင်းလီ မီးပိင်ႇၺႃႇ မီးတၢင်းႁူႉ၊ မၢႆၽူင်းလီ မီးဢမ်းၼၢတ်ႈ မီးပႃႇရမီႇ၊ မၢႆၽူင်းလီ ၽဝၸၢတ်ႈပၢၼ်ၵေႃႈလီ၊ တၢင်းႁဵတ်းတၢင်းလၢတ်ႈၵေႃႈလႆႈလီ၊ ပၢႆးဝူၼ်ႉၵေႃႈ ၵေႃႈပွင်ႇၸႅင်ႈလႅင်းၸႂ် ၺၢၼ်ႇပိင်ႇၺႃႇ တူဝ်တွၼ်း ပိင်ႇၺႃႇၺၢၼ်ႇ မီးသၢႆလႅင်း ဢွၵ်းဢေႃႁဝ်း ၵွၵ်းႁူဝ်ႁဝ်း ဝူၼ်ႉလွင်ႈသင်ၵေႃႈ ၸႂ်ပွင်ႇၸႂ်လႅင်း ဝူၼ်ႉလႆႈ ၸဵၼ်ႇၸႃႇလႆႈ ပေႃးဝႃႈမၼ်းမီးပိင်ႇၺႃႇ။ ၵွပ်ႈပိူဝ်ႈဝႃႈ ဢဝ်မႃးၸပ်း တူဝ်ၼပ်ႉ 10 တူဝ်ၼႆႉ ပေႃးမိူင်းတႆးၼႆႉ မီး 11 တူဝ် သမ်ႉတူဝ်ၼပ်ႉၼႆႉ ပဵၼ်ၽႆးၵူႈတူဝ် ၵူႈတူဝ်ၶႃႈ။ ပေႃးဝႃႈတူဝ်ၼပ်ႉၼႆႉ ပေႃးပဵၼ်ၼမ်ႇပၢတ်ႈၵႃး ၼမ်ႇပၢတ်ႈႁိူၼ်းၼႆႉ မၼ်းပဵၼ်ၽႆး ဢမ်ႇလူဝ်ႇၵူဝ် ဢမ်ႇလူဝ်ႇတူၺ်း။ ၼမ်ႇပၢတ်ႈၽူင်းၼႆႉ လူဝ်ႇလႆႈတူၺ်းၶႃႈ မၼ်းပဵၼ်ၽႆး မၼ်းပဵၼ်ၽႆး။ ပေႃးႁဝ်းၸႂ်ႉပိူၼ်ႈထူဝ်းမႃးႁႃႁဝ်းဝႃႈ သႅတ်ႉၽူင်းမႃးႁႃၶႃႈလႄႈ ၼႆၼႃႇ၊ သႅတ်ႉၽူင်းမႃးႁႃၶႃႈလႄႈ သိုပ်ႇၽူင်းမႃးႁႃၶႃႈလႄႈ ၼႆ ႁႂ်ႈမၼ်းတဵၵ်း 10 တူဝ် 11 တူဝ်ၼၼ်ႉ ၽႆးမၼ်းၼင်ႇၵႆၸပ်းႁႂ်ႈမႅၼ်ႈႁဝ်းဢႃႈ။ ၵႃႈၼႃႇ ပေႃးႁဝ်းဢဝ်ပႅတ်ႈႁႂ်ႈတူဝ်ၼႆ မၼ်းတဵၵ်းႁႂ်ႈၵေႃႈ မၼ်းၸပ်းႁဝ်းလႆႈၼႃႇ။ ပေႃးမၼ်းတဵၵ်းပိူင်ႈႁႂ်ႈတူဝ် မၼ်းၵေႃႈဢမ်ႇၸပ်းႁဝ်းလႆႈ ၵွပ်ႈပိူဝ်ႈဝႃႈ ၽႆးမၼ်းၸပ်း။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ တူဝ်ၼပ်ႉၵူႈတူဝ်ပဵၼ်ၽႆး။ ၽႆးၼၼ်ႉ ပဵၼ်သၢႆလူင်းၶိုၼ်ႈၵႂႃႇတီႈၵျူဝ်ႇတု လုၵ်ႉတီႈၵျူဝ်ႇတုႁႂ်ႈလႆႈပဵၼ်သၢႆလူင်းမႃးၶိုၼ်းၸူးတီႈၽူင်းႁဝ်း ႁဝ်းၸင်ႇၵွႆႈလၢတ်ႈတေႃႇၵၼ်လႆႈ။ ၵူၺ်းၵႃႈ သၢႆၽႆးဢၼ်မီးယူႇၼိူဝ်ၽႃႉလႄႈ သၢႆၽႆးၽူင်းၼၼ်ႉ ႁဝ်းဢမ်ႇႁၼ်လႆႈတင်းတႃႁဝ်း ၵွပ်ႈပိူဝ်ႈသဵၼ်ႈလဵၵ်ႉတၢၼ်ႇသဵၼ်ႈၶူၼ်ႁူဝ်ၼၼ်ႉၵူၺ်းၼႃႇ။ ႁဵတ်းၼၼ်လႄႈ မၼ်းမႃးသွတ်ႇႁႂ်ႈတီႈႁူးႁူႁဝ်း လႄႈ ပေႃးႁဝ်းသမ်ႉၸႂ်ႉဝၢႆႇၽၢႆႇ ပေႃးႁဝ်းၸႂ်ႉဢိၼ်ႇထႃႇၼႅတ်ႉၼႆၼႆႉ သၢႆၽႆးဢၼ်တီႈၵျူဝ်ႇတုၼၼ်ႉ မၼ်းၸပ်းတူဝ်ႁဝ်းၶႃႈတႃႇသေႇၼႃႇ။ ပေႃးႁဝ်းဢဝ်သႂ်ႇၼႂ်းထူင် မၼ်းၵေႃႈ သၢႆၽႆးဢၼ်လုၵ်ႉတီႈၵျူဝ်ႇတုလူင်းမႃး ၶဝ်ႈၼႂ်းထူင်ႁဝ်းတႃႇသေႇ။ ပေႃးႁဝ်းဢဝ်သႂ်ႇၼႂ်းထူင် မၼ်းၵေႃႈယူႇၼႂ်းထူင်ႁဝ်းတႃႇသေႇ။ ပေႃးႁဝ်းဢဝ်သႂ်ႇတီႈဢႅဝ် မၼ်းၵေႃႈၸပ်းတီႈဢႅဝ်ႁဝ်းတႃႇသေႇ။ ၽူင်းၼႆႉမီးဢပျတ်ႈမၼ်း မိူဝ်ႈမၼ်းတိုၵ်ႉ မိူဝ်ႈပူၼ်ႉမႃးမွၵ်ႈ 10 ပီၼႆႉၵႃႈ မိူဝ်ႈမၼ်းတိုၵ်ႉပေႃႇမႃး ပႆႇပေႃးလိူင်ႇၼႆႉ မီးၵူၼ်းၵေႃႉၼႃႇ မၼ်းသိုဝ်ႉၽူင်းၼႆႉ ႁွႆႈၸွမ်းတူဝ် ႁႃႈႁူၵ်းၶိူင်ႈဝႃႈ မၼ်းသိုဝ်ႉႁႂ်ႈႁွႆႈၸွမ်းတူဝ် ၽႆးသွတ်ႉမၼ်းၼႃႇ ပဵၼ်ယေႃးၵႃႇဝႆႉမႃး။ ၵမ်းၼႆႉသမ်ႉ ၽူင်းၼႆႉ မီးႁႂ်ႈႁူၵ်းၶိူင်ႈၼႃႇၵႃႈ ႁႃႈၶိူင်ႈ ႁူၵ်းၶိူင်ႈ ဢဝ်ဝႆႉၸပ်းဢႅဝ်တႃႇသေႇၼႃႇ။ ႁႅင်းၼႆႉ ဢဝ်ဝႆႉၸပ်းတူဝ် ဢဝ်ဝႆႉၸပ်းဢႅဝ် ၵွပ်ႈပိူဝ်ႈပႆႇႁူႉ ဢထိပ်ႉပႄႇၼႆဝႃႈ ပႆႇႁူႉတီႈပွင်ႇမၼ်း ႁႅဝ်လႄႈ ယူႇမႃး 10 ပီ ၵေႃႈပဵၼ်ယေႃးၵႃႇၼႃႇ။ မၼ်းမီးၽေးတေႃႇၵူၼ်းၸၢႆး မၼ်းမီးၽေးတေႃႇၵူၼ်းၸၢႆး။ ပေႃးႁဝ်းႁႂ်ႈလွတ်ႈၽေးၼႆ ႁဝ်းလူဝ်ႇသိုဝ်ႉထူင်သႂ်ႇ ႁဝ်းလူဝ်ႇဝႆႉၼႂ်းထူင် ၼႆတေလွတ်ႈၽေး။ ပေႃးႁဝ်းဢဝ်သႂ်ႇတီႈၼူမ်းႁဝ်းၼႆ မၼ်းၵေႃႈပဵၼ်ၵိၼ်ႇသႃႇ တၢင်းၼႂ်းႁူဝ်ၸႂ်ႁဝ်း ပွတ်ႇႁဝ်း တပ်းႁဝ်းလႆႈ။ ပေႃးႁဝ်းသႂ်ႇတီႈဢႅဝ်ႁဝ်းၼႆသမ်ႉ ပေႃးဢမ်ႇမီးထူင် ပေႃးဢမ်ႇသႂ်ႇထူင်ၼႃႇ ပေႃးႁဝ်းၸပ်းဢႅဝ်ႁဝ်းတႃႇသေႇၼႆသမ်ႉ ပဵၼ်ပၢၼ်းတႄႇ ၵႂၢမ်းမၢၼ်ႈဝႃႈ ပၢၼ်းတႄႇ ပၢၼ်းတႄႇပၢၼ်းယူဝ်း ၵႂၢမ်းတႆးၼႆႉဝႃႈ ပေႃးဢဝ်ၸပ်းတူဝ်ႁေ 10 ပီၼႆႉ ပေႃးပွင်ႇတဵမ် 10 ပီယဝ်ႉတႄႉ မၼ်းလူဝ်ႇမႄႈယိင်းဢဝ်ၵႃႈ ၵႂၢမ်းတႆးတႄႉ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉ ပၢၼ်းတႄႇပၢၼ်းယူဝ်းၼႃႇ။ ၵႂၢမ်းတႆးတႄႉဝႃႈ မၼ်းလူဝ်ႇမႄႈယိင်းၼႆႉ ႁႅင်းၵႃႇမၼႆႉ ႁၢႆလၢႆမူတ်း။ ႁၢႆၵႂႃႇတီႈလႂ်လႃႇ၊ ႁၢႆၵႂႃႇၼႂ်းၽူင်းၼၼ်ႉ။ ပေႃးဝႃႈၽူင်းၼၼ်ႉလုတ်ႇ ပဵၼ်ၾႆးၾႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူင်းၼႆႉၵေႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁူႉၼႃႇ တူဝ်လႂ်မီးၽေး တူဝ်လႂ်ဢမ်ႇမီးၽေး။ ၵူၺ်းၵႃႈ တူဝ်လဵဝ်ၼႆႉ ၵူၼ်းၼႆႉႁူႉဢဝ်ဝႃႈ ၸႂ်ႉတူဝ်ၼပ်ႉၸိူင်ႉႁိုဝ်လွတ်ႈၽေး ၸႂ်ႉတူဝ်ၼပ်ႉၸိူင်ႉႁိုဝ်လႄႈပဵၼ်ၽေးၼႆ ၶဝ်ႁူႉတူဝ်လဵဝ်ၼႆႉ။ ၵေႃႈ ပေႃးဝႃႈႁူႉတီႈပွင်ႇယဝ်ႉၼႆ မၼ်းၵေႃႈႁႄႉၵင်ႈလႆႈ ၸၢၵ်ႇၼၵ်းပဵၼ်ဝဝ်ၼႃႇ ၸၢၵ်ႇၼၵ်းပဵၼ်ဝဝ်။ ဢၼ်ႁၢႆႉႁၢႆႉ မၼ်းၵေႃႈတေဢမ်ႇၺႃး၊ ဢၼ်ၼၵ်းၼၵ်း မၼ်းၵေႃႈတေဝဝ်မႃး။ မီးလၢႆးႁႄႉၵင်ႈမၼ်းၼႃႇ ႁူႉလၢႆးႁႄႉၵင်ႈမၼ်းၼႃႇ။ လွင်ႈၶိူင်ႈၵေႃႈ မီးလၢႆးႁႄႉၵင်ႈမၼ်း ပိူၼ်ႈသႂ်ႇထူင်ပၼ်ၼႃႇ တူဝ်လဵဝ်ၼႃႇ။ လွင်ႈၵဵပ်း ၵေႃႈ ႁဝ်းၵေႃႈ ၵဵပ်းသႂ်ႇၼႂ်းထူင် မၼ်းမီးထူင်ၼင် ပိူၼ်ႈႁဵတ်းမႃး ပိူၼ်ႈႁႄႉၵင်ႈဝႆႉဢႃႈ တူဝ်လဵဝ်။ လႄႈၵေႃႈ ၼမ်ႇပၢတ်ႈမၼ်း ၼမ်ႇပၢတ်ႈၽူင်းမၼ်း ၵေႃႈမီးသလႃႇမႃးတူၺ်းပၼ် ဢၼ်ၼႆႉလီဢိူဝ်ႈ ဢၼ်ၼႆႉဢမ်ႇလီ ၼႆႉၵေႃႈမီးသလႃႇမႃးတူၺ်းပၼ်။ လႆႈဝႃႈ ပေႃႈမႄႈပီႈၼွင်ႉၶဝ် လူဝ်ႇထွမ်ႇႁႂ်ႈလႆႈသတိ ႁဵတ်းၸွမ်းၵူၺ်း။ မီးၵူၼ်းၼႄႉၼမ်းဢႃႈ မီးၵူၼ်းလၢတ်ႈၼႄဢႃႈ ၼႃႈ။ ဢၼ်ၼႆႉ တူၺ်းလွင်ႈႁိူၼ်းယေးပဵၼ်ၸိူင်ႉႁိုဝ် တူၺ်းလွင်ႈမၢႆၽူင်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ၸွင်ႇလွတ်ႈၽေး ၸွင်ႇမီးငိုၼ်း ၼႃႈ တူၺ်းၸိူင်ႉၼႆ။ ယဝ်ႉၵေႃႈ တူၺ်းၵဵဝ်ႇၵိင်း ၵဵဝ်ႇၸတႃႇ ၵၢမ်ႇၸတႃႇ ပဵၼ်ႁိုဝ်ၼႂ်းပီၼႆႉ ၼႆၼေႃႈ။ ၼႃႈ မိူဝ်ႈၵႆႈၵေႃႈ ၶေႃႈထီႉၼိုင်ႈ ၶႃႈတေလၢတ်ႈၼႄဝႃႈ ၵူၼ်းႁဝ်းၶႃႈၵူႈၵေႃႉ လၢင်ႉၼႃႈၵူႈၵေႃႉၼေႃႈ၊ လၢင်ႉၼႃႈၵူႈၵေႃႉ ပေႃးတိုၼ်ႇမႃးၼႆႉ ၵူၼ်းၵူႈၵေႃႉ လၢင်ႉၼႃႈၵူႈၵေႃႉ ၼႆႉ ႁဝ်းၶႃႈတေလၢတ်ႈၼႄသူၸဝ်ႈ ၼႄႉၼမ်းသူၸဝ်ႈ လႄႈ ၽွၼ်းလီမၼ်းမီးၼမ်။ ပေႃးႁဝ်းၶႃႈလၢင်ႉၼႃႈၼႆႉ ၼမ်ႉ 1 ဝၵ်း ဢၼ်တီႈႁဝ်းၶႃႈသႂ်ႇတီႈမိုဝ်းႁဝ်းၼႆႉ ပေႃးပဵၼ်ၼမ်ႉလိၼ်း ႁဝ်းၶႃႈၵေႃႈတုင်းဢဝ်ၸိူင်ႉၼႆ၊ ႁဝ်းၵေႃႈတုင်းပွင်တဵမ်ၽႃႇမိုဝ်းႁဝ်းၵေႃႈ ဢဝ်မႃးသႂ်ႇတီႈၼႃႈႁဝ်း ပုတ်ႉထမဵတ်ႉတႃႇ။ ပေႃးထႅင်ႈဝၵ်းၵေႃႈ ပုတ်ႉထမဵတ်ႉတႃႇ၊ ပေႃးထႅင်ႈဝၵ်းၵေႃႈ ပုတ်ႉထမဵတ်ႉတႃႇ ၼႆဝႃႈသၢမ်ၵမ်း။ ပေႃးပဵၼ်ၼမ်ႉၼႂ်းပုင်းၼႆၵေႃႈ ႁဝ်းၵေႃႈဝၵ်းသႂ်ႇ ပုတ်ႉထမဵတ်ႉတႃႇ ပုတ်ႉထမဵတ်ႉတႃႇ ပုတ်ႉထမဵတ်ႉတႃႇ၊ ဝၵ်းဢဝ်ၼမ်ႉမႃးသႂ်ႇတီႈၼႃႈႁဝ်း ပုတ်ႉထမဵတ်ႉတႃႇ ဢူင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 ်း ပုတ်ႉထမဵတ်ႉတႃႇ ဝႃႈၸိူင်ႉၼႆ သၢမ်ဝၵ်း။ သင်ဝႃႈပိူၼ်ႈသႂ်ႇဝႆႉၼႂ်းဝၢၼ်ႇ ႁဝ်းၵေႃႈဝၵ်း ႁဝ်းဝၵ်းသႂ်ႇၼႃႈႁဝ်းၼႆၵေႃႈ ပေႃးႁဝ်းဝၵ်းလႄႈၵေႃႈဝႃႈ ဢူင်း ပုတ်ႉထမဵတ်ႉတႃႇ ဢူင်း ပုတ်ႉထမဵတ်ႉတႃႇ ဢူင်း ပုတ်ႉထမဵတ်ႉတႃႇ ဢဝ်မႃးသႂ်ႇတီႈၼႃႈႁဝ်း။ ပေႃးႁဝ်းလွတ်ႈၵူႈၼႂ်ၵူႈၼႂ်ၼႆႉ ဢမ်ႇမီးၵူၼ်းၸင်းၼႃႇ၊ မၼ်းမီးၵူၼ်းၸင်း။ ဝႃႈငၢႆႈၵေႃႈငၢႆႈ ယဝ်ႉၵေႃႈလီၵေႃႈလီ။ ဢၼ်ၼႆႉပဵၼ်ၶေႃႈႁဵတ်းငၢႆႈ လႄႈၵေႃႈလႆႈၽွၼ်းလီၼႃႇ။ ၸဝ်ႈသြႃႇႁဝ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈပဵၼ်ၸဝ်ႈသြႃႇလူင်ၼႃႇ မုၼ်ၸဝ်ႈထဝ်ႈၼႆႉၵေႃႈ ၵႂၢမ်းတႆးၵေႃႈ ပိူၼ်ႈလၢတ်ႈႁဝ်းသွၼ်ႁဝ်းဝႃႈ ပေႃးလၢင်ႉၼႃႈၼႆႉ ဝႃႈၵႃႇထႃႇႁႂ်ႈလၢင်ႉ ဝႃႈၸိူင်ႉႁိုဝ်ၶႃႈ ၸဝ်ႈသြႃႇႁဝ်းၼႆႉ ဢူင်း ပုတ်ႉထမဵတ်ႉတႃႇ ဢူင်း ပုတ်ႉထမဵတ်ႉတႃႇ ဢူင်း ပုတ်ႉထမဵတ်ႉတႃႇ ဝႃႈၸိူင်ႉၼႆ ဝႃႈသၢမ်ၵမ်း သၢမ်ၵမ်း။ ပေႃးဝႃႈ ပုတ်ႉထမဵတ်ႉတႃႇ ပေႃးဝႃႈထမ်ႇမႁမ်ႉ ဢူင်း ထမ်ႇမၵရုၼႃႇ ဢူင်း ထမ်ႇမၵရုၼႃႇ ဢူင်း ထမ်ႇမၵရုၼႃႇၼႃႇ။ ပုတ်ႉထမဵတ်ႉတႃႇ ပုတ်ႉထၵရုၼႃႇ ထမ်ႇမမဵတ်ႉတႃႇ ထမ်ႇမၵရုၼႃႇ။ ပေႃးဝႃႈသင်ႇၶၵေႃႈ သင်ႇၶမဵတ်ႉတႃႇ သင်ႇၶၵရုၼႃႇ ဝႃႈၵႂႃႇၸိူင်ႉၼႆ ဝႃႈႁႂ်ႈလၢင်ႉၼႃႈ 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 ဝႃႈၵူႈၵေႃႉ ဝႃႈၵူႈဝၼ်း ၸိူင်ႉႁိုဝ်ၵေႃႈယဝ်ႉ ၵေႃႈႁဝ်းၵေႃႈတိုၼ်းလူဝ်ႇလၢင်ႉၼႃႈယူႇၼႃႇ။ သမ်ႉပေႃးဝႃႈ မိူဝ်ႈႁဝ်းလၢင်ႉၼႃႈၼၼ်ႉၼႃႇ ႁဝ်းဝႃႈၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈတေလႆႈၸိူင်ႉၼၼ်ၵူၺ်းၼႃႇ။ ႁဝ်းဝႃႈၸိူင်ႉႁိုဝ် ႁဝ်းတေလႆႈၸိူင်ႉၼၼ်။ သင်ဝႃႈ မိူဝ်ႈႁဝ်းလၢင်ႉၼႃႈၼၼ်ႉ မီးဢႃႇရူမ်ႇ ၸႂ်လမ်သႂ်ၵမ်ႇ ပေႃးၼႆၸိုင် တင်းဝၼ်းႁဝ်းၵေႃႈတေပဵၼ်ၵူၼ်းဢႃႇရူမ်ႇ ၸႂ်လမ်သႂ်ၵမ်ႇ။ သင်ဝႃႈ မိူဝ်ႈႁဝ်းလၢင်ႉၼႃႈၼၼ်ႉ လႆႈႁႆႈႁႄလႄႈ တင်းႁႆႈတင်းလၢင်ႉ ၵေႃႈတင်းဝၼ်းႁဝ်းတေပဵၼ်ၵူၼ်းၸႂ်လဵၵ်ႉၸႂ်ၼွႆႉ တင်းဝၼ်း။ မၼ်းမီးၽွၼ်းတေႃႇၸီးဝိတ်ႉၵူၼ်းႁဝ်း ၼႂ်းဝၼ်းလႂ်ဝၼ်းၼိုင်ႈ မိူဝ်ႈႁဝ်းတိုၼ်ႇမႃးၵၢင်ၼႂ်ၸဝ်ႉ မိူဝ်ႈႁဝ်းတိုၼ်ႇမႃးၵၢင်ၼႂ်ၸဝ်ႉၼႆႉ ၽွၼ်းတုမ်ႉယွၼ်ႈ မၼ်းမီးတင်းဝၼ်း၊ ၽွၼ်းတုမ်ႉယွၼ်ႈ မၼ်းမီးတင်းဝၼ်း။ ႁဵတ်းသင်လႄႈ ဢပျတ်ႈမၼ်းပၼ်ပဵၼ်ဝၼ်းလႃႇၼႆ သူၸဝ်ႈၸၢမ်းလႆႈၶႃႈလႄႈ။ လုၵ်ႈဢွၼ်ႇႁူင်းႁဵၼ်းၼႆႉ ပေႃးတိုၼ်ႇမႃး လုၵ်ႈဢိူၺ်း လုၵ်ႈဢိူၺ်း လုၵ်ႉၵိၼ်ၶဝ်ႈ လုၵ်ႉလၢင်ႉၼႃႈ ပႆလူင်းႁဵၼ်း။ ပေႃးႁဝ်းဢုပ်ႇလီလီ ႁဵတ်းၵေႃႉလီလီႁေ ၶဝ်လႆႈၵိၼ်ၶဝ်ႈလီၽၵ်းဝၢၼ် ၵျေႃႇၵျေႃႇသိူဝ်းသိူဝ်းမူၼ်ႈမူၼ်ႈ ပေႃးၼႆ ၶဝ်ၵႂႃႇႁဵၼ်းၼင်သိုဝ် ၶဝ်ၵႂႃႇႁူင်းႁဵၼ်း ၵႂႃႇသွၼ်လိၵ်ႈသွၼ်လၢႆး ၶဝ်ၵေႃႈ ၸႂ်ၵျေႃႇၸႂ်သိူဝ်း ၵျၢၵ်ႈလႆႈ တွင်းလႆႈ ၶူးၶဝ်သွၼ်သင်ၵေႃႈ ၶဝ်တွင်းလႆႈ ၼႃႇ။ ပေႃးႁဝ်းမႃး ပေႃးလုၵ်ႈမႃးႁိူၼ်း ႁဝ်းထၢမ်ၶဝ်ၼႆ ၶဝ်တွပ်ႇလႆႈ ဢၼ်ၶူးသွၼ်ၼၼ်ႉ ၼႃႇၶႃႈၼေႃႈ။ ၽွၼ်းယွၼ်ႈမၼ်းပဵၼ်ၸိူင်ႉၼၼ်။ ပေႃးဝႃႈ ၵၢင်ၼႂ်ၸဝ်ႉမိူင်းလႅင်းမႃးသမ်ႉ ႁဝ်းသမ်ႉပႃးၶွၼ်ႉႁႂ်ႈမိူဝ်းပူၵ်းလုၵ်ႈဢွၼ်ႇ ဢဝ်ၶွၼ်ႉၽတ်ႉလုၵ်ႈဢွၼ်ႇ ပပ်ႉ တိုၼ်ႇၼႆႉ မိူင်းလႅင်းဢမ်ႇႁူႉၸၵ်းလုၵ်ႈ တူၺ်း လၢင်ႉၼႃႈ ၵိၼ်ၶဝ်ႈ ပုတ်ႈၶူဝ်း ၵဝ်ႁဵတ်းၼႆ။ ပေႃးလႃႇၶဝ် ထႃႉၶဝ် ပွင်ႉၶဝ် ၸိူင်ႉၼႆၸိုင် လုၵ်ႈဢွၼ်ႇၼႆႉ ၶဝ်လႆႈၸႂ်လဵၵ်ႉၸႂ်ၼွႆႉ လႆႈၸႂ်လမ်သႂ်ႈၵမ်ႇ လႆႈၵူဝ်လႆႈႁႄသေလႄႈ ၵႂႃႇႁူင်းႁဵၼ်း ၼႃႇ။ ပေႃးၶဝ်ၵႂႃႇယူႇႁူင်းႁဵၼ်း ၶဝ်ၵႂႃႇၺႃးတႆးၵေႃႉ ၶဝ်ၵေႃႈ ဢမ်ႇၵျေႃႇဢမ်ႇသိူဝ်း၊ ၵႂႃႇၺႃးၶူးသွၼ် ၶဝ်ၵေႃႈဢမ်ႇတွင်း၊ ပိူၼ်ႈသွၼ်သင်ၵေႃႈ ၶဝ်ဢမ်ႇတွင်း။ ၺႃးတႆးၵေႃႉၵေႃႈဢမ်ႇၵျေႃႇ၊ ၺႃးၶူးၵေႃႈဢမ်ႇၵျေႃႇ။ ပေႃးသွၼ်တင်းဝၼ်းၵေႃႈ ပူၼ်ႉၵႂႃႇဝၼ်းၼိုင်ႈ။ ပေႃးၵၢင်ၶမ်ႈမႃးႁိူၼ်း ပေႃႈမႄႈထၢမ် မိူဝ်ႈၼႆႉသွၼ်သင်လုၵ်ႈ၊ ၶဝ်ဢမ်ႇတွင်း ၶဝ်ဢမ်ႇတွင်း။ ၵွပ်ႈပိူဝ်ႈဝႃႈ လွင်ႈသုၵ်ႉၸႂ် မိူဝ်ႈၶဝ်တိုၼ်ႇမႃးၼၼ်ႉ ၶဝ်လႆႈႁပ်ႉ ပေႃႈမႄႈ ၽူႈပူၵ်းၶွင်း ၽူႈဢုပ်ႉပိူင်ႇ လႃႇၶဝ် ထႃႉၶဝ် ပွင်ႉၶဝ် ၸႂ်ႉတေႃးသသႂ်ႇၶဝ်။ ပေႃးႁဵတ်းၸိူင်ႉၼၼ်ၼႆ သမ်ႉပေႃးဝႃႈ ႁဝ်းလဵင်ႉၵူၼ်းလၢႆၵေႃႉၵေႃႈယဝ်ႉ ယႂ်ႇမႃးၵေႃႈ တေဢမ်ႇမီးၼမ်ႉၵတ်ႉသင်။ ၵွပ်ႈပိူဝ်ႈဝႃႈ ႁဝ်းလဵင်ႉၸိူဝ်ႉလိူဝ်ၸရႃႇ၊ ၵွပ်ႈပိူဝ်ႈဝႃႈ ႁဝ်းလႃႈလီႈလဵင်ႉ၊ ႁဝ်းၸႂ်ႉတေႃးသ တင်းလႃႇတင်းထႃႉ သေလႄႈလဵင်ႉၶဝ်။ ပေႃးၶဝ်ပဵၼ်ၵူၼ်းလူင်ၵေႃႈ ယႂ်ႇမႃး ၶဝ်ၵေႃႈပဵၼ်ၵူၼ်းၶီႈလႃႇၶီႈထႃႉ ပေႃႉမေႃႈပေႃႉဝၢၼ်ႇ ပေႃႉလုၵ်ႈပေႃႉမေး ပေႃႉႁိူၼ်းပေႃႉယေး ပေႃႉဢုၵ်ႉၸႃႇပၸ်ႉၸေး ၸႂ်ႉတေႃးသ ဢီႈသင်ၵေႃႈၸႂ်ႉတေႃးသ ဢီႈသင်ၵေႃႈၸႂ်ႉမေႃးႁ ဢီႈသင်ၵေႃႈၸႂ်ႉတေႃးသ တေပဵၼ်ၵူၼ်း ၸႂ်ႉဢမ်ႇလႆႈ သွၼ်ဢမ်ႇလႆႈ။ ၵွပ်ႈပိူဝ်ႈငဝ်ႈၶၢမ်ႇပိုၼ်ႉမၼ်း ၽူႈပူၵ်းၶွင်းမၼ်း ဢမ်ႇမေႃသွၼ် ဢမ်ႇမေႃလုမ်းလႃး၊ ယႂ်ႇမႃးၵေႃႈ ပဵၼ်ၵူၼ်းႁၢႆႉ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းလိူင်ႇ။ ၼႆႉပိူၼ်ႈႁွင်ႉၽွၼ်းယွၼ်ႈ။ ဢၵျူဝ်း ဢၵျွင်း လႆႈႁဵတ်းဝႆႉ ၵွပ်ႈပိူဝ်ႈမိူဝ်ႈၵေႃႉလဵၵ်ႉ လႆႈၺႃးၽူႈပူၵ်းၶွင်း ဢမ်ႇမေႃသွၼ် ဢမ်ႇမေႃလၢတ်ႈ၊ ပေႃးယႂ်ႇမႃး မၼ်းၵေႃႈပဵၼ်ၵူၼ်းလူင်၊ ဢသၢၵ်ႈယႂ်ႇမႃး မၼ်းၵေႃႈၵႂႃႇပဵၼ်ပေႃႈၵူၼ်းမႄႈၵူၼ်းၵေႃႈ မၼ်းပဵၼ်ၵူၼ်းဢမ်ႇမေႃသွၼ် ဢမ်ႇမေႃလၢတ်ႈ မၼ်းပဵၼ်ၸိူင်ႉၼၼ်။ မၼ်းသိုပ်ႇပိုၼ်ႉဝႆႉၸိူင်ႉၵေႃႈ ပဵၼ်ၸိူင်ႉၼၼ်။ ယဝ်ႉၵေႃႈ ယႃႇပေသႄႉ ယႃႇပေသႄႉ။ ပေႃးဝႃႈသႄႉၶဝ် ၶဝ်တေပဵၼ်ၵူၼ်းၸႂ်လဵၵ်ႉ၊ ၵႂႃႇတၢင်းလႂ်ၵေႃႈ တေဢမ်ႇပေႉတူဝ်၊ တေပဵၼ်ၵူၼ်းၶီႈၵူဝ်။ ပေႃးသႄႉၶဝ်ၼႆႉ ၵႂၢမ်းသႄႉဢၼ်တိူဝ်ႉၸႂ်ၶဝ်ၼႆႉ ၶဝ်တေတွင်းတေႃႇၸႂ်သၢၵ်ႈ။ လုၵ်ႈဢွၼ်ႇႁိူၼ်းႁွင်ႇၼၼ်ႉ ပိူၼ်ႈၺၢၼ်ႇလီၼႃႇ၊ လုၵ်ႈဢွၼ်ႇႁိူၼ်းႁွင်ႇၼႆႉ ပိူၼ်ႈလႆႈၶိုၼ်ႈတၢၼ်းၵူႈပီၵူႈပီ။ သူၸဝ်ႈၼႆႉၼႆႉ ၵဝ်လဵင်ႉမႃးတင်းပီ၊ ၵိၼ်ၶဝ်ႈႁႂ်ႈလၵ်း ၵိၼ်ၽၵ်းႁႂ်ႈယႂ်ႇ၊ ၵဝ်ၵၢၼ်ႉလဵင်ႉလူလုမ်းလႃးသူမႃး၊ ႁဵတ်းသင်တွပ်ႇၸႂ်မီးပွႆးၵေႃႈဢမ်ႇဢွင်ႇ၊ ႁဵတ်းသင်လိၵ်ႈၵေႃႈၶၢၼ်ႉၵျၢၵ်ႈ၊ ႁဵတ်းသင်သူဢမ်ႇလႆႈၶိုၼ်ႈတၢၼ်းၸိူင်ႉပိူၼ်ႈ။ သူၼႆႉ သူၼႆႉ ပဵၼ်ၼၼ်ပဵၼ်ၼႆၼႆၶႃႈ ၵႂၢမ်းလီၼႆႉ။ ပေႃးဝႃႈၸိူင်ႉၼႆၼႆႉ ၶဝ်တေ မၼ်းမိူၼ်ၸိူင်ႉႁဝ်းၵိၼ်ၶဝ် မိူၼ်ၼင်ႇႁဝ်းသႄႉၶဝ်။ ပေႃးထိုင်ၶဝ်ၵေႃႈယႂ်ႇမႃး ၶဝ်ၵႂႃႇတီႈလႂ်ၵေႃႈ ၶဝ်တေမီးလွင်ႈ ဢၼ်လႆႈယိၼ်းယူႇ ၶေႃႈၵႂၢမ်းဢၼ်ပိူၼ်ႈသႄႉ ပိူၼ်ႈၼႄး ပိူၼ်ႈသမ်ႇမုၵ်ႉသုၶၼႃႇ။ ၶဝ်ဢမ်ႇပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ၊ ၶဝ်ဢမ်ႇၵႂႃႇပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ။ ယဝ်ႉၵေႃႈ ပေႃးၵႂႃႇတီႈႁူင်းႁဵၼ်း တႆးၵေႃႉၶဝ်တေဝႃႈ ဢၼ်လႂ်ၼၵ်းၵေႃႈၸႂ်ႉယွင်ႈ၊ ဢၼ်လႂ်ၵူဝ်ၵေႃႈၸႂ်ႉယိပ်း၊ ဢၼ်လႂ်ဝူၺ်ႇၵေႃႈၸႂ်ႉၽဵဝ်ႈ။ ၶဝ်ၵေႃႈၽဵဝ်ႈၵူႈမဵဝ်း၊ ၶဝ်ၵေႃႈယုၵ်ႉၵူႈမဵဝ်း၊ ၶဝ်ၵေႃႈႁဵတ်းၵူႈမဵဝ်း။ ၵွပ်ႈဝႃႈ တီႈႁိူၼ်းပေႃႈမႄႈတဵၵ်းတဵင် ယၢမ်ႈတဵၵ်းတဵင်ႁႂ်ႈၸႂ်ႉ ၶဝ်ၵေႃႈႁဵတ်းၵူႈမဵဝ်း။ ပေႃးမိူဝ်းၼႃႈမႃး ၶဝ်ပဵၼ်ၵူၼ်းလူင် ၶဝ်ၵေႃႈမီးလုၵ်ႈမီးလၢင်း ၶဝ်ၵေႃႈလမ်းတေၶိုၼ်းၸႂ်ႉပိင်ႇၺႃႇၸိူင်ႉၼႆ ၶိုၼ်းတဵၵ်းတဵင်လုၵ်ႈဢွၼ်ႇ ပေႉၵိၼ်လုၵ်ႈဢွၼ်ႇ ပေႃႉလုၵ်ႈဢွၼ်ႇ ပေႉၵိၼ်လုၵ်ႈဢွၼ်ႇ မၼ်းပဵၼ်ၽွၼ်းယွၼ်ႈဢၼ်သိုပ်ႇပႆ။ ယဝ်ႉ ပေႃးၼႃႈႁိူၼ်းဢၼ်မေႃပၼ်ႁႅင်းလုၵ်ႈဢွၼ်ႇႁႂ်ႈလႄႈ ယုၵ်ႉယွင်ႈလုၵ်ႈဢွၼ်ႇၼႃႇ။ ပေႃးပိူၼ်ႈၸႂ်ႉဢဝ်ၼၵ်းၼႆ မၼ်းတေဝႃႈ ၶႃႈဢမ်ႇပေႉလႆႈ၊ ထူင်ၼႆႉၼၵ်းၼႃႇ ၶႃႈဢမ်ႇပေႉလႆႈ။ မၼ်းတေႁတ်းလၢတ်ႈၸိူင်ႉ မၼ်းၵေႃႈတေဢမ်ႇဢဝ် ပေႃးမၼ်းပေႉလႆႈ။ ပေႃးၵူၼ်းၸိူဝ်းၼႆႉၸင်ႇ မၼ်းတေၵႂႃႇပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ ဝၼ်းမိူဝ်းၼႃႈ။ မၼ်းတေႁူႉမေႃၸႅၵ်ႇၽႄ ဢၼ်လႂ်ပဵၼ်ဢၼ်ထုၵ်ႇ ဢၼ်လႂ်ပဵၼ်ဢၼ်ၽိတ်း ဢၼ်လႂ်ပဵၼ်ဢၼ်ပိူၼ်ႈတဵၵ်းတဵင် ဢၼ်လႂ်ပဵၼ်လွင်ႈၽဵင်ႇပဵင်း ၼၼ်ႉတေမေႃၸႅၵ်ႇၽႄ။ ပေႃးႁဝ်းသွၼ်ပၼ်ၶဝ် ႁူႉၸၵ်းဝႃႈ ပေႃးပေႉၵေႃႈဢဝ် ပေႃးဢမ်ႇပေႉၵေႃႈယႃႇပေဢဝ်၊ ပေႃးပဵၼ်လႆႈၵေႃႈႁဵတ်း ပေႃးဢမ်ႇပဵၼ်လႆႈယႃႇပေႁဵတ်း။ ဢၼ်လႂ်ႁဵတ်းပဵၼ်ၵေႃႈႁဵတ်း ဢၼ်လႂ်ႁဵတ်းဢမ်ႇပဵၼ်ၵေႃႈ သုတ်းတီႈႁဵတ်းဢမ်ႇပဵၼ်လႆႈ လူဝ်ႇလၢတ်ႈၼႄပိူၼ်ႈ ႁႂ်ႈၶဝ်မေႃၸႅၵ်ႇၽႄ တင်ႈတႄႇမိူဝ်ႈပဵၼ်လုၵ်ႈဢွၼ်ႇ။ ပေႃးယႂ်ႇမႃး ၶဝ်ၵေႃႈတေမေႃၸႅၵ်ႇၽႄၵူႈမဵဝ်းမဵဝ်း၊ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်း၊ ဢၼ်လႂ်ႁဵတ်းယဝ်ႉလီ ဢၼ်လႂ်ႁဵတ်းယဝ်ႉဢမ်ႇလီၼႆ ၶဝ်တေမေႃၸႅၵ်ႇၽႄၵႂႃႇ။ ပေႃးၶဝ်ပဵၼ်ပေႃႈၵူၼ်းမႄႈၵူၼ်း ၶဝ်ၵေႃႈတေၶိုၼ်းသွၼ်လုၵ်ႈသွၼ်လၢင်းၶဝ်ၸိူင်ႉၼၼ်၊ ႁဵတ်းၸိူင်ႉၼႆထုၵ်ႇဢိူဝ်ႈ၊ ႁဵတ်းၸိူင်ႉၼႆၽိတ်းဢိူဝ်ႈ၊ မဵဝ်းၼႆႉၼႆႉ ပိူၼ်ႈပၼ်ႁဵတ်း၊ မဵဝ်းၼႆႉပိူၼ်ႈႁၢမ်ႈဢိူဝ်ႈ၊ မဵဝ်းၼႆႉပိူၼ်ႈၸႂ်ႉႁဵတ်းဢိူဝ်ႈ၊ ၶဝ်တေၶိုၼ်းမေႃၸႅၵ်ႇၽႄ သွၼ်လုၵ်ႈသွၼ်လၢင်းၶဝ်။ ၽွၼ်းယွၼ်ႈမၼ်း တင်ႈတႄႇမိူဝ်ႈႁဝ်းလဵင်ႉလုၵ်ႈဢွၼ်ႇ ၵေႃႉတူဝ်လဵဝ်ၼႆႉ ႁၢမ်ႈၵႂႃႇပဵၼ်ၵူၼ်းလူင် ၵႂႃႇပဵၼ်ပေႃႈၵူၼ်းမႄႈၵူၼ်း ႁၢမ်ႈၶိုၼ်းသိုပ်ႇၵႂႃႇ ၼႆႉပဵၼ်ႁွင်ႉၽွၼ်းယွၼ်ႈ။ ဢီႈသင်ၵေႃႈ မီးၽွၼ်းၼႃႇ မီးၽွၼ်းၵူႈမဵဝ်း ဢီႈသင်ၵေႃႈ။ မိူၼ်ႁဝ်း ပေႃးႁဝ်းႁဵတ်းႁိူၼ်းၼႃႇ ႁဝ်းတေၶိုၼ်းတူၺ်းလွင်ႈႁိူၼ်းႁဝ်း။ ပေႃးႁဝ်းႁဵတ်းႁိူၼ်း ၵမ်ႈၽွင်ႈၼႆႉ ႁိူၼ်းၼႆႉ ႁဵတ်းသုမ်ႇ ႁႄႉသုမ်ႇ ဢမ်ႇမီးႁူးလူမ်းၼေႃႈ ဢမ်ႇမီးႁူးလူမ်း။ မၢင်ၵေႃႉႁဵတ်းႁိူၼ်းၸႂ်လိူဝ်ၸႂ်လႃႈ ႁဵတ်းသုမ်ႇလူင်း၊ ပေႃးၶဝ်ႈၼႆႉ လႆႈၵူမ်ႈႁႂ်ႈၶဝ်ႈ၊ ပေႃးဢွၵ်ႇၵေႃႈ လႆႈၵူမ်ႈႁႂ်ႈဢွၵ်ႇၼႃႇ။ ႁိူၼ်းမၢင်ၵေႃႉ သမ်ႉယူႇၵၼ်ပဵၼ်ႁိူၼ်းၼၼ်ႉလႄႈ တင်းၽူဝ်တင်းမေး တင်းပေႃႈတင်းမႄႈတင်းလုၵ်ႈ ယူႇၸူးၵၼ်ၼၼ်ႉ ပႃႇတႅင်းၵေႃႈဢမ်ႇမီး။ ၼႂ်းလုၵ်ႈတီႈၼွၼ်းၵေႃႈ လပ်းသိင်ႇၽိတ်းၽိတ်း၊ ပေႃးဢမ်ႇတႆႈၾႆးၵေႃႈ ဢမ်ႇႁၼ်သင်၊ ယဝ်ႉၵေႃႈ ၽၵ်းတူၵေႃႈဢမ်ႇလႅင်း ပႃႇတႅင်းၵေႃႈဢမ်ႇလႅင်း။ ပေႃးၶႂ်ႈႁၼ်လႅင်း လူဝ်ႇလႆႈတႆႈၾႆး ၸင်ႇၵွႆႈလႅင်း။ ႁိူၼ်းလင်ၼႆႉ သမ်ႉပေဝႃႈ မီးလုၵ်ႈ ႁႃႈၵေႃႉ ႁူၵ်းၵေႃႉ ၸဵတ်းၵေႃႉ ပႅတ်ႇၵေႃႉ ၵဝ်ႈၵေႃႉၵေႃႈယဝ်ႉၼႃႇ ႁိူၼ်းလင်ၼႆႉၼႃႇ။ ပေႃးၶဝ်ၵေႃႈယႂ်ႇမႃး တႃႇႁႂ်ႈမီးၼမ်ႉၵတ်ႉ တႃႇႁႂ်ႈပဵၼ်ၽူႈၵတ်ႉၵူၼ်းၶႅၼ်ႇၼၼ်ႉၼႆႉ ဢမ်ႇလႆႈလီမီး ဢမ်ႇလႆႈလီမီးလႆႈ။ ၵွပ်ႈပိူဝ်ႈဝႃႈ ဢၼ်ထၢႆႇပုတ်ႈလၢႆႈလူမ်းၼႆႉ ပိူၼ်ႈဝႃႈ လူမ်းၼႆႉ ပိူၼ်ႈႁွင်ႉဝႃႈ လူမ်းဢွၵ်ႉသီႇၵျႅၼ်ႇ ၶဝ်ႈၵႂႃႇၼႂ်းပွတ်ႇ လႅၵ်ႈလၢႆႈပဵၼ်ၵႃႇပွၼ်ႇတၢႆႇဢွၵ်ႉသၢႆႉ။ လူမ်းဢၼ်လႅၵ်ႈလၢႆႈ ၶၢႆႉပုတ်ႈ ဝၼ်းလႂ်ဝၼ်းၼၼ်ႉၼၼ်ႉ လူမ်းမႂ်ႇၶဝ်ႈ လူမ်းၵဝ်ႇဢွၵ်ႇ လူမ်းမႂ်ႇၶဝ်ႈ လူမ်းၵဝ်ႇဢွၵ်ႇၼႆႉ မၼ်းဢမ်ႇပဵင်းပေႃး။ ပေႃးဢမ်ႇပဵင်းပေႃးၼႆ သမ်ႉပေဝႃႈ လုၵ်ႈဢွၼ်ႇၼႆႉ မီးပဵၼ်ၽုင်ၵေႃႈယဝ်ႉဢႃႈၼႃႇ။ ၼမ်ႉၵတ်ႉ တႃႇဝၼ်းမိူဝ်းၼႃႈၼၼ်ႉ ၼမ်ႉၵတ်ႉတႃႇတေပူၵ်းပွင် တူဝ်ၸဝ်ႈၵဝ်ႇႁႃႉ ၼႃႈႁိူၼ်းၸဝ်ႈၵဝ်ႇႁႃႉ ဢမ်ႇၼၼ်ႁႃႉ ၵၢၼ်သင်ၵေႃႈယဝ်ႉ ပဵင်းပိူၼ်ႈလႆႈ။ ၵွပ်ႈပိူဝ်ႈဝႃႈ မုင်ႉႁေႃႁိူၼ်းႁဵတ်းၽိတ်းဝႆႉၼႃႇ။ မုင်ႉႁေႃႁိူၼ်းႁဵတ်းၽိတ်းဝႆႉ။ ႁိူၼ်းၼၼ်ႉ ႁဝ်းဝႃႈႁိူၼ်းၼႆႉ ႁဝ်းတေလၢတ်ႈတွင်းႁိူၼ်းၵမ်းၼႆႉ။ ႁိူၼ်းၼႆႉ ၼႂ်းလုၵ်းတီႈၼွၼ်းၼႆႉ တိုၼ်းလူဝ်ႇလႆႈမီးႁူးပႃႇတႅင်းၼႃႇ။ ၼႂ်းလုၵ်းတီႈၼွၼ်းၽႂ်ၵေႃႈယဝ်ႉ တိုၼ်းလူဝ်ႇလႆႈမီးၵူႈၵေႃႉ။ ၵၢင်ၶိုၼ်းႁဝ်းၼွၼ်း ၵၢင်ၼႂ်ၸဝ်ႉ ႁႂ်ႈလုၵ်ႉၽုၺ်ႇပႃႇတႅင်းၼႃႇ ပုၼ်ႈတႃႇဢဝ်လူမ်းဢၼ်ၵဝ်ႇဢွၵ်ႇပႅတ်ႈ လူမ်းဢၼ်မႂ်ႇၶဝ်ႈမႃးတႅၼ်းတီႈဝႆႉ။ လူမ်းၼႆႉၵေႃႈ တေမိူၼ်ၸိူင်ႉႁဝ်းၵိၼ်ၶဝ်ႈၼၼ်ႉၼႃႇ။ ပေႃးႁဝ်းၵိၼ်ၶဝ်ႈၼႆႉ ႁဝ်းၵိၼ်မိူဝ်ႈၼႆႉ ယူႇဝႆႉၼႂ်းတွင်ႉႁဝ်းဢမ်ႇၸႂ်ႈ။ ႁဝ်းၵိၼ်မိူဝ်ႈၼႆႉၼႆႉ ၼႂ်ၽုၵ်ႈၸဝ်ႉၸဝ်ႉ ႁဝ်းၵေႃႈလူဝ်ႇလႅၵ်ႈပႅတ်ႈ ဢႃႇႁၢၼ် ဢႃႇႁႃႇရ ဢႃႇႁၢၼ်ဢၼ်ႁဝ်းၵိၼ်ယဝ်ႉမိူဝ်ႈၼႆႉ။ မိူဝ်ႈၽုၵ်ႈ ႁဝ်းၵေႃႈလူဝ်ႇၵိၼ်ဢႃႇႁၢၼ်မႂ်ႇထႅင်ႈဢႃႈ။ မၼ်းၸင်ႇၵွႆႈပဵၼ် ၵူၼ်းဢၼ်ဢမ်ႇမီးယေႃးၵႃႇ ၼႃႇ။ ပေႃးၵူၼ်းဢၼ်ၵိၼ်ၶဝ်ႈဝၼ်းၼိုင်ႈ ယူႇ 3 ဝၼ်း ဢမ်ႇထၢႆႇ ၵူၼ်းၵေႃႉၼႆႉမီးယေႃးၵႃႇ ပဵၼ်ၵေႃႉၼႆႉ ပဵၼ်ၵူၼ်းမီးယေႃးၵႃႇ ယေႃးၵႃႇၼမ်ၼႃႇၶႃႈ။ ၵွပ်ႈပိူဝ်ႈဝႃႈ ဢႃႇႁၢၼ် ဢႃႇႁႃႇရ ဢၼ်ၶဝ်ႈၵႂႃႇယူႇၼႂ်းတွင်ႉၼၼ်ႉ မူမ်မွင်ပဵၼ်ၽိတ်ႉ ၼႃႇ မိူၼ်ၸိူင်ႉပိူၼ်ႈမွင်လဝ်ႈၼၼ်ႉၼႃႇ မၼ်းမွင်ဝႆႉ မၼ်းပဵၼ်ဢၼ်မွင် ယူႇဝႆႉ ၼႂ်းလမ်းသႆႈ ၼႂ်းထူင်ၶဝ်ႈ ႁႄႉလႄႈ ၸိူဝ်ႉလႃးဢၼ်ယူႇ ၼႂ်းတူဝ်ၶိင်းၵူၼ်းႁဝ်းၼႆႉ မၼ်းၼမ်ၼႃႇ မႅင်းဢၼ်ယူႇၼႂ်းတူဝ် ၼႂ်းသႆႈၼၼ်ႉ ၼႃႇ ၶဝ်ၵေႃႈတေၶိုၼ်ႈယႂ်ႇမႂ်ႇသုင် ၼႃႇ တေၶိုၼ်ႈယႂ်ႇမႂ်ႇသုင် ၸိူဝ်ႉယေႃးၵႃႇၸိူဝ်းၼၼ်ႉ ႁဵတ်းႁႂ်ႈ ႁဵတ်းႁႂ်ႈၵူၼ်းၼႆႉပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ ၵိၼ်မိူဝ်ႈၼႆႉ ၵေႃႈ ဝၼ်းမိူဝ်ႈၽုၵ်ႈတႄႉ တိုၼ်းလူဝ်ႇထၢႆႇ ထၢႆႇၸွမ်းဝၼ်းလႂ်ဝၼ်းၼၼ်ႉ။ မီးထႅင်ႈမဵဝ်းၵွၼ်ႇ သြႃႇဝုၼ်ႇၶဝ်ဝႃႈ ပေႃးၵူၼ်းၵေႃႉလႂ် ၵိၼ်ဢႃႁၢၼ် ထၢႆႇလႆႈဝၼ်းသွင်ပွၵ်ႈ ၵၢင်ၼႂ်ပွၵ်ႈ ၵၢင်ၶမ်ႈပွၵ်ႈၼႆႉ ၵူၼ်းၵေႃႉၼႆႉၼႆႉ မၼ်းမီးယေႃးၵႃႇသင်ၼႆၵေႃႈ သြႃႇဝုၼ်ႇၶဝ်ယင်းဝႃႈၼႆၵွၼ်ႇၼႃႇ။ မေႃယႃၶဝ်ၼႃႇ မေႃယႃၶဝ်ယင်းလၢတ်ႈဝႃႈ ၵူၼ်းၵေႃႉလႂ်လႄႈ ၵိၼ်ဢႃႁၢၼ်လႆႈ မႅၼ်ႈမဵဝ်းမၼ်းၼႃႇ ထၢႆႇလႆႈဝၼ်းသွင်ပွၵ်ႈဝႃႈ တေႃႇဝၼ်းၼႆႉၼႃႇ။ ပေႃးၸိူင်ႉၼႆၼႆ ၵူၼ်းၵေႃႉၼႆႉၼႆႉ မီးယေႃးၵႃႇၶႃႈ သြႃႇဝုၼ်ႇၶဝ်ယင်းဝႃႈၼၼ်ၵွၼ်ႇ။ လွင်ႈယူႇ လွင်ႈၵိၼ် လွင်ႈယမ်ႉၼႆႉ မႅၼ်ႈမဵဝ်းမၼ်းၼႃႇ မၼ်းထၢႆႇလႆႈဝၼ်းသွင်ပွၵ်ႈဝႃႈ ၵူၼ်းၸိူဝ်းဢၼ်တီႈမီးယေႃးၵႃႇ။ ၵူၺ်းၵႃႈ ပေႃးဝႃႈပုင်ႇမၢၼ်ႇ မၼ်းထၢႆႇယူႇ 1 ဝၼ်းၼိုင်ႈပွၵ်ႈ 1 ဝၼ်းၼိုင်ႈပွၵ်ႈ ၵေႃႈပုင်ႇမၢၼ်ႇဢေႃႈၼႃႇ။ သင်ဝႃႈ 3 ဝၼ်းထၢႆႇတႄႉ မၼ်းၽိတ်းဢႃႈ ၼႂ်းတူဝ်ၶိင်းႁဝ်းၼႆႉၽိတ်းဢႃႈ။ လွင်ႈၵိၼ်လွင်ႈယမ်ႉႁဝ်း လွင်ႈယူႇလွင်ႈသဝ်းႁဝ်းၼႆႉ မၼ်းၽိတ်းဢႃႈ။ ပေႃးဝႃႈ 3 ဝၼ်းတွင်ႉၵႂႃႇတႄႉ ၼႃႇ ၼႂ်းတွင်ႉ ၼႂ်းတူဝ်ၵူၼ်းႁဝ်းၼႆႉ တေပဵၼ်ယေႃးၵႃႇဢႃႈ။ ႁိူၼ်းႁဝ်းၵေႃႈမိူၼ်ၵၼ်ဢႃႈ။ ႁိူၼ်းႁဝ်း ဢၼ်ႁဝ်းယူႇၼႆႉ ႁိူၼ်းႁဝ်းၼႆႉ လူဝ်ႇမီးလူမ်း ၼႃႇ လူဝ်ႇမီးလူမ်း။ ၸင်ႇဝႃႈ သြႃႇႁဝ်းၶဝ်သွၼ်ဝႃႈ ႁိူၼ်းၽႂ်ဝၢႆႇတၢင်းၸၢၼ်း လီလိူဝ်ပိူၼ်ႈ ၼႃႇ။ ႁိူၼ်းၽႂ်လႆႈဝၢႆႇတၢင်းၸၢၼ်းၼႆႉ ၵုသူဝ်ႇလီလိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈဝႃႈ လူမ်းၼႆႉ လုၵ်ႉတၢင်းၸၢၼ်းမႃး ၼႃႇ လူမ်းၼႆႉ လုၵ်ႉတၢင်းၸၢၼ်းမႃး လူမ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႉလႂ်မီးႁိူၼ်းဝၢႆႇၵႂႃႇတၢင်းၸၢၼ်း ၵူၼ်းၵေႃႉၼၼ်ႉလႄႈ ၼႂ်းႁိူၼ်းလင်ၼၼ်ႉလႄႈ ပဵၼ်ၵူၼ်းၵုသူဝ်ႇလီလိူဝ်ပိူၼ်ႈယဝ်ႉ ၼႃႇ။ ၵွပ်ႈပိူဝ်ႈဝႃႈ လူမ်းထၢႆႇထေး လႅၵ်ႈလၢႆႈ လူမ်းၵဝ်ႇလူမ်းမႂ်ႇၼႆႉ မၼ်းလႅၵ်ႈပၼ်ဢုတႃႇသေႇၼၼ်ႉၼႃႇ ၼႃႇ။ မၼ်းမိူၼ်ႁဝ်းၵႂႃႇႁဵတ်းႁိူၼ်းၼႂ်းၵၢင်ၼမ်ႉ ၼႃႇ ႁဵတ်းႁိူၼ်းၼႂ်းၵၢင်ၼမ်ႉ ဝၢႆႇၵႂႃႇတၢင်းၸၢၼ်း ၼမ်ႉၼႆႉသမ်ႉလႆၽၢၼ်ႇၵူင်ႁိူၼ်းႁဝ်းၵႂႃႇ တလွတ်ႇဝေႇလႃး ၵူႈၶိင်ႇၵူႈယၢမ်း ၵူႈၶိင်ႇၵူႈၶၢဝ်း ၼႃႇ။ မိူၼ်ၸိူင်ႉၼၼ်ၶႃႈ ပုင်ႇၸၢမ်ႇ ႁိူၼ်းၼႆႉ ဢၼ်လီလိူဝ်ပိူၼ်ႈၼႆႉ ဝၢႆႇတၢင်းၸၢၼ်း။ ပေႃးႁိူၼ်းဝၢႆႇတၢင်းၸၢၼ်းၼႆႉ တိုၼ်းၶျၢမ်းသႃႇလိူဝ်ပိူၼ်ႈဢႃႈ တိုၼ်းမၢၵ်ႈမီးလိူဝ်ပိူၼ်ႈဢႃႈ တိုၼ်းႁႃၵိၼ်ငၢႆႈလိူဝ်ပိူၼ်ႈဢႃႈ တိုၼ်းယူႇလီၵိၼ်ဝၢၼ်လိူဝ်ပိူၼ်ႈယဝ်ႉ။ မၼ်းလီၵူႈမဵဝ်း လီၵူႈလွင်ႈ လီၵူႈပၢႆး ၼႃႇ။ ႁိူၼ်းႁဝ်းၼႆႉ ဝၢႆႇတၢင်းၸၢၼ်း ၵွပ်ႈပိူဝ်ႈဝႃႈ လူမ်းလုၵ်ႉတၢင်းၸၢၼ်းမႃး။ ၵူၺ်းၵႃႈ ႁိူၼ်းသမ်ႉ ၽၵ်းတူၼႆႉ လူဝ်ႇလႆႈမီး ၽၵ်းတူၼႃႈ ၽၵ်းတူလင်ၼႃႇ။ ႁိူၼ်းၼႆႉ လူဝ်ႇလႆႈမီး ၽၵ်းတူၼႃႈ ၽၵ်းတူလင်ၶႃႈ။ ၸွင်ႇယိၼ်းသဵင်ၼႆႉ လၢတ်ႈတူဝ်တၢင်းႁိုင်ၼႆႉ ထွမ်ႇတူၺ်းၵမ်းဢွၼ်ၼႃႇ။ မၢင်ပွၵ်ႈၵေႃႈ လၢတ်ႈၵႂႃႇလၢတ်ႈမႃး ဢမ်ႇမီးသဵင်ၵေႃႈမီး။ လင်ၼႃႇ ႁိူၼ်းၼႆႉ လူဝ်ႇလႆႈမီး ၽၵ်းတူၼႃႈ ၽၵ်းတူလင်ၶႃႈ။ ၸွင်ႇယိၼ်းသဵင်ၼႆႉ လၢတ်ႈတူဝ်တၢင်းႁိုင်ၼႆႉ ထွမ်ႇတူၺ်းၵမ်းဢွၼ်ၼႃႇ။ မၢင်ပွၵ်ႈၵေႃႈ လၢတ်ႈၵႂႃႇလၢတ်ႈမႃး ဢမ်ႇမီးသဵင်ၵေႃႈမီး။ ယိၼ်းၼေႃႈၶႃႈ ယိၼ်းၼေႃႈၶႃႈ။ ႁိူၼ်းၼႆႉ လူဝ်ႇလႆႈမီး ၽၵ်းတူၼႃႈ ၽၵ်းတူလင် ၵူႈၵေႃႉ ၵူႈႁိူၼ်း ႁိူၼ်းၽႂ်ႁိူၼ်းမၼ်းၶႃႈၼႃႇ။ မီးၽၵ်းတူၼႃႈ မီးၽၵ်းတူလင် မၼ်းမိူၼ်ၵူၼ်းၶႃႈၼႃႇ မီးသွင်ႁူး မီးႁူးသူပ်း လႄႈ မီးႁူးထၢႆႇ။ ၼႃႇ မီးႁူးသူပ်းလႄႈ မီးႁူးထၢႆႇ။ ၽၵ်းတူလူင် ၽၵ်းတူလင် လူဝ်ႇလႆႈမီးၵူႈႁိူၼ်း။ သဵမ်ႇၵႃး လူဝ်ႇလႆႈမီးၽၵ်းတူပတႅင်းၼႃႇ ၽၵ်းတူပတႅင်း လူဝ်ႇလႆႈမီးၵူႈႁိူၼ်း။ ပေႃးဢမ်ႇပႆႇမီးၵေႃႈႁဵတ်းဢႃႈ။ ၼႂ်းလုၵ်ႉတီႈၼွၼ်းၵေႃႈ လူဝ်ႇလႆႈမီးႁူးပတႅင်း။ ၵူၼ်းဝၼ်းပုတ်ႉ ဢႃႇယု 21 ၼေႃႈ။ ၵမ်းၶႃႈၼႃႇ မီးပီႈၼွင်ႉမႃးထၢမ်တူၺ်း လုင်းသြႃႇၵိၼ်ၼမ်ႉၼဵင်ႈၶူမ်ၶႃႈ။ ဢႃႇယု 21 ၼေႃႈ ဢႃႇယု 21 ၵိူတ်ႇဝၼ်းပုတ်ႉၼေႃႈ။ ပတႁူး 17 ၼေႃႈ ပတႁူး 17 ၸၼေႇ 10 ပီ 27 ၼေႃႈ။ ၵမ်းၼႆႉသမ်ႉ ဢႃႇယု 21 8 2 16 ၼႃႇ ၵိုတ်းသီႇ ၵိုတ်းသီႇၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ဢႃႇယု 21 ၼေႃႈ ဢႃႇယု 21 ၼႃႇ ဝၼ်းပတႁူး ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢႃႇယု 21 ပီၼႆႉ ၸူဝ်ႈႁၢႆႉၶႃႈဢေႃႈ။ ၼိုင်ႈ သွင် သၢမ် သီႇ ပီၼႆႉ ၸူဝ်ႈႁၢႆႉတႄႉတႄႉၶႃႈ။ ၸူဝ်ႈႁၢႆႉတႄႉတႄႉ ပေႃးဝႃႈၶႃႈၼႃႇ။ ပေႃးဝႃႈ ႁဵတ်းသင်လႄႈ ႁၢႆႉတႄႉတႄႉၼႆ မၼ်းတူၵ်းတီႈတၢႆ။ ၵႂၢမ်းမၢၼ်ႈၼႆႉ ပိူၼ်ႈတေဝႃႈ ယႃႇႁူႉတေႇ ၸၼေႇမွႆးၼႃႇ။ ယႃႇႁူႉတေႇ ၸၼေႇမွႆး။ ပေႃးၽႂ်ၵႂႃႇတူၵ်းတူဝ်ၸဵတ်းၼႆႉ ၽၢၼ်၊ ပေႃးၵႂႃႇတူၵ်းတူဝ်ပႅတ်ႇၼႆႉ တၢႆၼႃႇ။ မၼ်းတူၵ်းလွၵ်းတၢႆ။ တူၵ်းလွၵ်းတၢႆၼႆႉ တေလႆႈၵႄႈၸိူင်ႉႁိုဝ်ၼႆ ၼင်ႇႁိုဝ်တေလွတ်ႈၽေးၼၼ်ႉ လူဝ်ႇလႆႈပွႆႇပႃယဵၼ်ႇ 108 တူဝ်ၼႃႇ။ ပွႆႇပႃယဵၼ်ႇ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇ၊ တဵၵ်းၶမ်းၽြႃး 108 ၽႅၼ်ႇ၊ ႁဵတ်းၶဝ်ႈယႃႇၵူႉ ႁဵတ်းၵိၼ်ႁဵတ်းလူႇ ၼိုင်ႈလိူၼ်ၼိုင်ႈပွၵ်ႈ၊ ႁဵတ်းၵူႈလိူၼ်ၵူႈလိူၼ် ၵႂႃႇၶဝ်ႈတင်း 1 ပီ ႁဵတ်းၸိူင်ႉၼႆၶႃႈ။ ၵေႃႈ လႆႈၶႃႈၼႃႇ။ မိူဝ်ႈၵႆႈၼႆႉ မၼ်းမီးၵူၼ်းထၢမ်ၶဝ်ႈမႃးထႅင်ႈ 062 576 4943။ ဢၼ်ၼႆႉ ဢမ်ႇလီဢဝ်ပႅတ်ႈႁေ ပေႃးဝႃႈ 76 ၼႆႉ 7667 ၼႆႉ ပိူၼ်ႈဝႃႈ မူၺ်ႉလူင်ၼႃႇ။ 7667 ၼႆႉ မူၺ်ႉလူင်။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇပႆႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ၊ ဢမ်ႇတၼ်းလူႉၵေႃႈလူႉ။ ၼႆႉပဵၼ် 67 ၶႃႈ။ 6776 6776 ၼႆႉ ၵူၼ်းထႆးၼႆႉ ပိူၼ်ႈဝႃႈ ၽႃႉသုၵ်းၶဝ်ႈ ၽႃႉသဝ်သႅၵ်ႉၼႃႇ။ ၽႃႉသုၵ်းၽႃႉသဝ်ၼႆႉ ပေႃးၸပ်းၵၼ်ၼႆႉ လူႉလႅဝ်မူတ်းၼႃႇ။ ၽႃႉသုၵ်းၽႃႉသဝ်ၼႆႉ ပေႃးၺႃးၵၼ်မိူဝ်ႈလႂ်ၼႆႉ လူႉလႅဝ်မူတ်း ပိူၼ်ႈႁွင်ႉဝႃႈ မူၺ်ႉလူင်ၼႃႇ။ ၵူၼ်းဝၼ်းသုၵ်း ၵူၼ်းဝၼ်းသဝ်ၼႆႉ ပေႃးယူႇၸွမ်းၵၼ်ၵေႃႈ မူၺ်ႉလူင်ၼႃႇ။ ယဝ်ႉၵေႃႈ တူဝ်ၼပ်ႉ တူဝ် 6 တူဝ် 7 ၼႆႉ ပေႃးၸပ်းၵၼ်ၵေႃႈ ပိူၼ်ႈႁွင်ႉဝႃႈ မူၺ်ႉလူင်။ တူဝ် 6 တူဝ် 7 ၼႆႉ ပေႃးပွင်ၵၼ်ၼႆႉ လႆႈ 13 ၶႃႈ။ 13 ၼႆႉ ပိူၼ်ႈဝႃႈ တူဝ်ၼပ်ႉတီႈမူၺ်ႉလူင်ၵႂႃႇယဝ်ႉၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 20 ပီ တွပ်ႇယဝ်ႉၶႃႈ။ ဢၼ်ၼႆႉတွပ်ႇယဝ်ႉၼႃႇ။ ၼွင်ႉ ၼွင်ႉၵႄႇၼႃႇ ၸူမ်းယဝ်ႉၶႃႈ။ ပွႆႇႁွႆ လီ ပွႆႇႁွႆၵေႃႈ ပွႆႇႁွႆသေ ႁွႆၼႆႉၵေႃႈ ၸၢင်ႈပဵၼ်ၵီႇလူဝ်ႇ ၵီႇလူဝ်ႇၼႃႇ၊ 2 ၵီႇလူဝ်ႇ 4 ၵီႇလူဝ်ႇၼႆႉၼႃႇ ပွႆႇၸႂ်ႈၼႃႇ။ ဢၼ် ပေႃးဝႃႈ ၶႂ်ႈထၢမ် မိူၼ်ၸိူင်ႉၼင်ႇ မိူဝ်ႈၵႆႈၼႆႉၶႃႈၼေႃႈ၊ ပေႃးၶႂ်ႈထၢမ်တွင်းဝႃႈ ၵဵဝ်ႇၸွင်ႇလီ ၼႆၵေႃႈ တႅမ်ႈမႃး ဝၼ်းၵိူတ်ႇႁေ ဢႃႇယုႁေ လႄႈၵေႃႈ ၵူတ်းသျႄးဢဝ်တင်းၼႃႇ၊ ၵူတ်းသျႄး ၸွင်ႇၶႂ်ႈထၢမ် ၼႆၵေႃႈ ထၢမ်လႆႈယူႇ။ ယဝ်ႉၵေႃႈ ပေႃးၶႂ်ႈထၢမ်ဝႃႈ မၢႆၽူင်းၶႃႈၸွင်ႇလီ ၼႆၵေႃႈ ၵူတ်းသျႄးဢဝ်တင်း၊ ၵူတ်းသျႄးၵေႃႈ ထၢမ်လႆႈယူႇၼႃႇ။ မၼ်းႁၼ်ၶိုင်ႈၼႆႉ လႆႈတင်းၶိုင်ႈ။ ၼႆၵေႃႈ ထၢမ်လႆႈယူႇ။ ယဝ်ႉၵေႃႈ ပေႃးၶႂ်ႈထၢမ်ဝႃႈ မၢႆၽူင်းၶႃႈၸွင်ႇလီ ၼႆၵေႃႈ ၵူတ်းသျႄးတင်း ၵူတ်းသျႄးၵေႃႈ ထၢမ်လႆႈယူႇ။ သျႄးယဝ်ႉၶႃႈ ပေႃႈၸႃႇ ယိၼ်းၸူမ်းမႃးၶႃႈ မႂ်ႇသုင်ၶႃႈ။ ထၢမ်လႆႈၶႃႈ ပေႃႈသျႄး ထၢမ်လႆႈၶႃႈၼေႃႈ။ လူဝ်ႇတႅမ်ႈဝၼ်းၵိူတ်ႇႁေ တင်းဢႃႇယုၶႃႈဢေႃႈ။ တႅမ်ႈဝၼ်းၵိူတ်ႇႁေ ဢႃႇယု ၸွမ်းၵၼ်မႃးၶႃႈ။ ၵိူတ်ႇဝၼ်းတိတ်ႉ 1338 ၶု။ ၵိူတ်ႇဝၼ်းတိတ်ႉ 1338 ၶု။ 38 83 83 မီးသွင် သွင်တင်းသၢမ် မီးႁႃႈ မီးႁႃႈ ဢၼ်ၼႆႉမီးၸဵတ်း မီးၸဵတ်း ဢဝ် 83 မီးသီႇ။ ၵူၼ်းဝၼ်းတိတ်ႉ ဢႃႇယု 45 ၼေႃႈ။ ၵူၼ်းဝၼ်းတိတ်ႉ ဢႃႇယု 45 ၵူၼ်းဝၼ်းတိတ်ႉ ဢႃႇယု 45 1338 မၼ်းလႆႈ 45 ၼႃႇ ဢသၢၵ်ႈ 45။ ႁၢမ်းၵိူတ်ႇဝၼ်းတိတ်ႉၼေႃႈ ၼိုင်ႈ သွင် သၢမ် သီႇ ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႇၵေႃႈတူၵ်းၸၼေႇၼႃႇ။ ၵူၼ်းဝၼ်းတိတ်ႉ ၸူဝ်ႇႁၢမ်းၵေႃႈတူၵ်းဝၼ်းသဝ်။ ပီၼႆႉပဵၼ်ပီၸူဝ်ႇႁၢႆႉၼႃႇ။ ၸူဝ်ႇႁၢႆႉ ၸူဝ်ႇႁၢႆႉ ၸူဝ်ႇလီ။ ပီၼႆႉၸူဝ်ႇဢမ်ႇလီ။ မီးသတိ 10 မဵဝ်းၼႃႇ၊ မီးသတိ 10 မဵဝ်း 11 မဵဝ်းၼေႃႈ။ လူင်းၶူဝ်းၸွၼ်းထိုင်လၢဝ်ၽႃႉသဝ်ၼႃႇ၊ လႆႈသတိၼႃႇ၊ လႆႈသတိလွင်ႈ ၶေႃႈၶတီႇတိတ်းၶုၵ်း ၶေႃႈၶတီႇၵႂၢမ်း เสียทรัพย์ เลือดออก อุบัติเหตุ ทะเลาะวิวาท หย่าร้าง จิตใจวุ่นวาย นอนไม่หลับ ไม่สบาย ฝันร้าย မီးၼမ်ၼႃႇ လွင်ႈဢၼ်တေဢမ်ႇလီ။ ၵူၺ်းၵႃႈ သတိၼႃႇ ၼင်ႇႁိုဝ်ၶူဝ်းလဵင်းတေဢမ်ႇႁၢႆ ၼင်ႇႁိုဝ်တေယူႇလီၵိၼ်ဝၢၼ် ၼင်ႇႁိုဝ်တေလွတ်ႈၽေးၵူႈမဵဝ်းၵူႈမဵဝ်းၼၼ်ႉ ဢဝ်သွၵ်းတိၼ်ၼိုင်ႈၵူႈ သွၵ်းတိၼ်ၼၼ်ႉ ႁဝ်းသႂ်ႇၼႆႉ ဢၼ်တိုၵ်ႉလႆႈ တိုၵ်ႉၸႂ်ႉလႆႈၼႃႇ သွၵ်းတိၼ်ႁဝ်းႁေ ၵူၼ်ႁဝ်းႁေ သိူဝ်ႈႁဝ်းႁေ ၵႂႃႇပႅတ်ႈလွင်ႈၼမ်ႉၼႃႇ သၢမ်ပွၵ်ႈၼႃႇ ပီၼႆႉ ပႅတ်ႈသၢမ်ပွၵ်ႈ။ ဢဝ်သွၵ်းတိၼ်ႁေ ၵူၼ်ႁေ သိူဝ်ႈႁေ ၵႂႃႇပႅတ်ႈလွင်ႈၼမ်ႉသၢမ်ပွၵ်ႈ။ ပေႃးၵႂႃႇပႅတ်ႈၼႆ ႁႂ်ႈၵႂႃႇပႅတ်ႈ ယၢမ်းၵၢင်ၶိုၼ်း 10 မူင်းၼႃႇ ၵႂႃႇပႅတ်ႈယၢမ်းၵၢင်ၶိုၼ်း 10 မူင်း 10 မူင်းၵၢင်ၶိုၼ်းၼႃႇ ၵႂႃႇပႅတ်ႈလွင်ႈၼမ်ႉ။ မိူဝ်ႈႁဝ်းၵႂႃႇပႅတ်ႈၼၼ်ႉ ယႃႇပေသႂ်ႇထူင်ၼႃႇ ယႃႇပေသႂ်ႇထူင် ႁႂ်ႈလႆႈၼႃႇ ယႃႇပေသႂ်ႇထူင် ႁႂ်ႈလႆႈ ဢဝ်တူလူင်း တူလူင်းၸူးၵၼ် ႁႂ်ႈပႅတ်ႈႁႂ်ႈၼၼ်ႉ။ မိူဝ်ႈႁဝ်းတေပႅတ်ႈၶူဝ်းၼၼ်ႉ ႁႂ်ႈလၢတ်ႈဝႃႈ ဢဝ်မိုဝ်းႁဝ်းယိပ်းဢဝ်ၶူဝ်း ႁႂ်ႈလၢတ်ႈဝႃႈ ၵႃႈပဵၼ်ၶေႃႉ ၵႃႈပဵၼ်ၽေး ၵႃႈပဵၼ်မဵဝ်းဢမ်ႇလီၵူႈမဵဝ်းမဵဝ်း ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်လွင်ႈဢမ်ႇလီတင်းသဵင်ႈၼၼ်ႉ ၽုင်ႉၽုင်ႉ တူၵ်းၵႂႃႇၸွမ်းၼမ်ႉၸွမ်းၼႆး လွင်ႈၵႂႃႇၸွမ်းၶူဝ်းယွၵ်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ မဵဝ်းဢမ်ႇလီတင်းသဵင်ႈ ၽုင်ႉၽုင်ႉ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈတႃႉ ဝႃႈၸိူင်ႉၼႆၼႃႇ။ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်လွင်ႈလိူတ်ႇလွင်ႈမႆႈတင်းသဵင်ႈ လွင်ႈလူႉလွင်ႈသုမ်းတင်းသဵင်ႈ လွင်ႈၽေးတင်းသဵင်ႈၼၼ်ႉ ၽုင်ႉၽုင်ႉ လွင်ႈၵႂႃႇၸွမ်းၶူဝ်းယွၵ်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽုင်ႉၽုင်ႉ ဝႃႈၸိူင်ႉၼႆ။ ပေႃးဝႃႈၸိူင်ႉၼၼ်ယဝ်ႉၵေႃႈ ဢဝ်ၶူဝ်းယွၵ်ႈၶဝ်ၼႆႉ ပတ်ႉတူၵ်းၼမ်ႉၵႂႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉၵေႃႈ ယႃႇပေတူၺ်းၼႃႇ ယႃႇပေလွမ်တူၺ်း။ ပေႃးပႅတ်ႈတူၵ်းၼမ်ႉယဝ်ႉၼႆ ၶႂ်ႈၸူမ်ၵေႃႈၸူမ် ၶႂ်ႈၽူးၵေႃႈၽူး ၶႂ်ႈၵႂႃႇတၢင်းလႂ်ၵႂႃႇ ယႃႇပေတူၺ်းဢႃႈ။ ၵေႃႈႁဝ်းပႅတ်ႈယဝ်ႉၵေႃႈ မိူဝ်းႁိူၼ်းႁႃႉ ၼႃႇ မိူဝ်းႁိူၼ်းႁႃႉ။ ၼႆႉပဵၼ်လၢႆးသူင်ႇပႅတ်ႈၶေႃႉ ၵူၼ်းဢၼ်ၵဵဝ်ႇၵႂႃႇထိုင်ဝၼ်းသဝ်ၼႃႇ။ ဝၼ်းသဝ် ဝၼ်းသဝ်ၼႆႉ ႁၢႆႉၼႃႇ။ ဝၼ်းသဝ်ၼႆႉ ၸၢင်ႈၽၢၼ်ၼႃႇ။ ဝၼ်းသဝ်ၼႆႉ ၸၢင်ႈၽၢၼ်၊ ဝၼ်းပုတ်ႉၼႆႉ ၸၢင်ႈတၢႆ။ ပေႃးၵႂႃႇတူၵ်းၼႃႇ ပေႃးၵႂႃႇတူၵ်းသႂ်ႇလႃးႁူၼႆႉ ၸၢင်ႈတၢႆ၊ ပေႃးၵႂႃႇတူၵ်းသႂ်ႇဝၼ်းသဝ်ၼႆႉ ၸၢင်ႈၽၢၼ်။ လႆႈသတိတင်းပီၼႃႇ၊ ႁဵတ်းသင်ၵေႃႈသတိ၊ ၵႂႃႇတၢင်းလႂ်ၵေႃႈသတိ၊ ႁေႃႈလူတ်ႉႁေႃႈၵႃးၵေႃႈသတိၼႃႇ။ ပေႃးဝႃႈမီးသတိ ပေႃးမီးသတိလႄႈ မၼ်းၵေႃႈ ၸၢၵ်ႇၼၵ်းပဵၼ်ဝဝ်။ ပေႃးႁဝ်းမီးသတိၼႆ မၼ်းၵေႃႈဢမ်ႇႁၢႆႉ၊ ၵႂႃႇတၢင်းလႂ်ၵေႃႈ လူဝ်ႇသတိၼႃႇ။ သျႄးယဝ်ႉၶႃႈ။ 09461660781 ဢၼ်ၼႆႉ ႁႃမႂ်ႇၼႃႇ ဢမ်ႇလီ။ ၵူၼ်းဢၼ်တႅမ်ႈမႃး ပီၵႆႇဝၼ်းပုတ်ႉၼႆႉၼႃႇ ပၼ်မၼ်းၸၢင်ႈတူၺ်း။ ပေႃးသူၸဝ်ႈၶႂ်ႈတူၺ်းၼႆ သူၸဝ်ႈလူဝ်ႇတႅမ်ႈဝႃႈ ၵိူတ်ႇဝၼ်းပုတ်ႉ ဢသၢၵ်ႈ 50၊ ၵိူတ်ႇဝၼ်းပုတ်ႉ ဢသၢၵ်ႈ 60 ႁဵတ်းၸိူင်ႉၼႆ တေတူၺ်းလႆႈၼႃႇ။ သျႄးယဝ်ႉၶႃႈ။ တူၺ်းမၢႆၾူင်းၶႃႈ 0988565643။ 4 3 လႆႈၶႃႈ ၸႂ်ႈလႄႈ။ ပေႃး 4 3 ယူႇတၢင်းပၢႆၼႆႉ လူဝ်ႇၵိၼ်ၼမ်ႉၼမ်ၼမ် လူဝ်ႇၵိၼ်ၼမ်ႉၼမ်ၼမ်။ ၼမ်ႉၼႆႉ ပႃးၸပ်းတူဝ်တႃႇသေႇ ၸိပ်း ၸိပ်း ၸိပ်းတႃႇသေႇ ၸိပ်းႁႂ်ႈၶေႃးႁဝ်းၼႆႉ ယမ်ႉတႃႇသေႇ။ ပေႃးၽႂ်ၸႂ်ႉ 4 3 ယူႇတၢင်းပၢႆၼႆႉ လူဝ်ႇၵိၼ်ၼမ်ႉတႃႇသေႇ ဢဝ်ၶူတ်ႇၼမ်ႉၸပ်းတူဝ်တႃႇသေႇ။ ပေႃးဝႃႈ ပေႃးဢမ်ႇၵိၼ်ၼမ်ႉၼႆ ပဵၼ်သင်လႃႇၼႆ လူမ်းမႆႈတေၶိုၼ်ႈ လူမ်းမႆႈတေၶိုၼ်ႈ ပဵၼ်ႁိူၵ်ႇၵႂ် ပဵၼ်ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ပဵၼ်ႁိူၵ်ႇလိူတ်ႈ သူပ်းၸဵပ်း လိၼ်ႉၸဵပ်း ႁဵတ်းၼႆၶႃႈၼႆႉ။ ပေႃးလူမ်းမႆႈၶိုၼ်ႈ ၼင်ႇႁိုဝ်တေဢမ်ႇပဵၼ်လူမ်းမႆႈၶိုၼ်ႈၼၼ်ႉၵေႃႈ ၵိၼ်ၼမ်ႉၼမ်ၼမ်ၼႃႇ ၵိၼ်ၼမ်ႉၼမ်ၼမ်။ ဢသၢၵ်ႈ 40 ၵိူတ်ႇဝၼ်းပုတ်ႉၶႃႈၼေႃႈ။ ဢသၢၵ်ႈ 40 ၵိူတ်ႇဝၼ်းပုတ်ႉ ဢသၢၵ်ႈ 40 ၵိူတ်ႇဝၼ်းပုတ်ႉၼႆၵေႃႈ ၵမ်းၶႃႈၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ သီႇၼေႃႈ။ သိတ်ႉငၢႆႈလီသေ ဢႃႇယုမူတ်းယဝ်ႉၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 40 ပီၼႆႉၼႆႉ လႆႈသတိ လွင်ႈလၢတ်ႈသူပ်းလၢတ်ႈၵႂၢမ်း ဝႆႉသတိ လွင်ႈလၢတ်ႈသူပ်းလၢတ်ႈၵႂၢမ်းၼႃႇ။ ပေႃးဝႃႈတေမီးသူပ်းမီးၵႂၢမ်း လႆႈသတိ လွင်ႈလၢတ်ႈသူပ်းလၢတ်ႈၵႂၢမ်း ၵႂႃႇတၢင်းလႂ်ၵေႃႈ သတိသူပ်းၵႂၢမ်း လွင်ႈၽိတ်းၵၼ် လွင်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ပိူၼ်ႈၸၢင်ႈဝႃႈ ဢမ်ႇၼၼ်ၵေႃႈ ၸၢင်ႈလႆႈထဵင်ၵၼ် ၽိတ်းၵၼ်မေႃးၵၼ်ၼႃႇ။ လႆႈသတိသူပ်းၵႂၢမ်းတႄႉတႄႉၼႃႇ။ လၢႆးၵႄႈၵေႃႈ ပေႃးၶႂ်ႈၵႄႈၼႃႇ လူႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ သိုဝ်ႉၽႃႈဝႆၼႃႇ သိုဝ်ႉၽႃႈဝႆ ၵႂႃႇလူႇၵူၼ်းထဝ်ႈၼႃႇ ၸိူဝ်းၼႆႉၵေႃႈ ၵႄႈလႆႈယူႇၶႃႈ။ သျႄးယဝ်ႉၶႃႈ လုင်းသြႃႇ 082 296 8789၊ 082 294 5119။ ၸႂ်ႉလႆႈတင်းသွင်ဢၼ်ၶႃႈ၊ ၸႂ်ႉလႆႈတင်းသွင်ဢၼ်၊ လီတင်းသွင်ဢၼ်ၶႃႈ၊ လီတႄႉတႄႉၶႃႈ။ ၵိူတ်ႇဝၼ်းတိတ်ႉ ဢသၢၵ်ႈ 50 ၼႃႇ၊ ၵိူတ်ႇဝၼ်းတိတ်ႉ ဢသၢၵ်ႈ 50 သိတ်ႉငၢႆႈလီသေ သိတ်ႉၶဵဝ်ႈလီသေ သိတ်ႉ ၵိုတ်းသွင် ၵိုတ်းသွင် ၵိူတ်ႇဝၼ်းတိတ်ႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 50 ပီၼႆႉ ၵျူဝ်းလီတႄႉတႄႉၼႃႇ၊ ၵျူဝ်းလီၵျႃႉ၊ လၢပ်ႈၵေႃႈလီ ၵျူဝ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ လီၵူႈမဵဝ်းၶႃႈၼေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 50 ပီၼႆႉ ၵျူဝ်းၸတႃႇလီတႄႉတႄႉၶႃႈ၊ ၵျူဝ်းလီ လၢပ်ႈလီ လီၵူႈမဵဝ်းၶႃႈ။ သျႄးပၼ်ယဝ်ႉၶႃႈၼႃႇ၊ ယိၼ်းၸူမ်းၶႃႈ။ 092 987 338 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇ။ သျႄးယဝ်ႉၶႃႈၼႃႇ။ ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 27၊ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 27 ပီၼႆႉၼႆႉ ၽိတ်းၵၼ်တင်းပီဢႃႉၼေႃႈ၊ ၽိတ်းၵၼ်တင်းပီဢႃႉ။ ပေႃးဝႃႈ ဢသၢၵ်ႈ 27 ၼႆႉ ပဵၼ်ဝႆးရုၼ်ႈၼႃႇ။ လႆႈသတိ သူပ်းၵႂၢမ်းၵႂၢမ်းၼႃႇ၊ ၽိတ်းၵၼ်မေႃးၵၼ်တင်းပီဢႃႉ။ ပီၼႆႉ ၵျူဝ်းဢမ်ႇလီ၊ ဝႆႉသတိသူပ်းၵႂၢမ်းၼႃႇၶႃႈၼႃႇ။ လွင်ႈလၢတ်ႈ လွင်ႈၽၢႆႇလၢတ်ႈၵႂၢမ်းၼႆႉ လႆႈသတိၼႃႇ၊ သတိတႄႉတႄႉၶႃႈၼေႃႈ။ မၢင်ပွၵ်ႈၵေႃႈ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ၊ ပေႃးဢမ်ႇသတိၵေႃႈ ပဵၼ်သူပ်းပဵၼ်ၵႂၢမ်း လႆႈၶိုၼ်ႈလုမ်းတြႃးၼေႃႈ။ ပေႃးဝႃႈၼင်ႇႁိုဝ် တေဢမ်ႇမီးလွင်ႈ ၵေႃႈသတိၶႃႈ၊ သတိလီလီ လွင်ႈသူပ်းၵႂၢမ်းၼႃႇၶႃႈ၊ သတိလီလီ။ ၵူၼ်းဝၼ်းၽတ်း ဢသၢၵ်ႈ 44 ၼႃႇ၊ ၵူၼ်းဝၼ်းၽတ်း ဢသၢၵ်ႈ 44၊ ၵူၼ်းဝၼ်းၽတ်း ဢသၢၵ်ႈ 44 သိတ်ႉငၢႆႈလီသေ ၵိုတ်းတူဝ်သီႇၼေႃႈ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 44 ပီၼႆႉ မီးပၼ်ႁႃလွင်ႈၼႃႈႁိူၼ်း၊ မီးပၼ်ႁႃလွင်ႈၼႃႈႁိူၼ်း၊ မီးပၼ်ႁႃတီႈယူႇ တီႈႁဵတ်းၵၢၼ် လႄႈ ပၼ်ႁႃတင်းၽူႈယႂ်ႇၵူၼ်းလူင် ၵေႃႈလႆႈသတိ။ ယဝ်ႉၵေႃႈ ၵူၼ်းလမ်လမ် ၸၢင်ႈမႃး ၵူၼ်းလမ်လမ်ၼႃႇ ၵူၼ်းထဝ်ႈၼႃႇ ၸၢင်ႈမႃးမီး ပျႃႉသၼႃႇၵၼ်ၼႃႇ မီးပၼ်ႁႃၵၼ် တင်းၵူၼ်းဢၼ် တင်းၵူၼ်းဢၼ်တူၺ်းပႆတၢင်ႇၼႆႉၼႃႇ တင်းဢၼ်သူၸဝ်ႈၼၼ်ႉၼႃႇ သတိၼႃႇ ဝႆႉသတိလီလီၶႃႈၼေႃႈ။ ဢႃႇယု 44 ၼႆႉ ယဝ်ႉၵေႃႈ လၢႆးၵႄႈၵေႃႈ တႆႈတဵၼ်းၽႅဝ်တႅင်ႇ ပေႃးထိုင်ဝၼ်းဢႃးတိတ်ႉၼႆႉၼႃႇ တႆႈတဵၼ်းၽႅဝ်တႅင်ႇ 45 တူၼ်ႈၶႃႈ။ ပေႃးထိုင်ဝၼ်းတိတ်ႉ တႆႈၵူႈဝၼ်းတိတ်ႉၶႃႈၼႃႇ။ ပေႃးထိုင်ဝၼ်းတိတ်ႉ ၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈ ဢဝ်တဵၼ်းၽႅဝ်တႅင်ႇ မတ်ႉၸူႉၵၼ်ႁေလႄႈ တႆႈလူႇၽြႃးပဵၼ်ၸဝ်ႈ။ ပေႃးတဵၼ်းလပ်းယဝ်ႉၼႆ ႁႂ်ႈသူးတွင်း ႁႂ်ႈလၢတ်ႈဝႃႈ ၵႂႃႇပဵၼ်တၢင်းမႆႈၵူႈမဵဝ်း ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းယဵၼ်ၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ သႃႇထု သႃႇထု ဢေႃႈ ၵေႃႈလႄႈ ၵမ်းၼႆႉမႃးထိုင်ၵူၼ်းဝၼ်းပုတ်ႉ ဢသၢၵ်ႈ 35၊ ၵူၼ်းဝၼ်းပုတ်ႉ ဢသၢၵ်ႈ 35 သျႄးယဝ်ႉၶႃႈ။ သိတ်ႉတေလီ တူင်ႇသႅၼ်ၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ ၵျူဝ်းလီတႄႉတႄႉၶႃႈၼႃႇ၊ ပီၼႆႉ ၵျူဝ်းလီတႄႉတႄႉ၊ ၵျူဝ်းၵေႃႈလီ ၸိုဝ်ႈသဵင်ၵေႃႈလီ။ တႆးၵေႃႉၵဝ်ႇ ၽၢတ်ႇၵၼ်ပီယၢဝ်းၶၢဝ်းႁိုင် ဢမ်ႇလႆႈႁၼ်ၵၼ်ႁိုင်ၼႆဢႃႉ၊ တေလႆႈၶိုၼ်းႁၼ်ၵၼ်ပီၼႆႉၶႃႈ။ ၵေႃႉႁၵ်ႉၵဝ်ႇ တႆးၵေႃႉၵဝ်ႇ တေလႆႈၶိုၼ်းႁၼ်ၵၼ် တေလႆႈၶိုၼ်းႁူပ်ႉၵၼ်။ ပီၼႆႉ လႆႈဢမူၺ်ႇၼႃႇ လႆႈဢမူၺ်ႇ ဢုၵ်ႉၸႃႇၶူဝ်းၶွင် မဵဝ်းမီးၵႃႈၶၼ် တေမီးပိူၼ်ႈပၼ် တေလႆႈႁပ်ႉ တေလႆႈၽြႃးလီ တေလႆႈၶူဝ်းသွင်ႇလီ တေလႆႈဝႆႈမုၼ်ၸဝ်ႈ ပဵၼ်ၸဝ်ႈမျၢတ်ႈၼႃႇ ပိူၼ်ႈပဵၼ်ၸဝ်ႈမျၢတ်ႈ မုၼ်ၸဝ်ႈမီးသိၼ်မီးထမ်း မီးၵၢမ်ႇယႂ်ႇမုၼ်သုင်ၼႃႇ ႁဝ်းတေလႆႈၵႂႃႇလူႇၵႂႃႇဝႆႈ ႁဝ်းတေလႆႈႁပ်ႉၽွၼ်း မုၼ်ၸဝ်ႈလူင် မုၼ်ၸဝ်ႈမျၢတ်ႈ လႄႈသင် ဢမ်ႇၼၼ်ၵေႃႈ ႁဝ်းတေလႆႈၵႂႃႇဝႆႈၽြႃးပဵၼ်ၸဝ်ႈ တီႈထွတ်ႈတီႈမျၢတ်ႈ ၽြႃးလင်လင် တီႈႁဝ်းပႆႇယၢမ်ႈလႆႈႁွတ်ႈ ပႆႇယၢမ်ႈလႆႈထိုင် ပႆႇယၢမ်ႈလႆႈၵႂႃႇဝႆႈပွၵ်ႈ။ ၵူၺ်းၵႃႈ ပီၼႆႉ မီးတိုဝ်ႉတၢင်း လႆႈၵႂႃႇဝႆႈၽြႃးမျၢတ်ႈ လႆႈႁပ်ႉၽွၼ်း ၽြႃးပဵၼ်ၸဝ်ႈၼႃႇ ၽြႃးမျၢတ်ႈ ဢမ်ႇၼၼ်ၵေႃႈ မုၼ်ၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈလီၽီမျၢတ်ႈ ဢမဵဝ်းထွတ်ႈ ဢမဵဝ်းမျၢတ်ႈၼႃႇ ၶုၼ်သိၵျႃး ၶုၼ်ၽီ ၶုၼ်သၢင် လွင်ႈထွတ်ႈ လွင်ႈမျၢတ်ႈ လွင်ႈလီ ပီၼႆႉ မီးၵၢမ်ႇၵုသူဝ်ႇၶႃႈ တေလႆႈႁူပ်ႉ တေလႆႈႁပ်ႉၽွၼ်းၶဝ်ၸဝ်ႈ။ သင်ဝႃႈပဵၼ်ၵူၼ်းသိုၵ်းၵေႃႈ တေလႆႈၶိုၼ်ႈပဵၼ်ပူဝ်ႇပဵၼ်မၢင်း တေလႆႈၶိုၼ်ႈပဵၼ်ၸဝ်ႈပဵၼ်ၸွမ် တေလႆႈၶိုၼ်ႈပဵၼ်ၽူႈယႂ်ႇၵူၼ်းလူင် တေလႆႈၶိုၼ်ႈၸၼ်ႉ ယႃႇထူးတေၶိုၼ်ႈၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်ၼႆၵေႃႈ တေလႆႈငိုၼ်းလိူၼ်တူဝ်းၶႃႈ၊ ပိူၼ်ႈတေတူဝ်းပၼ်ငိုၼ်းလိူၼ်။ ပေႃးပဵၼ်ၵူၼ်းၵႃႉၼႆၵေႃႈ တေမီးမိတ်ႉသူၺ်ႇမႂ်ႇ လုၵ်ႈၶႃႉမႂ်ႇ တႆးၵေႃႉမႂ်ႇ ၼႃႈၵၢၼ်မႂ်ႇ ငိုၼ်းမႂ်ႇ ၶမ်းမႂ်ႇ ၼႃႈတီႈမႂ်ႇမႂ်ႇ တေတူဝ်းၶိုၼ်ႈမႃးထႅင်ႈ တေလီသေဢွၼ်တၢင်းသေၵဝ်ႇ တေၶိုၼ်ႈယႂ်ႇလိူဝ်ၵဝ်ႇ။ ဢၼ်မႂ်ႇမႂ်ႇ မဵဝ်းႁဝ်းပႆႇယၢမ်ႈမီး ဢၼ်ႁဝ်းၶႂ်ႈလႆႈဝႆႉႁိုင်ဢႃႉ ႁဝ်းပႆႇယၢမ်ႈမီး ပႆႇယၢမ်ႈလႆႈ တႄႇဝႃႈပီၼႆႉတေလႆႈ ပီၼႆႉတေမီး တီႈသူၼ် တီႈၼႃး တီႈႁိူၼ်း ၼႃႇ ၸိူဝ်းၼႆႉတေလႆႈ။ ၵူၼ်းၵေႃႉၼႆႉၵေႃႈ ၶႅမ်ႉဢႃႉၼႃႇ ႁေႃးပၼ်လႆႈဝႃႈ ႁေႃး ပေႃးတေထၢမ်ႁႂ်ႈလုင်းသြႃႇႁေႃး ဢၼ်ပေႃးဝႃႈၵျူဝ်ႇလီၼႆၵေႃႈ တေႁေႃးလီၵႂႃႇတိၵ်းတိၵ်းဢႃႉၼႃႇ။ ၵျူဝ်ႇဝႆႉပေႃးလီၵေႃႈ ႁေႃးလီၵႂႃႇၵူႈမဵဝ်း၊ ပေႃးဝႃႈၵျူဝ်ႇဢမ်ႇလီၵေႃႈ မၼ်းႁေႃးဢမ်ႇလီ ဢမ်ႇလီ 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 ဢမ်ႇလီၵႂႃႇတိၵ်းတိၵ်းဢႃႉ ပေႃးဝႃႈမၼ်းဢမ်ႇလီ။ ပေႃးဝႃႈၵျူဝ်ႇလီၼႆၵေႃႈ တေလီၵႂႃႇ လီၵႂႃႇ လီၵႂႃႇ ၵူႈမဵဝ်း ၵူႈလွင်ႈ ၵူႈပၢႆး ၵူႈဢၼ် မၼ်းတေလီၶိုၼ်ႈၵူႈမဵဝ်း။ ပေႃးသြႃႇလၢတ်ႈဝႃႈ ပီၼႆႉၵျူဝ်ႇလီၼႆ သူၸဝ်ႈသပၢႆးၸႂ်လႆႈယဝ်ႉၶႃႈ၊ သပၢႆးတူဝ် သပၢႆးၸႂ်လႆႈယဝ်ႉၶႃႈ။ ပေႃးဝႃႈသြႃႇလၢတ်ႈဝႃႈ ၵျူဝ်ႇလီၼႆ လီၵူႈမဵဝ်းဢႃႉၼႃႇ။ သူတေထၢမ်ႁၢင်ႈထႅင်ႈၵေႃႈ ပိူၼ်ႈၵေႃႈႁေႃးလီပၼ်တိၵ်းတိၵ်းဢႃႉၼႃႇ။ ၵူၺ်းၵႃႈ ပေႃးသြႃႇဝႃႈ ပီၼႆႉၵျူဝ်ႇဢမ်ႇလီၼႆ ၵႃႈတၼ်းၼိုင်ႈသူထၢမ်ဢႃႉ၊ ထၢမ်တၢင်းႁၵ်ႉၵေႃႈဢမ်ႇလီ၊ ထၢမ်ပၢႆးယူႇလီၵေႃႈဢမ်ႇလီ၊ ထၢမ်ၵၢၼ်ငိုၼ်းၵေႃႈဢမ်ႇလီ၊ ထၢမ်ၵၢၼ်ငၢၼ်းၵေႃႈဢမ်ႇလီ၊ ထၢမ်တီႈယူႇၵေႃႈဢမ်ႇလီ၊ ထၢမ်တေၵႂႃႇတၢင်းၼႃႈၵေႃႈဢမ်ႇလီ၊ ထၢမ်သင်ၵေႃႈ ပိူၼ်ႈတေလၢတ်ႈဝႃႈ ဢမ်ႇလီ ဢမ်ႇလီ ဢမ်ႇလီၼႆ။ ပေႃးဝႃႈၵျူဝ်ႇဢမ်ႇလီ၊ ပေႃးဝႃႈသြႃႇဝႃႈ ပီၼႆႉၵျူဝ်ႇလီၼႆၼႆႉ လီၵူႈမဵဝ်း လီၵူႈလွင်ႈ လီၵူႈတၢင်း လီၵူႈပၢႆး။ ထၢမ်တင်းဝၼ်းၵေႃႈ ပိူၼ်ႈတေဝႃႈ လီ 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 လီတိၵ်းတိၵ်းဢႃႉ။ ဝၼ်းပုတ်ႉထႁူး ဢသၢၵ်ႈ 48၊ ဝၼ်းပုတ်ႉထႁူး ဢသၢၵ်ႈ 48 ပႃသႅင်ငိုၼ်း ဝၼ်းပုတ်ႉထႁူးၼေႃႈ ဢသၢၵ်ႈ 48 သိတ်ႉငၢႆး 40 သိတ်ႉၶဵဝ်ႈ 48 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ပႃသႅင်ငိုၼ်း ၵူၼ်းပုတ်ႉထႁူး ဢသၢၵ်ႈ 48 ၼႃႇ ပီၼႆႉ ၵျူဝ်ႇဢမ်ႇလီၼႃႇ ၵျူဝ်ႇဢမ်ႇလီ။ ပုတ်ႉထႁူး 17 ၸၼေႇ 10 ပီ 27 ၵျႃႇတေး 19 46 ယႃႇႁူး 12။ ဢူဝ်း ၵျူဝ်ႇႁၢႆႉဢႃႉ ပီၼႆႉတႄႉ ပီၼႆႉ ၵျူဝ်ႇႁၢႆႉဢႃႉၼႃႇ ပႃသႅင်ငိုၼ်း တႆႈတဵၼ်းၵျူဝ်ႇႁေ သိုဝ်ႉၽလႃးတွင်းၼႃႇ သိုဝ်ႉၽလႃးတွင်း သူႇၼိုင်ႈ ႁႄႉဢဝ်ၵႂႃႇလူႇၵျွင်း ပေႃးမီးငိုၼ်းၼမ်ၵေႃႈ ႁဵတ်း ၸၢင်ႈပိူၼ်ႈ ဢၼ်ပိူၼ်ႈမေႃပၼ်ႈၽလႃးၼၼ်ႉၼႃႇ ႁဵတ်းၽလႃးႁႂ်ႈသူ ႁဵတ်းလူႇႁဵတ်းတၢၼ်း ပီၼႆႉ ၵျူဝ်ႇဢမ်ႇလီၶႃႈ။ ပႃသႅင်ငိုၼ်း ပုတ်ႉထႁူး ၼေႇတမီး ဢတႅတ်ႈ 48 ၵျူဝ်ႇဢမ်ႇလီၶႃႈ ပီၼႆႉ ႁဵတ်းတၢင်းလူႇတၢင်းတၢၼ်းႁႂ်ႈၼႃႇ။ ၵိူတ်ႇဝၼ်းၽတ်း ဢသၢၵ်ႈ 33 ၼႆဝႃႈ သၼ်လွႆၸၢၵ်ႈတေႃႇ ထုင်ႉၼၢင်း 12။ ၵူၼ်းဝၼ်းၽတ်း ဢသၢၵ်ႈ 33 ၼႃႇ ပီၼႆႉ ၵျူဝ်ႇၸတႃႇလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ၼႃႇ လီၵူႈမဵဝ်းၶႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 33 ၼႃႇ ပီၼႆႉ ၸူဝ်ႈလီတႄႉတႄႉၼႃႇ လီၵူႈမဵဝ်း ၼႃႇ ၸူဝ်ႈလီၵူႈမဵဝ်း။ ၵႂႃႇတၢင်းလႂ်ၵေႃႈ ၺႃးတႆးၵေႃႉမႂ်ႇ လႆႈၵၢၼ်မႂ်ႇ လႆႈငိုၼ်းမႂ်ႇ ၶမ်းမႂ်ႇ ၸႃႉၼေႃႈ လီၵူႈမဵဝ်းၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ၵူၼ်းဝၼ်းၸၼ် ဢသၢၵ်ႈ 37 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 37 ပီၼႆႉ ၸူဝ်ႈလီၶႃႈဢေႃႈ။ ၸူဝ်ႈၸႃႇတႃႇလီၶႃႈ။ လၢပ်ႈမီးတၢင်းတူၵ်းၶႃႈ။ ပေႃးၵႂႃႇတၢင်းတူၵ်းလႄႈ လႆႈလၢပ်ႈၼႃႇ။ ၵႂႃႇႁႃငိုၼ်း ၵႂႃႇတၢင်းတူၵ်း၊ ၵႂႃႇႁႃတႆးၵေႃႉ ၵႂႃႇတၢင်းတူၵ်း၊ ၵႂႃႇႁႃၵၢၼ် ၵႂႃႇတၢင်းတူၵ်း၊ ၵႂႃႇႁႃငိုၼ်း ၵႂႃႇတၢင်းတူၵ်း၊ ၵႂႃႇထူဝ်းထီႈၵေႃႈ ၵႂႃႇသိုဝ်ႉတၢင်းတူၵ်းၼႃႇ။ မိူဝ်ႈၼႆႉထီႇဢွၵ်ႇၼေႃႈ၊ မိူဝ်ႈၼႆႉဝၼ်းထီႉ 16 ဝၼ်းထီႉ 16 6 လိူၼ် 2021။ ၼႂ်းမိူင်းထႆးၼႆႉ ပေႃးထိုင်ဝၼ်းထီႉ 16 ပေႃးထိုင်ဝၼ်းထီႉ 1 ၼႃႇ ပိူၼ်ႈၵေႃႈၶၢႆထီႇ ၵူၼ်းတိူဝ်ႉထီႇၵေႃႈလႆႈငိုၼ်း။ ပေႃးထိုင်ဝၼ်းထီႉ 16 ပေႃးထိုင်ဝၼ်းထီႉ 1 မီးၵူၼ်းလႆႈငိုၼ်းၼမ် ၼိုင်ႈၵေႃႉသွင်ၵေႃႉ တႃႇသေႇ။ ပိူၼ်ႈဝႃႈ သထေးၵိူတ်ႇမႂ်ႇ တေမီးသွင်ၵေႃႉ။ ပေႃးထိုင်ဝၼ်းထီႉ 1 ၵေႃႉၼိုင်ႈ၊ ဝၼ်းထီႉ 16 ၵေႃႉၼိုင်ႈ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်ထုၵ်ႇရၢင်းဝၼ်းထီႉ 1 ၼၼ်ႉၼႃႇ ပဵၼ်သထေး။ ပေႃးၽႂ်ထုၵ်ႇရၢင်းဝၼ်းထီႉ 1 ၼႆႉ ပဵၼ်သထေး။ မိူဝ်ႈၼႆႉပဵၼ်ဝၼ်းထီႇဢွၵ်ႇၼႃႇ။ ပေႃးၽႂ်ပႆႇလႆႈသိုဝ်ႉၵေႃႈ ၵႂႃႇသိုဝ်ႉႁေဝႂ်၊ ပေႃးသိုဝ်ႉဝႂ်ၵေႃႈ တေလႆႈ 6 လၢၼ်ႉ၊ ပေႃးသိုဝ်ႉသွင်ဝႂ်ၵေႃႈ တေလႆႈ 12 လၢၼ်ႉ၊ ပေႃးသိုဝ်ႉႁႃႈဝႂ် တေလႆႈ 30 လၢၼ်ႉၼႃႇ။ ၵႂႃႇၸၢမ်းတူၺ်းလႄႈ၊ ပေႃးထုၵ်ႇ ႁဝ်းၵေႃႈၸူမ်း၊ ပေႃးမၼ်းထုၵ်ႇ ႁဝ်းၵေႃႈမိူၼ်ၼင်ႇၸွႆႈ ၵႃႈၼမ်ႉလိၼ်ႁိၼ်ၽႃ ၵႃႈၼမ်ႉၵႃႈၾႆး သႂ်ႇၶွၼ်ႇပၼ် လူင်ပွင်ၸိုင်ႈမိူင်းထႆးၼႃႇ၊ သႂ်ႇၶွၼ်ႇပၼ် လူင်ပွင်ၸိုင်ႈမိူင်းထႆး။ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈမႃးပိုင်ႈႁူမ်ႈပိုင်ႈၽွႆး ပိုင်ႈပႃႇရမီႇမိူင်းထႆး၊ ႁဝ်းၶႃႈသိုဝ်ႉၸၢမ်းတူၺ်း၊ ပေႃးထုၵ်ႇ ႁဝ်းၶႃႈၵေႃႈၸူမ်း၊ သင်ဝႃႈဢမ်ႇထုၵ်ႇၼႆၵေႃႈ ႁဝ်းၶႃႈၵေႃႈယိၼ်းလီ တီႈလႆႈၸွႆႈလိူဝ် ၵႃႈၶွၼ်ႇၼႃႇ၊ သၢင်ႈၶွၼ်ႇပၼ် ၼမ်ႉလိၼ်ႁိၼ်ၽႃ လူင်ပွင်ၸိုင်ႈမိူင်းထႆး။ မၼ်းပဵၼ်ထီႇလူင်ပွင်ၸိုင်ႈၼႃႇၼေႃႈ။ ပေႃးထုၵ်ႇလူင်ပွင်ၸိုင်ႈၵေႃႈ သမ်ႉပၼ်တႄႉ၊ လူင်ပွင်ၸိုင်ႈမိူင်းထႆးၼႆႉ ၸႂ်လီၼႃႇ၊ လူင်ပွင်ၸိုင်ႈလီၼႃႇ။ ပေႃးၽႂ်ထုၵ်ႇၵေႃႈ လႆႈတႄႉၶႃႈၼႃႇ။ ဝၼ်းထီႉ 1 ၵေႃႈလႆႈတႄႉ၊ ဝၼ်းထီႉ 16 ၵေႃႈလႆႈတႄႉ။ ၽႂ်ထုၵ်ႇၼႃႇ ထုၵ်ႇၵေႃႈလႆႈတႄႉ၊ ပိူၼ်ႈၵေႃႈပၼ်တႄႉၼႃႇ။ ပိူၼ်ႈယူႇၸွမ်းတြႃး ပိူၼ်ႈဢုပ်ႉမိူင်း ဢုပ်ႉၸွမ်းတြႃးမၢၼ်ႇမႅၼ်ႈ။ ၸၢမ်းတူၺ်းၵေႃႈလႆႈယူႇၼႃႇ၊ ၶႂ်ႈၵႂႃႇၸၢမ်းတူၺ်းၵေႃႈ ၵႂႃႇသိုဝ်ႉလႄႈ။ ပေႃးသိုဝ်ႉသွင်ဝႂ် လႆႈ 12 လၢၼ်ႉယဝ်ႉ။ ပေႃးသိုဝ်ႉၼိုင်ႈဝႂ်ၵေႃႈ ပေႃးထုၵ်ႇၼႃႇ၊ ပေႃးထုၵ်ႇ ပေႃးထုၵ်ႇ ပေႃးမၼ်းထုၵ်ႇၵေႃႈလႆႈ၊ ပေႃးမၼ်းထုၵ်ႇၵေႃႈ ထုၵ်ႇၵေႃႈၸူမ်း၊ ဢမ်ႇထုၵ်ႇၵေႃႈ ဢမ်ႇဝႃႈသင်ၶႃႈ။ သိုပ်ႇတူၺ်းပႄႇတၢင်ႇၶႃႈ။ ၵူၼ်းဝၼ်းသုၵ်း ဢႃႇယု 21 ၼေႃႈ၊ ၵူၼ်းဝၼ်းသုၵ်း ဢႃႇယု 21၊ 8 2 16 မီး 4၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢႃႇယု 21 ၼႃႇ၊ ပီၼႆႉ လႆႈသတိ သူပ်းၵႂၢမ်းၼႃႇ၊ ၽိတ်းၵၼ် မေႃးၵၼ် သႄႉၵၼ် ၼႄးၵၼ် ၸိူဝ်းၼႆႉဝႃႈ လႆႈသတိတႄႉတႄႉ။ ယူႇတီႈလႂ်ၵေႃႈ ဝႆႉသတိသူပ်းၵႂၢမ်းၼႃႇ။ မိူဝ်ႈလဵဝ်တႄႉ ၵူၼ်းထၢမ်မီး ႁဝ်းတေဢုပ်ႇလွင်ႈႁိူၼ်း၊ ႁဝ်းတေဢုပ်ႇလွင်ႈႁိူၼ်း။ ႁိူၼ်းၼႆႉ ဢယေးယႂ်ႇၼႃႇ၊ ႁိူၼ်းၼႆႉ မၼ်းလမ်ႇလွင်ႈၼႃႇ။ ၵွပ်ႈဝႃႈ ၵူၼ်းႁဝ်းယူႇၸွမ်းၵၼ်လၢႆၵေႃႉၵေႃႈယဝ်ႉ ႁဝ်းတေလႆႈယူႇႁိူၼ်းလင်ၼၼ်ႉ မၼ်းလမ်ႇလွင်ႈ။ တေလၢတ်ႈၼႄဝႃႈ ႁိူၼ်းၽႂ်ႁိူၼ်းမၼ်း၊ တူၺ်းသေလုမ်းလႃး ႁိူၼ်းၽႂ်ႁိူၼ်းမၼ်း။ ႁဝ်းလူဝ်ႇၸုၵ်းတီႈၽၵ်းတူၼႃႇ၊ ႁဝ်းၸုၵ်းတီႈၽၵ်းတူၼႃႇ။ ၽၵ်းတူၼႆႉ ႁႂ်ႈလႆႈၽုၺ်ႇၶဝ်ႈ တီႈႁူဝ်ၽၵ်းတူႁဝ်း၊ ဢဝ်မၢၵ်ႇၼမ်ႉတဝ်ႈသႂ်ႇဝႆႉ တီႈႁူဝ်ၽၵ်းတူႁဝ်း၊ သႂ်ႇသိူဝ်ၵၢပ်ႈလႅဝ်းဝႆႉ တီႈႁူဝ်ၽၵ်းတူႁဝ်း၊ သႂ်ႇဢၢင်းတိတ်းၽၵ်းတူဝႆႉ ပုၼ်ႈတႃႇၵူၼ်းၼႂ်းႁိူၼ်းႁဝ်းၵူႈၵေႃႉ တေလႆႈယူႇလီၵိၼ်ဝၢၼ်လွတ်ႈၽေး။ ပေႃးႁဝ်းဢဝ်မၢၵ်ႇၼမ်ႉတဝ်ႈသႂ်ႇဝႆႉတီႈႁူဝ်ၽၵ်းတူ၊ ပေႃးႁဝ်းဢဝ်သိူဝ်ၵၢပ်ႈလႅဝ်းသႂ်ႇတီႈႁူဝ်ၽၵ်းတူ၊ ပေႃးႁဝ်းဢဝ်ဢၢင်းတိတ်းၽၵ်းတူဝႆႉ ပေႃးၼႆၸိုင် ၶဝ်တေႁႄႉၵင်ႈပၼ်ႁဝ်း။ မိူဝ်ႈႁဝ်းၵႂႃႇတၢင်းၼွၵ်ႈမႃး ႁဝ်းၵႂႃႇတၢင်ႇတီႈမႃး သင်ဝႃႈမဵဝ်းဢမ်ႇလီ ပဵၼ်ၽီပဵၼ်သင်မႃးၸွမ်း ပေႃးၼႆၸိုင် မၼ်းၵေႃႈဢမ်ႇၶဝ်ႈႁိူၼ်းလႆႈ။ ၵွပ်ႈပိူဝ်ႈဝႃႈ မီးဢၢင်းတိတ်းၽၵ်းတူဝႆႉ၊ ၵွပ်ႈပိူဝ်ႈဝႃႈ မီးသိူဝ်ၵၢပ်ႈလၢပ်ႇတိတ်းၽၵ်းတူဝႆႉ၊ ၵွပ်ႈပိူဝ်ႈဝႃႈ မီးဢၢင်းပႂ်ႉၽၵ်းတူဝႆႉ။ မဵဝ်းဢၼ်ဢမ်ႇလီၼၼ်ႉ မၼ်းၶဝ်ႈႁိူၼ်းႁဝ်းလႆႈ။ ႁဝ်းႁႄႉဝႆႉဢႃႈ။ ပေႃးႁဝ်းလုၵ်ႉတီႈၼႃႈႁိူၼ်းႁဝ်း ယၢင်ႈၶဝ်ႈႁိူၼ်းၼႃႇ ၽၵ်းတူၽုၺ်ႇၶဝ်ႈ ႁဝ်းလူဝ်ႇမီးတိၼ်ၽၵ်းတူၼႃႇ။ ႁိူၼ်းၽႂ်ႁိူၼ်းမၼ်း ႁႂ်ႈမီးတိၼ်ၽၵ်းတူ မီးၶွပ်ႇၽၵ်းတူ။ ယဝ်ႉၵေႃႈ ၶဝ်ႈမႃးၼႂ်းပိုၼ်ႉႁိူၼ်း ပိုၼ်ႉႁိူၼ်းႁႂ်ႈပဵင်းၵၼ်လီလီၼႃႇ။ ယႃႇႁႂ်ႈမီးလုၵ်းလူင်း ယႃႇႁႂ်ႈမီးမႅၼ်းၶိုၼ်ႈ ၵေႃႈယႃႇပေႁႂ်ႈမီး ႁႂ်ႈပဵင်းၵၼ်ၶႅမ်ႉၶႅမ်ႉ။ ယဝ်ႉၵေႃႈ ပႆၶဝ်ႈၵွင်ႁိူၼ်းႁဝ်းမႃး ပေႃးၵႂႃႇထိုင်ႁွင်ႈၼမ်ႉၼႃႇ ပေႃးၵႂႃႇထိုင်ထၢင်ၶီႈ ႁႂ်ႈထၢင်ၶီႈတႅမ်ႇလူင်းၼႃႇ ႁႂ်ႈႁွင်ႈၼမ်ႉတႅမ်ႇလူင်း။ ၽၵ်းတူႁွင်ႈၼမ်ႉ ႁႂ်ႈဝၢႆႇၶၢင်ႈၼႃႇ ႁႂ်ႈဝၢႆႇၶၢင်ႈ။ ယဝ်ႉၵေႃႈ ၵႂႃႇထႅင်ႈ ၵႂႃႇၺႃးသွင်ႇၾႆး ႁႂ်ႈပိုၼ်ႉမၼ်းတႅမ်ႇလူင်းထႅင်ႈၼႃႇ ႁႂ်ႈပိုၼ်ႉမၼ်းတႅမ်ႇလူင်းထႅင်ႈ။ ၽၵ်းတူၵေႃႈဝၢႆႇၶၢင်ႈၼႃႇ။ ဢင်ႇၵႃႇလၵ်ႉၶၼႃႇ ဢၼ်လုင်းသြႃႇလၢတ်ႈၼႆႉ ပေႃးဝႃႈမၼ်းမႅၼ်ႈမဵဝ်းမၼ်း ပေႃးၼႆၸိုင် လႆႈဝႃႈ ႁိူၼ်းသူၸဝ်ႈၼႆႉ လိူမ်ႈတူၼ်ႈ တေၶိုၼ်ႈယႂ်ႇမႂ်ႇသုင်ယဝ်ႉၶႃႈ။ လိူမ်ႈတူၼ်ႈ ၵႂၢမ်းတႆးပိူၼ်ႈဝႃႈ ႁူဝ်တီးမၼ်းၼႆႁႃႉ တင်ႈတႄႇတူၼ်ႈၼႃႇ လိူမ်ႈတူၼ်ႈၶိုၼ်ႈယႂ်ႇမႂ်ႇသုင် မႅၼ်ႈမဵဝ်းမၼ်းယဝ်ႉ။ ၵၢၼ်မၢၵ်ႈမီးၵေႃႈတေၶိုၼ်ႈၼႃႇ၊ လွင်ႈယူႇလွင်ႈသဝ်းၵေႃႈတေၶိုၼ်ႈၼႃႇ၊ လွင်ႈၽွမ်ႉၵၼ် လွင်ႈႁၵ်ႉၵၼ်ၵေႃႈတေၶိုၼ်ႈၼႃႇ။ ႁဝ်းမႃးတူၺ်း ဢၼ်လမ်ႇလွင်ႈမၼ်းတေမီးယူႇ ၼိုင်ႈ ၽၵ်းတူ မႅၼ်ႈမဵဝ်းမၼ်းယဝ်ႉ၊ ပိုၼ်ႉမၼ်းၵေႃႈ မႅၼ်ႈမဵဝ်းမၼ်းယဝ်ႉ၊ ထၢင်ဢွင်ႇႁွင်ႈၼမ်ႉၵေႃႈ မႅၼ်ႈမဵဝ်းမၼ်းယဝ်ႉ၊ သွင်ႇၾႆးၵေႃႈ မႅၼ်ႈမဵဝ်းမၼ်းယဝ်ႉၼႃႇ။ ပေႃးႁဝ်းၼွၼ်းၼႃႇ ပေႃးႁဝ်းၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်းၼႃႇ ၵူႈၵေႃႉၵူႈၵူၼ်း။ ပေႃႈမႄႈပီႈၼွင်ႉၶဝ် သိုဝ်ႉၽႃႈၵၢင်ယုင်းႁေလႄႈ ၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်းၶႃႈၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၶႃႈ။ ႁႂ်ႈလႆႈၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်းၼႃႇ ပေႃးၼွၼ်း။ ယဝ်ႉၵေႃႈ ပီႈၼွင်ႉတႆးႁဝ်းၵေႃႈ ယၢမ်ႈသွၼ်ၶႃႈႁဝ်း တႄႇမိူဝ်ႈၶႃႈႁဝ်းၵေႃႉလဵၵ်ႉ ယၢမ်ႈယိၼ်းပေႃႈမႄႈႁဝ်းလၢတ်ႈယူႇဝႃႈ ၼင်ႈ ယႃႇပေၼင်ႈတႂ်ႈၶိုဝ်ႇၼႃႇ၊ တႂ်ႈၶိုဝ်ႇ ယႃႇပေၼင်ႈလႃးလႃး၊ ၼွၼ်း ယႃႇပေၼွၼ်းသိုဝ်ႈၶိုဝ်ႇၼႃႇ။ ၵႂၢမ်းတႆးၼႆႉ ပိူၼ်ႈတေမီးဝႃႈ ၶိုဝ်ႇႁိူၼ်း တူင်ႁိူၼ်း ၼႆၼႃႇ။ ပွင်ႇၸႂ်ၼေႃႈ။ ၶိုဝ်ႇႁိူၼ်း တူင်ႁိူၼ်း ယႃႇၼွၼ်းသိုဝ်ႈတူင်ႁိူၼ်းလႃးလႃး၊ သိုဝ်ႈၶိုဝ်ႇၵေႃႈ ယႃႇပေၼွၼ်းလႃးလႃးၼႃႇ။ ပဵၼ်ၶိုဝ်ႇပဵၼ်တူင်ၼႃႇ ၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၶၢၼ်းၼႃႇ။ ယႃႇၼွၼ်းတႂ်ႈၶၢၼ်း ယႃႇၼွၼ်းသိုဝ်ႈၶၢၼ်း ၼႆဝႃႈ။ ၵႂၢမ်းထႆးၼႆႉဝႃႈ ၶၢၼ်း၊ ၵႂၢမ်းတႆးဝႃႈ ၶိုဝ်ႇ ႁူၼ်းၼႃႇ။ တူင်ႁိူၼ်းဝႃႈ ႁူၼ်းဝႃႈ တူင်ဝႃႈ ၶိုဝ်ႇဝႃႈ ယႃႇပေၼွၼ်းသိုဝ်ႈလႃးလႃးၼႃႇ။ ယဝ်ႉၵေႃႈ ၼင်ႈသိုဝ်ႈၵေႃႈဢမ်ႇလႆႈ၊ ပေႃးၵူၼ်းတီႈၼင်ႈသိုဝ်ႈၵေႃႈ ၺၢၼ်ႇထိုင် ဝူၼ်ႉသင်ၸဵၼ်းၸႃးသင်ၵေႃႈ ဢမ်ႇပွင်ႇဢမ်ႇလႅင်းၼႃႇ ၼႃႇ။ ၵွပ်ႈပိူဝ်ႈမၼ်းမီးဢၼ်တဵၵ်းၵေႃႉႁူဝ်ဝႆႉၼႃႇ။ ဝူၼ်ႉသင်ၸဵၼ်းၸႃးသင်ၵေႃႈ ဢမ်ႇပွင်ႇဢမ်ႇလႅင်းၼႃႇ။ တီႈၼင်ႈၼႃႇ ယႃႇပေၼင်ႈတႂ်ႈၶိုဝ်ႇ ယႃႇပေၼင်ႈတႂ်ႈႁူၼ်းၼႃႇ။ ၼႆႉၵေႃႈ သတိႁင်းၽႂ်ႁင်းမၼ်း။ တီႈၼွၼ်းၵေႃႈ ယႃႇပေၼွၼ်းသိုဝ်ႈၼႃႇ။ ပေႃးၼွၼ်းသိုဝ်ႈၵေႃႈ တေတဵၵ်းႁဝ်းၼႃႇ၊ ၼွၼ်းဢမ်ႇ ထူၺ်ႈၸႂ်ဢမ်ႇလႆႈၼႃႇ၊ ယႃႇပဵၼ်ယေႃးၵႃႇ ပေႃးႁိုင်မႃး။ ယဝ်ႉၵေႃႈ ယႃႇပေၼွၼ်းသိုဝ်ႈၽၵ်းတူ၊ ပေႃးၼွၼ်းသိုဝ်ႈၽၵ်းတူၼႆ တေလႆႈၽႃႇတတ်းၼႆ ပိူၼ်ႈဝႃႈၼၼ်ၼႃႇ။ ယႃႇပေၼွၼ်းသိုဝ်ႈၽၵ်းတူလႃးလႃး။ ယဝ်ႉၵေႃႈ ပေႃးၼွၼ်း ယႃႇပေဢဝ်တိၼ်ဢွၵ်ႇၼႃႇ၊ ပေႃးဢဝ်တိၼ်ဢွၵ်ႇၼႆ ၸဵဝ်းတၢႆၼႃႇ၊ ပဵၼ်ၼွၼ်းၵူၼ်းတၢႆၼႆဝႃႈၼႃႇ။ တွင်းဝႆႉၵူႈၵေႃႉၵူႈၵူၼ်း။ ပေႃးၼွၼ်း ယႃႇပေဢဝ်ႁူဝ်ဢွၵ်ႇၼႃႇ၊ ပေႃးၼွၼ်းဢဝ်ႁူဝ်ဢွၵ်ႇၼႆသမ်ႉ ၵူၼ်းၼႂ်းႁိူၼ်းၼႆႉ ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ် ဢမ်ႇမႅၼ်ႈၵၼ်ၼႆၼေႃႈ။ တွင်းဝႆႉၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ယူႇၼႂ်းလေႃးၵ ႁႂ်ႈႁူႉလေႃးၵ၊ ပေႃးသြႃႇလၢတ်ႈၵေႃႈ ထွမ်ႇတူၺ်းၼႃႇ ထွမ်ႇတူၺ်း။ ပေႃးမီးသြႃႇလၢတ်ႈၼႄ ထွမ်ႇတူၺ်း။ သင်ဝႃႈ ပိၼ်ႇပၢႆႇလႅၵ်ႈလၢႆႈ ၸွမ်းၼင်ႇသြႃႇလၢတ်ႈၼႄ ၼွၼ်းႁႂ်ႈမႅၼ်ႈမဵဝ်းမၼ်း ယူႇႁႂ်ႈမႅၼ်ႈမဵဝ်းမၼ်းၼႆ မၼ်းၵေႃႈမႅၼ်ႈၸွမ်းလေႃးၵ။ ၼွၼ်း လူဝ်ႇၼွၼ်းၼႂ်းၽႃႈၵၢင်ယုင်းၼႃႇ၊ ၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်း။ ပေႃးပဵၼ်ႁိူၼ်း ႁွင်ႈတၢင်းၼႃႈၼႃႇ ပၼ်လုၵ်ႈဢွၼ်ႇၼွၼ်း၊ ႁွင်ႈတၢင်းလင်သုတ်း ပၼ်ပေႃႈမႄႈၼွၼ်းၼႃႇ၊ ပေႃႈမႄႈၼွၼ်း။ ပေႃးပဵၼ်ႁိူၼ်းသွင်ၸၼ်ႉၵေႃႈ လုၵ်ႈဢွၼ်ႇၵေႃႈ မိူဝ်းၼွၼ်းၸၼ်ႉၼိူဝ်၊ ပေႃႈမႄႈၵေႃႈ ၼွၼ်းၸၼ်ႉတႂ်ႈ ႁွင်ႈတၢင်းလင်သုတ်း။ ဢၼ်ၼႆႉမႅၼ်ႈမဵဝ်းမၼ်း။ ပေႃးပၼ်လုၵ်ႈဢွၼ်ႇၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းၸၼ်ႉၼိူဝ်ၼႆ ၽိတ်းၼႃႇ။ ၵွပ်ႈပိူဝ်ႈဝႃႈ တူၼ်ႈမႆႉၼႆႉ ႁၢၵ်ႈမၼ်းယူႇတီႈလိၼ် ႁူဝ်မၼ်းယူႇတီႈလိၼ်ၶႃႈ။ ၵူၼ်းၵေႃႉလႂ်ၼွၼ်းၸၼ်ႉတႂ်ႈ ၵူၼ်းၵေႃႉလႂ်ၼွၼ်းႁွင်ႈတၢင်းလင်သုတ်းၼႃႇ ၵူၼ်းၵေႃႉၼၼ်ႉတေမီးဢမ်းၼၢတ်ႈ ပႃႇရမီႇ ၽုင်းတၼ်းၶူဝ်း ႁႅင်းလိူဝ်ပိူၼ်ႈၼႃႇ။ ပေႃးႁဝ်းလုၵ်ႉတီႈၽၵ်းတူ ႁဝ်းယၢင်ႈၶဝ်ႈႁိူၼ်းႁဝ်းမႃး ၽၢႆႇသၢႆႉပဵၼ်ၵူၼ်းယိင်း ၽၢႆႇၶႂႃပဵၼ်ၵူၼ်းၸၢႆး။ ယဝ်ႉၵေႃႈ ပေႃးပဵၼ်ႁိူၼ်းသွင်ၸၼ်ႉ ၼပ်ႉတူၺ်းသိၵ်ႈၶူႈလႂ်ၼႆၵေႃႈ လူဝ်ႇလႆႈႁႂ်ႈၵိၵ်ႈၼႃႇ၊ လူဝ်ႇႁႂ်ႈၵိၵ်ႈ။ ပွင်ၵူပ်ႉၼႆႉ ၵူၼ်းၸၢႆးၸဵဝ်းတၢႆၼႆႉၼႃႇ၊ ပွင်ၵူပ်ႉၼႆႉ ၵူၼ်းၸၢႆးၸဵဝ်းတၢႆ၊ ပွင်ၵိၵ်ႈၼႆႉၵေႃႈလီဢႃႉၼႃႇ။ သင်ဝႃႈႁိူၼ်း ၽၵ်းတူမၼ်းသိုဝ်ႈၵၼ် ပေႃးၼႆၸိုင် ၵႂႃႇသိုဝ်ႉမၢၵ်ႇၼမ်ႉတဝ်ႈမႃးသႂ်ႇဝႆႉ ၼိူဝ်ႁူဝ်ၽၵ်းတူၼႃႇ၊ ႁိူၼ်းၽႂ်ႁိူၼ်းမၼ်း ၵေႃႈတူၺ်းႁိူၼ်းၽႂ်ႁိူၼ်းမၼ်း။ သင်ဝႃႈႁူးၽၵ်းတူမၼ်းသိုဝ်ႈၵၼ် ပေႃးၼႆၸိုင် ႁူးၽၵ်းတူသိုဝ်ႈၶူႈလႂ်ၵေႃႈ လူဝ်ႇလႆႈသႂ်ႇဢႃႉ၊ ႁူးၽၵ်းတူသိုဝ်ႈၵၼ်ၵေႃႈ လူဝ်ႇလႆႈသႂ်ႇဢႃႉၼႃႇ။ ႁႄႇလူဝ်ႇၶႃႈ။ ၶႃႈ သႃႇထုၶႃႈ သႃႇထုၶႃႈ။ ၵႂႃႇပွႆႇပႃ 108 သႃႇထု သႃႇထု သႃႇထုၶႃႈ။ ဢေႃႈၶႃႈ သႃႇထုၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ မႃးၶႃႈ မီးဢေႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း မီးၶႃႈဢေႃႈ။ ၼိုင်ႈဢူင်း 2,600 ၵေႃႈမီး 1,600 ၵေႃႈမီး။ ဢေႃႈၶႃႈ ဢေႃႈၶႃႈ ၶႃႈ ၸူမ်းၶႃႈ သႃႇထုၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ ဢေႃႈၶႃႈ ဢေႃႈ။ ပေႃႈမႄႈပီႈၼွင်ႉၶႃႈ သိုဝ်ႉပႃပွႆႇဝႃႈ 108 တူဝ်ၼႆၶႃႈ ပွႆႇဢဝ်ၶႃႈၼႃႇ။ ဝႃႈ သႃႇထု သႃႇထုဢဝ်လႃႈ သႃႇထုဢဝ်လႄႈ လုင်းၸႃႇ ႁႂ်ႈလႆႈၵုသူဝ်ႇ ၽဵင်ႇပဵင်းၵၼ်ၼႆၵေႃႈၼေႃႈ ထူဝ်းမႃးလၢတ်ႈမႃး သႃႇထု သႃႇထုၶႃႈ သႃႇထုၶႃႈၼေႃႈ ၸူမ်းမိူၼ်ၵၼ်ၶႃႈ ၶွပ်ႈၸႂ်ၶႃႈ။ ၵမ်းၼႆႉ ႁဝ်းမႃးသိုပ်ႇတူၺ်း ပေႃးဝႃႈၽၵ်းတူသိုဝ်ႈၵၼ်ၼႆ ၵႂႃႇသိုဝ်ႉမၢၵ်ႇၼမ်ႉတဝ်ႈမႃးသႂ်ႇၶႃႈၼႃႇ။ မၢၵ်ႇၼမ်ႉတဝ်ႈၼႆႉ ပေႃးၽၵ်းတူသိုဝ်ႈၵၼ်ၼႆ ပဵၼ်သင်ၼႆ ပေႃးၵႂၢမ်းတႆးႁဝ်းတႄႉဝႃႈ တွမ်သူပ်းတွမ်ၵႂၢမ်းၼႆၶႃႈ ပေႃးၵႂၢမ်းတႆးတႄႉ။ ၵူၺ်းၵႃႈ ၼႂ်းၵျၢမ်းလေႃးၵၼႆႉ ၶဝ်တႅမ်ႈဝႆႉဝႃႈ ၽၵ်းတူသိုဝ်ႈၵၼ်ၼႆႉ ပဵၼ်ၽၵ်းတူၽီၶႃႈဝႃႈ ၼႃႇ။ ၼႂ်းၵျၢမ်းလေႃးၵတႅမ်ႈဝႆႉဝႃႈ ၽၵ်းတူသိုဝ်ႈၵၼ်ၼႆႉ ပိူၼ်ႈႁွင်ႉဝႃႈ ၽၵ်းတူၽီ။ ၽီၼႆႉ ၵႂႃႇၵႂႃႇမႃးမႃးၸူးၵၼ်။ ပေႃးယူႇယူႇၼႂ်းႁိူၼ်းၼၼ်ႉ တေလႆႈယိၼ်းသဵင် ၵွၵ်ႉၵွၵ်ႉၵႅၵ်ႉၵႅၵ်ႉ တွၵ်ႉတွၵ်ႉတႅၵ်ႉတႅၵ်ႉ ပေႃးၶိင်ႇပိူၼ်ႈလပ်းဢႃႉ ၼႃႇ။ ပေႃးၽႂ်ဢမ်ႇယူႇႁိူၼ်းၵေႃႈ တေမီးၵူၼ်းတၢင်းၼွၵ်ႈႁၼ်ၽီ လႅၼ်ႈၶဝ်ႈလႅၼ်ႈဢွၵ်ႇ ၼႂ်းႁိူၼ်းလင်ၼၼ်ႉ။ ပေႃးဝႃႈ ၽၵ်းတူသိုဝ်ႈၵၼ်ၼႆႉ ပိူၼ်ႈဝႃႈ ၽၵ်းတူၽီၼႆၼေႃႈ။ ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉဝႃႈ ႁႄႉၵေႃႈ သိုဝ်ႉမၢၵ်ႇၼမ်ႉတဝ်ႈသႂ်ႇၼႃႇ ပေႃးသိုဝ်ႈၵၼ် မၼ်းလီ သႂ်ႇမၢၵ်ႇၼမ်ႉတဝ်ႈႁႄႉ။ ၼႂ်းလုၵ်ႉတီႈၼွၼ်းၼႃႇ ၼႂ်းလုၵ်ႉတီႈၼွၼ်းၼႆႉ မီးၶေႃႈႁၢမ်ႈ မီးၶေႃႈႁၢမ်ႈ။ သိုဝ်ႈဢၼ်ႁဝ်းၼွၼ်းသိုဝ်ႈသိုဝ်ႈၼႆႉ ၼွၼ်းၼိူဝ်ၵူႇၵေႃႈယဝ်ႉ ၼွၼ်းတီႈပိုၼ်ႉၵေႃႈယဝ်ႉ သိုဝ်ႈႁဝ်းၼွၼ်းၼႆႉ ယႃႇႁႂ်ႈမီးလုၵ်း ယႃႇႁႂ်ႈမီးလွၵ်း ယႃႇႁႂ်ႈမီးလႅမ် ယႃႇႁႂ်ႈမီးၾႆးၼႆၶႃႈ။ ပေႃးမီးလုၵ်းဢၼ်ဝႃႈၼၼ်ႉ ႁိူၼ်းမၢင်မဵဝ်းၼႆႉၼႃႇ လၵ်ႉသမႃးၶဝ်ၼႆႉ ၶဝ်လႃႈလီႁဵတ်းၶႃႈ။ လၵ်ႉသမႃးၼႆႉ ၶဝ်လႃႈလီႁဵတ်း။ လၵ်ႉသမႃးၼႆႉ ၶဝ်ႁဵတ်းၵၢၼ်ၼႆႉ ၶဝ်လူဝ်ႇႁႂ်ႈၶႅမ်ႉ လူဝ်ႇႁႂ်ႈသၢၼ်း လူဝ်ႇႁႂ်ႈယဝ်ႉၼႆႉ တႃႇဝုၼ်ႇၶဝ် ၶဝ်ႁူႉၼႆၵႃႈ။ ပေႃးၶဝ်ႁဵတ်းႁိူၼ်းပၼ်ပိူၼ်ႈၼႆႉ ၶဝ်လူဝ်ႇၶႅမ်ႉ လူဝ်ႇသၢၼ်း လူဝ်ႇၶႅမ်ႉ လူဝ်ႇယဝ်ႉၼႃႇ။ ၼႆႉပဵၼ်လၵ်ႉသမႃး။ ၵူၺ်းၵႃႈ ဢပျၢတ်ႈမၼ်းၼႆႉ ပေႃးႁဵတ်းႁိူၼ်းၼႆႉ ပေႃးသၢၼ်းၼႆႉ ပေႃးပဵၼ်လုၵ်းၼႃႇ ၵူၼ်းၼႆႉပဵၼ်ယေႃးၵႃႇၶႃႈ။ ၵူၼ်းၼႆႉပဵၼ်ယေႃးၵႃႇ ပေႃးပဵၼ်လုၵ်းဢမ်ႇလႆႈ။ ပေႃးႁိူၼ်းၼႆႉ မုင်းၼႆႉ မၼ်းမုင်းပဵင်းၶႃႈ မၼ်းပဵၼ်လွၵ်းၶိုၼ်ႈၵႂႃႇႁဵတ်းၼႆၶႃႈ ၶဝ်ႁဵတ်းပၼ်ပိူၼ်ႈၼႆႉ။ ပေႃးပိူၼ်ႈၵႂႃႇၼွၼ်းသႂ်ႇသိုဝ်ႈလွၵ်းၼႆႉ ပဵၼ်ယေႃးၵႃႇၵူႈၵေႃႉၶႃႈၼၼ်ႉ။ ႁိူၼ်းလွၵ်း ႁိူၼ်းလွၵ်း ႁိူၼ်းလုၵ်းၼႆႉ ပဵၼ်ယေႃးၵႃႇတႄႉ။ ႁိူၼ်းမႅၼ်းၼႆႉၵေႃႈမီး ႁိူၼ်းမႅၼ်း ၶဝ်ႁဵတ်းဝႆႉၶႃႈ ၶဝ်လၵ်ႉသမႃး ၶဝ်ႁဵတ်းဝႆႉ ဢၼ်လႅမ်ၵူႈမဵဝ်းၵူႈမဵဝ်း ၶဝ်မႃးၸူးၵၼ်ႁေၵေႃႈ ႁဵတ်းႁႂ်ႈလႅမ်လူင်းမႃးၶႃႈ ၶဝ်ႁဵတ်းတိုၼ်းႁဵတ်းပၼ် မၼ်းသၢၼ်းၼႆၶႃႈဝႃႈ။ ၼႆႉၵေႃႈပဵၼ်ယေႃးၵႃႇတႄႉၶႃႈ ဢမ်ႇလႆႈ။ ႁိူၼ်းလုၵ်း ႁိူၼ်းလွၵ်း ႁိူၼ်းမႅၼ်း ဢမ်ႇလႆႈလႃးလႃး။ ပေႃးဝႃႈသိုဝ်ႈတီႈၼွၼ်းႁဝ်းၼႆႉ မၼ်းလူဝ်ႇပဵင်းဢိုၼ်ႇဢိုၼ်ႇ ပဵင်းဢိုၼ်ႇဢိုၼ်ႇ ဢမ်ႇလူဝ်ႇမီးသင်ၶႃႈ။ ပေႃးသိုဝ်ႈဢၼ်ႁဝ်းၼွၼ်းၼႆႉ ၾႆးၵေႃႈမီးဢမ်ႇလႆႈ။ ပေႃးမီးၾႆးၼႆၵေႃႈ ပေႃးႁိုင်မႃးၵေႃႈ ပဵၼ်ယေႃးၵႃႇၼႃႇ။ ပေႃးဝႃႈၾႆးမီးသိုဝ်ႈတီႈၼွၼ်းၼႆၵေႃႈ ၸႂ်ႉပိူၼ်ႈမႃးၶၢႆႉပႅတ်ႈႁေ ၸႂ်ႉဢၼ်သၢင်ႈၾႆးၼႆႉ ၶၢႆႉပႅတ်ႈ တိုၼ်းၸႂ်ႉဢမ်ႇလႆႈၶႃႈၼႃႇ ၸႂ်ႉဢမ်ႇလႆႈလႃးလႃး။ ပေႃးဝႃႈသိုဝ်ႈတီႈၼွၼ်းၼႆႉ ဢီႈသင်ၵေႃႈ ဢမ်ႇပၼ်မီးႁေမဵဝ်းၼႃႇ သိုဝ်ႈတီႈႁဝ်းၼွၼ်းၼႆႉ။ ႁဵတ်းသင်လႄႈ ပိူၼ်ႈပေႉၵူဝ်လႃႇ သိုဝ်ႈတီႈၼွၼ်းၼႆႉ။ ၵူၼ်းၼႆႉ ပိူၼ်ႈၼွၼ်းၼႆႉ တၢႆဢဝ်ၶႃႈ၊ ပိူၼ်ႈၼွၼ်းၼႆႉ တၢႆဢဝ်၊ မၼ်းဢမ်ႇႁူႉၶိင်းၶႃႈ၊ ဢမ်ႇႁူႉတူဝ် ဢမ်ႇႁူႉၶိင်း။ မိူဝ်ႈၵၢင်ဝၼ်းၼႆႉတႄႉ တူင်ႉဢူႈ မၼ်းမီးသတိယူႇ ၶဝ်ဝႃႈၼႆလႄႈ ၵႂႃႇၵႂႃႇမႃးမႃးၼႃႇ။ ပေႃးၵၢင်ၶိုၼ်းၼႆႉတႄႉ မၼ်းမိူၼ်ၵူၼ်းတၢႆၼၼ်ႉၶႃႈ။ ပေႃးဝႃႈလပ်းဢႃႈၼႆၼႆႉ ၶၢဝ်းတၢင်း 6 ၸူဝ်ႈမူင်း ဢမ်ႇၼၼ်ၵေႃႈ 8 ၸူဝ်ႈမူင်းၼႆႉ မၼ်းတေယူႇ ၼႆႉ ထူၺ်ႈၸႂ်လၢႆလၢႆၵူၺ်းၶႃႈ။ တူင်ႉ တေႃႇတေထူၺ်ႈၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈမီးဢၼ်လႅမ် ဢၼ်လုၵ်း ဢၼ်မႅၼ်း လႄႈၵေႃႈမီးၾႆး ပိူၼ်ႈၼႆၸိုင် ပဵၼ်ယေႃးၵႃႇတိၵ်းတိၵ်းၶႃႈ။ ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် တူၺ်းလီလီ ၼႂ်းလုၵ်းတီႈၼွၼ်းၽႂ်တီႈၼွၼ်းမၼ်းၼႃႇ။ ပေႃးပဵၼ်ၵၢပ်ႈပၢၼ်မႂ်ႇ မိူဝ်ႈလဵဝ်ၼႆႉသမ်ႉၼႃႇ မိူင်းၶိုတ်းၵၢပ်ႈပၢၼ်မႂ်ႇ တေႃႈလဵဝ်ၼႆႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် မိူင်းႁဝ်းၵေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင်။ ၼႂ်းတီႈၼွၼ်းၼႆႉ ႁၢမ်ႈသိုဝ်ႉထီႇဝီႇမႃးဝႆႉ ပေႃးၼႆ။ ပေႃးဝႆႉထီႇဝီႇၼႆႉ ပေႃးဝႆႉတၢင်းတိၼ်တီႈၼွၼ်း ၼႆႉၵေႃႈပဵၼ်ယေႃးၵႃႇ၊ ပေႃးဝႆႉတၢင်းႁူဝ်တီႈၼွၼ်း ဢၼ်ၼႆႉၵေႃႈပဵၼ်ယေႃးၵႃႇၼႃႇ။ ပေႃးဝႆႉထီႇဝီႇ ဝႆႉတၢင်းလႂ်လႆႈဢႃႈ ပေႃးၼၼ်ၼႃႇ ဝႆႉတၢင်းၶၢင်ႈလႆႈယူႇၶႃႈ ဝႆႉတၢင်းၶၢင်ႈၼႃႇ။ ဢၼ်ၼႆႉၵေႃႈ သတိၵၼ်။ ယဝ်ႉထႅင်ႈၶေႃႈၼိုင်ႈ မိူဝ်ႈလဵဝ်ၼႆႉ ပိူၼ်ႈတိတ်းဢႄး ၾႆးႁႃႉၼမ် ၾႆး မိူဝ်ႈလဵဝ်ၼႆႉ ပိူၼ်ႈတိတ်းဢႄးၼေႃႈ၊ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈတိတ်းဢႄး။ ပေႃးတိတ်းဢႄးၼႆၵေႃႈ ပေႃးတိတ်းတၢင်းႁူဝ်ၵေႃႈ ပဵၼ်တီႈၼွၼ်း ဢမ်ႇၸႂ်ႈ၊ ပေႃးတိတ်းႁူဝ်တီႈၼွၼ်းၵေႃႈ ပဵၼ်ယေႃးၵႃႇ၊ ပေႃးတိတ်းတိၼ်တီႈၼွၼ်းၵေႃႈ ပဵၼ်ယေႃးၵႃႇၶႃႈ။ တိတ်းဢႄးၼႆႉၼႃႇ တိတ်းတၢင်းႁူဝ်တီႈၼွၼ်းၵေႃႈ ပဵၼ်ယေႃးၵႃႇ၊ တိတ်းတၢင်းတိၼ်တီႈၼွၼ်းၵေႃႈ ပဵၼ်ယေႃးၵႃႇ။ တိတ်းတၢင်းလႂ်လႆႈလႃႇ ႁႂ်ႈလီ တိတ်းတၢင်းၶၢင်ႈၶႃႈ၊ တိတ်းတၢင်းၶၢင်ႈ။ ၼႃႇ ပေႃးတိတ်းတၢင်းၶၢင်ႈ ၼႆႉ လွတ်ႈၽေးယဝ်ႉၼႃႇ။ လုင်းသြႃႇယူႇၵဵင်းမႆႇၼႃႇ ယူႇထႅဝ်လႂ်ၶႃႈၼႆႉ။ ပေႃႈသြႃႇယူႇၵဵင်းမႆႇ ယူႇတီႈတၢင်းလင် ၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼႆႉ တၢင်းလင်ၵျွင်းပႃႇပဝ်ႉ ဢၼ်ပဵၼ်ၵျွင်းတႆးၼႃႇ ၵျွင်းတႆး မုၼ်ၸဝ်ႈၵေႃႈတႆး မုၼ်ၸၢင်းၵေႃႈတႆးၼႃႇ ၵျွင်းတႆးၼႃႇ ၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼႆႉ ပေႃႈသြႃႇယူႇတၢင်းလင်။ တၢင်းလင်ၵျွင်းၼႆႉ ပိူၼ်ႈၶၢႆထူဝ်ႇၽူးၶဝ်ႈသွႆး ၵူႈဝၼ်း ၵူႈဝၼ်း ပဵၼ်ၵၢတ်ႇၵူႈဝၼ်းၼႃႇ။ တီႈဢၼ်ပေႃႈသြႃႇယူႇၼႆႉ ၵူၼ်းၵိုၼ်းငိုၼ်းၶွၼ်ႈ ၵူၼ်းၵိုၼ်းငိုၼ်းၶွၼ်ႈ ပဵၼ်ၵၢတ်ႇၵူႈဝၼ်း ၵိုၼ်းဢူႈၵူႈဝၼ်းၶႃႈ။ ထူဝ်ႇၽူးၼႆႉ မီးၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ။ ပေႃးၵၢင်ၼႂ်ၸဝ်ႉ ၶဝ်လုၵ်ႉႁုင် ထူဝ်ႇၽူးဢုၼ်ႇ၊ ပေႃးၵၢင်ဝၼ်းတဵင်ႈ ၶဝ်ၵေႃႈႁုင် ထူဝ်ႇၽူးဢုၼ်ႇၼႃႇ။ ထူဝ်ႇၽူးပိူၼ်ႈၵေႃႈႁုင် ထူဝ်ႇၽူးဢုၼ်ႇ ၼိုင်ႈဝၼ်းသွင်ပွၵ်ႈ။ ၶဝ်ႈသွႆးတႆး ၶဝ်ႈသွႆးသီႇၸႅတ်ႉ ၶဝ်ႈသွႆးၼၢပ်ႇ မီးၵူႈဝၼ်း။ ၶၢႆၶူဝ်းတႆးၵေႃႈ ပဵၼ်ထႅဝ်ပဵၼ်ထႅဝ်ၼႃႇ။ လႆႈဝႃႈ ၵိုၼ်းၵႄႈ ၵဵင်းမႆႇ တၢင်းလင်ၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼႆႉ ၵူၼ်းၵိုၼ်းငိုၼ်းလိူင်ႇ ၵူၼ်းၵိုၼ်းငိုၼ်းၶွၼ်ႈ။ ႁဝ်းၶႃႈယူႇတီႈၼႆႈမႃး ႁိုင်ၼႅၼ်ႈယဝ်ႉၼႃႇ။ ပေႃးၽႂ်ၶႂ်ႈမႃးလႄႇ မိူင်းၵဵင်းမႆႇၵေႃႈ မႃးလႄႇပွၵ်ႉ လင်ပႃႇပဝ်ႉ လင်ဝတ်ႉပႃႇပဝ်ႉ လင်ၵျွင်းပႃႇပဝ်ႉ ပဵၼ်တီႈပီႈၼွင်ႉတႆးယူႇၼမ် ၵူၼ်းၵိုၼ်းငိုၼ်းၼမ် ၵူၼ်းၵိုၼ်းငိုၼ်းၶွၼ်ႈ။ ပီႈၼွင်ႉတႆး ပီႈၼွင်ႉထႆး ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် ၵျေႃႇၵျေႃႇသိူဝ်းသိူဝ်း ႁၵ်ႉၵၼ်ၽွမ်ႉၵၼ် လီ တလွတ်ႇၵၢၼ် တလွတ်ႇပႆ လီတႃႇသေႇ လီၵူႈမဵဝ်းၼႃႇ။ မႃးလႄႇၶႃႈ။ တူၺ်းၼႂ်းလုၵ်ႉတီႈၼွၼ်းယဝ်ႉၼႆၼႃႇ တူၺ်းၼႂ်းလုၵ်ႉတီႈၼွၼ်းၼေႃႈ။ ၼႂ်းလုၵ်ႉတီႈၼွၼ်းၼႆႉ ပေႃးၼွၼ်း လူဝ်ႇလႆႈၼွၼ်းၸပ်းၽႃၼႃႇ။ ၽႂ်ၵေႃႈယဝ်ႉ ပေႃးၼွၼ်းၼႆႉ လူဝ်ႇလႆႈၼွၼ်းၸပ်းၽႃ။ ပေႃးၼွၼ်းဢမ်ႇၸပ်းၽႃ ပေႃးၼွၼ်းဢမ်ႇၸပ်းၽႃၼႆႉ တၢင်းလႂ်ၵေႃႈဢမ်ႇၸပ်း။ ပေႃးၼွၼ်းၼႂ်းၵၢင်ၼႆႉ ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆ။ ဢၼ်ၼႆႉၵေႃႈ ဢသၢၵ်ႈပွတ်း။ ပေႃးၼွၼ်းၼႆႉ တေလႆႈၸပ်းၼႃႇ ၸပ်းၽၢႆႇလႂ်ၵေႃႈလႆႈ တေလႆႈၸပ်းၽႃၼႃႇ။ ယႃႇပေၼွၼ်းၼႂ်းၵၢင်။ ပေႃးၼွၼ်းၼႂ်းၵၢင် ပိူၼ်ႈႁွင်ႉၼွၼ်းၵူၼ်းတၢႆဝႃႈ။ ၼႆႉၵေႃႈ သတိၵၼ်ၼႃႇ လုၵ်ႉတီႈၼွၼ်း။ ပေႃးၼွၼ်းၼိူဝ်ၵူႇၼႃႇ ၵူႇယႃႇႁႂ်ႈၶွၼ်း တီႈၵူႇယႃႇႁႂ်ႈၶွၼ်း တႂ်ႈၵူႇ ႁႂ်ႈမၼ်းမူတ်းသႂ် ယႃႇပေဝႆႉၶူဝ်းလဵင်းၼႃႇ။ တိၼ်တီႈၼွၼ်း ယႃႇပေဝႆႉတူႈသိူဝ်ႈၽႃႈ တူႈၶူဝ်းတူႈလဵင်း မႃးလုပ်ႉတုပ်ႉတပ်ႉ ယႃႇပေဝႆႉလႃးလႃး။ ပေႃးသူဝႆႉတိၼ်တီႈၼွၼ်းၼႆႉ ပေႃးဝႆႉၶူဝ်းလဵင်းၼႆႉ သူၸဝ်ႈဢမ်ႇပွၵ်ႈထီႇၼႃႇ ဢမ်ႇပွၵ်ႈထီႇလႆႈ လီဢၢမ်းၸႃႉ။ ပိူၼ်ႈဝႃႈ ၽီပႂ်ႉၵူၼ်းၼႆႉၼႃႇ ၽီပႂ်ႉတူဝ် ၽီပႂ်ႉၶိင်းၵူၼ်းႁဝ်းၼႆႉ မၼ်းမီး 12 ၵေႃႉၼႆဝႃႈ။ ၽီပႂ်ႉတူဝ် ၽီပႂ်ႉၶိင်းၼႆႉ ၽၢႆႇသၢႆႉမီးႁူၵ်းၵေႃႉ ၽၢႆႇၶႂႃၼႆႉမီးႁူၵ်းၵေႃႉ။ ၽၢႆႇသၢႆႉႁၢႆႉ ၽၢႆႇၶႂႃလီၼႆဝႃႈ ၶဝ်ပႂ်ႉၵူၼ်းၼႃႇ။ ပေႃးၵၢင်ၶိုၼ်းၼႆႉ ၶဝ်ယူႇတၢင်းတိၼ်တီႈၼွၼ်းဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တိၼ်တီႈၼွၼ်းၼႆႉ ယႃႇပေပၼ်ႁူၵ်ႉၼႃႇ။ တီႈၼွၼ်းၽႂ်ၵေႃႈယဝ်ႉ ႁႂ်ႈမၼ်းမူတ်းသႂ် ယႃႇပေဝႆႉၶူဝ်းလဵင်းၼႃႇ။ ပေႃးဝႃႈတီႈၼွၼ်းၼႆႉ ႁႂ်ႈပဵၼ်တီႈၼွၼ်းၵူၺ်း ယႃႇပေဝႆႉမႃးလုပ်ႉတုပ်ႉတပ်ႉၼႃႇ ယႃႇပေဝႆႉၶူဝ်းလဵင်းၼမ်။ ပေႃးဝႆႉၶူဝ်းလဵင်းၼမ်ၼႆႉ မၼ်းမီးလၢပ်ႈ လၢပ်ႈၵေႃႈပိၵ်ႉ လၢပ်ႈၵေႃႈပိၵ်ႉႁေ ႁူၺ် သိုဝ်ႉထီႇၵေႃႈ မၼ်းထုၵ်ႇႁေ ႁဵတ်းၼႆၼေႃႈ။ တီႈၼွၼ်းၵေႃႈ ႁႂ်ႈဝႆႉတီႈၼွၼ်းလၢႆလၢႆ၊ တီႈၵဵပ်းၶူဝ်းၵေႃႈ ႁႂ်ႈဝႆႉတီႈၵဵပ်းၶူဝ်းလၢႆလၢႆ၊ တီႈႁုင်ၶဝ်ႈႁုင်ၽၵ်းၵေႃႈ ဝႆႉသွင်ၽႆးၼႃႇ၊ တီႈႁွင်ႈၽြႃးၵေႃႈ ဝႆႉႁွင်ႈၽြႃးၼႃႇ၊ တီႈလႂ်တီႈၼၼ်ႈ ဝႆႉမဵဝ်းလႂ်မဵဝ်းၼၼ်ႉၵူၺ်း။ ပေႃးဝႃႈတီႈပဵၼ်တီႈၵဵပ်းၶူဝ်း တီႈလႅၵ်ႈၶူဝ်း တီႈပုတ်ႈၶူဝ်းၼႆႉၵေႃႈ ဝႆႉထႅင်ႈႁွင်ႈႁင်းၵူၺ်း၊ ယႃႇပေဝႆႉၼႂ်းတီႈၼွၼ်း။ ၼႆႉပဵၼ်ၵျၢမ်းလေႃးၵ တႅမ်ႈဝႆႉၸိူင်ႉၼၼ်ၶႃႈ။ ၵျၢမ်းလေႃးၵ။ ႁိူၼ်းၼႆႉ မိူၼ်မိူဝ်ႈဝႃးၵေႃႈ ပေႃႈသြႃႇၵေႃႈလၢတ်ႈဢႃႈ ႁိူၼ်းၼႆႉၼႃႇ ၵူၼ်းၵူႈပွၵ်ႈၼႃႇ သြႃႇၵူႈပွၵ်ႈ ၶဝ်လၢတ်ႈဝႆႉဝႃႈ ႁိူၼ်းဢၼ်မႅၼ်ႈမဵဝ်းမၼ်းၼႆႉ တၢင်းၼႃႈႁိူၼ်း တေလႆႈမီးၼူၵ်ႉႁၢင်ႇသႃႇ၊ တၢင်းလင်ႁိူၼ်း မီးတဝ်ႇ၊ တၢင်းသၢႆႉႁိူၼ်း မီးသိူဝ်ၽိူၵ်ႇ၊ တၢင်းၶႂႃႁိူၼ်း မီးၼၵႃးၼႃႇ။ ၶဝ်လၢတ်ႈဝႆႉၸိူင်ႉၼႆ။ ႁဝ်းလၢတ်ႈဝႆႉၸိူင်ႉၼႆ။ ပိူၼ်ႈလၢတ်ႈဝႆႉၼႆႉ ပိူၼ်ႈလၢတ်ႈၵႂၢမ်းၼႆႉ ပိူၼ်ႈလၢတ်ႈပိင်ႇၺႃႇသိ ပိူၼ်ႈလၢတ်ႈပႃႇလိၼႃႇ ပိူၼ်ႈလၢတ်ႈပႃႇလိ ပိူၼ်ႈလၢတ်ႈပိင်ႇၺႃႇသိ။ ၵူၼ်းၵူႈပွၵ်ႈၼႆႉ ပိင်ႇၺႃႇသိတႄႉ ၵျႃႉတႄႉၼႃႇ ပိင်ႇၺႃႇသိ။ ႁဝ်းၶႃႈလူဝ်ႇဝူၼ်ႉ လူဝ်ႇၸဵၼ်းၸႃးၶႃႈ။ ပေႃးႁဝ်းထွမ်ႇၵႂၢမ်းၶဝ်လၢတ်ႈၼႆႉ မၼ်းပဵၼ်ၵႂၢမ်းပိင်ႇၺႃႇ ႁဝ်းၶႃႈလူဝ်ႇဝူၼ်ႉတႄႉတႄႉ။ ႁဝ်းၶႃႈမႃးဝူၼ်ႉလႆႈၸိူင်ႉႁိုဝ်ၼႆ တၢင်းၼႃႈႁိူၼ်းမီးၼူၵ်ႉႁၢင်ႇသႃႇၼႃႇ။ ၵမ်းၼႆႉ ႁဝ်းၶႃႈသႃႇလၢင်းသပ်းလႅင်းၼႄဝႃႈ ၼႃႈႁိူၼ်းၼႆႉ လူဝ်ႇလႆႈမီးၵၢင်ဝၢၼ်ႈ ပၢင်ႇၵႂၢင်ႈ။ ပေႃးဝႃႈ ၼူၵ်ႉႁၢင်ႇသႃႇၼႆႉ မၼ်းမီးပိၵ်ႇ ပေႃးမၼ်းတေဝိၼ်ၶိုၼ်ႈ ၵေႃႈၸႂ်ႉလူမ်းၼႃႇ မၼ်းပတ်ႉလူမ်းႁႂ်ႈဝိၼ်ၶိုၼ်ႈဝိၼ်လူင်း။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈ ႁႂ်ႈမီးၵၢင်ဝၢၼ်ႈၼႆဝႃႈ။ ၵၢင်ဝၢၼ်ႈၼၼ်ႉ လူမ်းပုၼ်ႈတႃႇၼူၵ်ႉႁႃႉ ပုၼ်ႈတႃႇၵူၼ်းၼႆၼႃႇ။ လူမ်းၼႆႉ ပုၼ်ႈတႃႇၵူၼ်းၼႆၶႃႈ။ ပေႃးဝႃႈ ၵၢင်ဝၢၼ်ႈႁဝ်းၼႆႉ ၼႃႈႁိူၼ်းႁဝ်းၼႆႉ ယႃႇပေမီးယုၵ်းယၵ်း ယႃႇပေမီးၵွင်မၢၵ်ႇႁိၼ် ယႃႇပေမီးၵွင်မႆႉ။ ပေႃးၼႃႈႁိူၼ်းႁဝ်းပၢင်ႇ ႁႂ်ႈၵၢင်ဝၢၼ်ႈႁဝ်းၶႅမ်ႉ ပေႃးၼႆ လူမ်းၼႆႉ မၼ်းတေလုၵ်ႉၼႃႈႁိူၼ်းႁဝ်း ၶဝ်ႈမႃးၼႂ်းႁိူၼ်းႁဝ်းၶႃႈၼႃႇ။ လူမ်းၼႆႉ တေလုၵ်ႉၼႃႈႁိူၼ်းႁဝ်း ၶဝ်ႈမႃးၼႂ်းၵူင်ႁိူၼ်းႁဝ်းၼႆႉ ၵူႈဝၼ်း ၵူႈဝၼ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႃႈ ၼႃႈႁိူၼ်းႁႂ်ႈမီးၼူၵ်ႉႁၢင်ႇသႃႇၼႃႇ။ ၼူၵ်ႉႁၢင်ႇသႃႇၼၼ်ႉဝႃႈၼၼ်ႉ ၵႂၢမ်းမၢႆပွင်ႇဝႃႈ ႁၢင်ႈလီၼႃႇ မူတ်းသႂ် ၶႅမ်ႉလႅပ်ႈ မီးဢူႈၽုင်းတၼ်းၶူဝ်းၼႃႇ။ ၵၢင်ဝၢၼ်ႈၼႆႉ လူဝ်ႇႁႂ်ႈၶႅမ်ႉ မူတ်းသႂ် ပၢင်ႇၼႃႇ။ ၼႃႈႁိူၼ်းၼႆႉ ဢမ်ႇလူဝ်ႇမီးၵွင်မၢၵ်ႇႁိၼ် ဢမ်ႇလူဝ်ႇမီးၵွင်ယုၵ်းယၵ်း ဢမ်ႇလူဝ်ႇမီးၵွင်မႆႉ ဢမ်ႇလူဝ်ႇမီးဢၼ်တုပ်ႉဢၼ်တပ်းဢၼ်မဵၼ် ယႃႇႁႂ်ႈမီးတၢင်းၼႃႈႁိူၼ်း ယႃႇႁႂ်ႈမီးလႃးလႃးၼႃႇ။ ၵႂၢမ်းၶေႃႈၼႆႉလႄႈ ၵူၼ်းၵူႈပွၵ်ႈ တႅမ်ႈဝႆႉဝႃႈ ၼႃႈႁိူၼ်းႁႂ်ႈမီးၼူၵ်ႉႁၢင်ႇသႃႇ ၼႆဝႃႈၼႃႇ။ ၼႃႈႁိူၼ်းႁႂ်ႈမီးၼူၵ်ႉႁၢင်ႇသႃႇ ပုၼ်ႈတႃႇလႆႈလူမ်းလီၶဝ်ႈႁိူၼ်းၼၼ်ႉၵႃႈ ဢထိပ်ႉပႄႇ ဝႃႈၸိူင်ႉၼၼ်ၼႃႇ။ တၢင်းလင်ႁိူၼ်းမီးတဝ်ႇၶမ်းၼႃႇ တၢင်းလင်ႁိူၼ်းမီးတဝ်ႇ ႁႅင်းလႄႈ တၢင်းလင်ႁိူၼ်းမီးတဝ်ႇၼႆႉၼႃႇ။ တဝ်ႇၼႆႉ ဢသၢၵ်ႈယၢဝ်းလိူဝ်ပိူၼ်ႈၶႃႈ။ ၵႃႈပဵၼ်သတ်းၼႂ်းလူၵ်ႈၼႆႉ ၵႃႈပဵၼ်သတ်းၼႂ်းၵမ်ႇၽႃႇၼႆႉ ၵႃႈပဵၼ်သတ်းတင်းသဵင်ႈၼႆႉ တဝ်ႇၼႆႉ ပိူၼ်ႈႁွင်ႉဝႃႈ တဝ်ႇလၢၼ်ႉပီၼႆၵေႃႈ ၵႂၢမ်းပိူၼ်ႈဝႃႈ ဢသၢၵ်ႈယၢဝ်းၼႃႇ တဝ်ႇၼႆႉ ဢသၢၵ်ႈယၢဝ်းလိူဝ်ပိူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းတၢင်းလင်မီးတဝ်ႇ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ တၢင်းလင်ႁိူၼ်းၼၼ်ႉ မီးလွႆၼႆၶႃႈ။ ပေႃးမိူၼ်ၸိူင်ႉပီႈၼွင်ႉတႆးႁဝ်း ႁဵတ်းႁိူၼ်းၸမ်ၼမ်ႉၼႃႇ ၼႃႈႁိူၼ်းဝၢႆႇၵႂႃႇတၢင်းၼမ်ႉ ၵွပ်ႈပိူဝ်ႈဝႃႈ တီႈၽင်ႇၼမ်ႉၼၼ်ႉ မီးတူင်ႈၼႃးၼႃႇ တီႈၽင်ႇၼမ်ႉၼၼ်ႉ မီးတူင်ႈၼႃး ႁဝ်းဝၢႆႇၵႂႃႇတူင်ႈၼႃးၵေႃႈ ႁဝ်းသပၢႆးၸႂ် သပၢႆးတႃၼေႃႈ ႁႂ်ႈမီးၼမ်ႉႁႄႉၼႃႇ တၢင်းလင်ႁိူၼ်းႁဝ်းသမ်ႉမီးလွႆႁႄႉၼႃႇ ဢၼ်ၼၼ်ႉၶႃႈ ပဵၼ်ႁိူၼ်းဢၼ်ၶႅမ်ႉလိူဝ်ပိူၼ်ႈ ဢၼ်မႅၼ်ႈမဵဝ်းမၼ်းလိူဝ်ပိူၼ်ႈ ဢၼ်လီလိူဝ်ပိူၼ်ႈ ဢၼ်ပဵၼ်မင်ႇၵလႃႇလီလိူဝ်ပိူၼ်ႈၼႃႇ။ တၢင်းလင်ႁိူၼ်းမီးလွႆ တၢင်းၼႃႈႁိူၼ်းမီးတူင်ႈၼႃး မီးမႄႈၼမ်ႉ။ ပေႃးၵူၼ်းယူႇၸမ်ၼမ်ႉပၢင်ႇလၢႆႇ ပေႃးၼႆၵေႃႈ ပေႃးၵႂႃႇႁဵတ်းႁိူၼ်းၸမ်ၼမ်ႉပၢင်ႇလၢႆႇၵေႃႈ ၼႃႈႁိူၼ်းႁဝ်းၼႆႉ ဝၢႆႇၵႂႃႇတၢင်းၼမ်ႉပၢင်ႇလၢႆႇပုၼ်ႉၼႃႇ ၼၼ်ႉလႄႈ ၶႅမ်ႉလိူဝ်ပိူၼ်ႈၼႃႇ။ ပေႃးၽႂ်ၵႂႃႇသိုဝ်ႉႁိူၼ်းၸမ်ပၢင်ႇလၢႆႇ ပေႃးၽႂ်တေၵႂႃႇသိုဝ်ႉႁိူၼ်းၸမ်ၼမ်ႉပၢင်ႇလၢႆႇၵေႃႈ ၼႃႈႁိူၼ်းဝၢႆႇၵႂႃႇၸူးၼမ်ႉပၢင်ႇလၢႆႇၼႃႇ ႁဵတ်းၸိူင်ႉၼၼ်ၼႃႇ မႅၼ်ႈလိူဝ်ပိူၼ်ႈၼႃႇ။ ပေႃးဝႃႈတေမိူဝ်းသူႈႁိူၼ်းယူႇၼႂ်းမိူင်းတႆးႁဝ်းၼႆၵေႃႈ တႃႇတေႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်းၼႆႉ ၼႃႈႁိူၼ်းလူဝ်ႇမီးၼမ်ႉ ၼႃႈႁိူၼ်းလူဝ်ႇမီးၼႃးၼႃႇ။ ၼႂ်းမိူင်းတႆးႁဝ်းၵေႃႈ ၶႅမ်ႉၵႄႈ ဢဝ်လူဝ်ႇ ၶႅမ်ႉၼႃႇ လုင်းသႅင်မိူဝ်းႁၼ်ၼႆႉ ၵူၺ်းၼႃႇ မိူင်းတႆးႁဝ်းၼႆႉ ၵူၼ်းယူႇၵႄႇၼႃႇၼေႃႈ ၵႂႃႇၵႃႈလႂ်ၵေႃႈ ပဵၼ်ထိူၼ်ႇ ပဵၼ်ၶိူဝ်း ပဵၼ်ပၢင်ႁၢမ်း ၼႃးႁၢမ်း ဢဝ်လူဝ်ႇဝႆႉ ၵျိူၵ်ႈၼႃႇ မိူင်းတႆးၼႆႉ ၼမ်ႉလိၼ်ႁိၼ်ပႃၶႅမ်ႉၼႃႇ။ ပေႃးႁဵတ်းႁိူၼ်းၼႆၵေႃႈ ႁဵတ်းမိူၼ်ၸိူင်ႉလုင်းသႅင်ဝႃႈၼႆႉၼႃႇ တၢင်းၼႃႈႁိူၼ်း မီးၼႃး မီးၼမ်ႉ တၢင်းလင်ႁိူၼ်း မီးလွႆၼႃႇ ၼၼ်ႉလႄႈ မႅၼ်ႈမဵဝ်းမၼ်း။ ၽၢႆႇသၢႆႉ မီးသိူဝ်ၽိူၵ်ႇ ၽၢႆႇၶႂႃ မီးၼၵႃး။ ၵျွင်းမုၼ်ၸဝ်ႈၵူႈပွၵ်ႈၼႆႉ ၵျွင်းမုၼ်ၸဝ်ႈၼႆႉ ႁဵတ်းမႅၼ်ႈမဵဝ်းမၼ်းၶႃႈ။ ၵျွင်းမုၼ်ၸဝ်ႈၼႆႉၼႃႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၵျွင်းမုၼ်ၸဝ်ႈတႆးႁဝ်းၼႆႉ ပိူၼ်ႈႁဵတ်းၼႂ်းၵၢင်ၶႃႈ ၵျွင်းၼႆႉ ပိူၼ်ႈႁဵတ်းၼႂ်းၵၢင် ပၢင်ႇၼႆႉၵႂၢင်ႈၵႂၢင်ႈ ႁႂ်ႈႁဝ်းၵေႃႈ ပိူၼ်ႈႁဵတ်းၼႂ်းၵၢင်။ ပေႃးဝႃႈႁဝ်းမီးတၢင်းလူႇ တေၶိုၼ်ႈၵျွင်းဢဝ် တေလူႇတေတၢၼ်းဢဝ်ၼႆ ႁဝ်းၶႃႈလႆႈႁၢပ်ႇဢဝ်ၶူဝ်းလူႇႁဝ်းၼၼ်ႉ လဵပ်ႈၵျွင်းသၢမ်ႁွပ်ႈၶႃႈၼေႃႈ။ လဵပ်ႈၵျွင်းသၢမ်ႁွပ်ႈ။ ဢၼ်မိူဝ်ႈၽွင်းႁဝ်းလဵပ်ႈၵျွင်းသၢမ်ႁွပ်ႈၼႆႉ ႁဝ်းႁၢပ်ႇဢဝ်ၶူဝ်းလူႇႁဝ်း ၵႃႈႁဝ်းလႆႈၵႂႃႇလူႇၵႂႃႇတၢၼ်းၼၼ်ႉ လဵပ်ႈႁဝ်းလဵပ်ႈသၢမ်ႁွပ်ႈ။ ၵူၼ်းၸၢႆးဢၼ်ၵေႃႉယႂ်ႇၵေႃႉလူင်ၼႆႉ ပိူၼ်ႈႁႆႇၵွင်ႁႆႇမွင်း ၵမ်ႈၽွင်ႈၵႃႈ ၼႃႇ ဢလူဝ်း မၼ်းၵျေႃႇၼႃႇ ပိူင်ၵူႈပွၵ်ႈၼႆႉၼႃႇ မိူဝ်ႈႁဝ်းၵေႃႈလဵၵ်ႉၼႆႉၵျေႃႇၼႃႇ မိူဝ်ႈလဵဝ်ၵေႃႈၵျေႃႇၵႃႈ ၵေႃႈလႆႈႁဝ်းၽၢတ်ႇမႃးမိူင်းတႆးႁိုင်ယဝ်ႉၼႃႇ လႆႈႁၼ်ႁိုင်ယဝ်ႉ ၵျေႃႇၵူႈတီႈဢႃႉ ၵျေႃႇၵူႈမိူင်းဢႃႉ လီၵူႈမိူင်းဢႃႉၼႃႇ ပိူၼ်ႈႁဵတ်းၼၼ်ၶႃႈ ပိူၼ်ႈလႆႈလဵပ်ႈသၢမ်ႁွပ်ႈ ဢဝ်ၸင်ႇၵွႆႈလူႇ ၸင်ႇၵွႆႈလူႇ ၸင်ႇၵွႆႈတၢၼ်း လႄႈၵေႃႈလူႇတၢၼ်းယၢတ်ႇၼမ်ႉ ၼႃႇ ၼၼ်ႉၼႃႇ မႅၼ်ႈမဵဝ်းမၼ်း ပေႃးၵျွင်းလႂ်လႄႈ ဢမ်ႇမီးတီႈလဵပ်ႈဢဝ်ၼႆၼႆႉ မၼ်းမႅၼ်ႈလေႃးၵယဝ်ႉၶႃႈ မၼ်းမႅၼ်ႈဢႃႉ မၼ်းမႅၼ်ႈဢႃႉ ပေႃးဝႃႈတၢင်းလူႇၼႆႉ လူဝ်ႇလႆႈလဵပ်ႈ ၵူၼ်းၵႂႃႇလူႇၼႆႉ မၼ်းလူဝ်ႇလႆႈ သပၢႆးၸႂ် သပၢႆးတူဝ် သပၢႆးၸႂ် သပၢႆးတူဝ် လႆႈၵုသူဝ်ႇ ပိူၼ်ႈဝႃႈ သပၢႆးၸႂ် သပၢႆးတႃ သပၢႆးၸႂ် လႆႈပုၼ်း ၵျေႃႇၵေႃႈၵျေႃႇ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ ၵုသူဝ်ႇၵေႃႈလႆႈၼႃႇ ၼႃႇ ၸင်ႇဝႃႈပိူၼ်ႈႁဵတ်းဝႆႉတီႈလဵပ်ႈ လဵပ်ႈၵျွင်းသၢမ်ႁွပ်ႈဢႃႉၼႆႉ ၸဵမ်ယိင်းၸဵမ်ၸၢႆး ယုမ်ႉယုမ်ႉၶူဝ်ၶူဝ် ၵျေႃႇၵျေႃႇသိူဝ်းသိူဝ်း ပျေႃႇပျေႃႇသိူဝ်းသိူဝ်း ၸင်ႇၵွႆႈမိူဝ်းလူႇမိူဝ်းတၢၼ်း မိူဝ်းၵၢပ်ႈထိုင်ရႁၢၼ်းၸဝ်ႈ ၸဝ်ႈသၢင်ႇၸဝ်ႈ သင်ႇၶႃႇၸဝ်ႈ တူဝ်တႅၼ်းၽြႃးပဵၼ်ၸဝ်ႈ မီးၼိူဝ်ၵျွင်း မိူဝ်းလူႇမိူဝ်းတၢၼ်း မုၼ်ၸဝ်ႈၵေႃႈႁေႃးပၼ်ပွၼ်း ႁဝ်းၵေႃႈႁပ်ႉၽွၼ်း ႁဝ်းၵေႃႈယၢတ်ႇၼမ်ႉႁေ ၶိုၼ်းမိူဝ်းႁိူၼ်းၵေႃႈ ဢလူဝ်း ၵျေႃႇၼႃႇ ၵႂႃႇလူႇၵႂႃႇတၢၼ်းၼႆႉ ၵျေႃႇၼႃႇၼႆ လွင်ႈၼႂ်းၸႂ်ႁဝ်းၼႆႉ တိုၵ်ႉယုမ်ႉဝႆႉႁေ မိူဝ်းႁိူၼ်းၶႃႈ။ ပေႃးမိူဝ်းႁွတ်ႈႁိူၼ်းၵေႃႈ ဢလူဝ်း သပၢႆးၸႂ်ၼႃႇ ၵျေႃႇၼႃႇႁေ လႆႈၵႂႃႇလူႇၵႂႃႇတၢၼ်းမႃး လႆႈလူႇ ဢၼ်ၼႆႉၵေႃႈလႆႈလူႇ ဢၼ်ၼႆႉၵေႃႈလႆႈလူႇၼႆ ပီႇတိ ပီႇတိ ယိၼ်းလီ တၢင်းလီၼႆႉသမ်ႉ ၽိူမ်ႉၶိုၼ်ႈ တူဝ်းၶိုၼ်ႈ တွၼ်းၶိုၼ်ႈ။ မိူဝ်းႁဵတ်းၵၢၼ်ၵေႃႈ ၵႆႉဢႃႉ ၵမ်းၼႆႉတႄႉ မိူဝ်းယူႇႁိူၼ်းၵေႃႈ ၵျေႃႇၼႃႇ။ ပေႃးမီးမၢၵ်ႇမႆႉ ႁၢင်ႈလီ ႁၢင်ႈလီဢႃႉ ၶုၵ်းၸႂ်လႆႈၵျွင်းထႅင်ႈဢႃႉ ဢလူဝ်း ၶႂ်ႈၵႂႃႇလူႇၵႄႈ။ ပေႃးမီးၶဝ်ႈလီၽၵ်းဝၢၼ် ဢလူဝ်း ၶုၵ်းၸႂ်လႆႈၵျွင်း ၶႂ်ႈၵႂႃႇလူႇထႅင်ႈဢႃႉ ၼႃႇ။ ပေႃးမီးငိုၼ်းမႃးၵေႃႈ ဢလူဝ်း ၶႂ်ႈလူႇမဵဝ်းၼႆႉၵႄႈ ၼႆႉ တၢင်းလူႇၼႆႉ ပေႃႇမႃးၼႂ်းၸႂ် သတ်ႉထႃႇ ပေႃႇၼႂ်းႁူဝ်ၸႂ်မႃး ၼၼ်ႉၼႃႇ။ ပိူၼ်ႈဝႃႈ ႁိူၼ်းၵူၼ်းၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းလၢတ်ႈလွင်ႈၵျွင်းၵေႃႈ မႃးတီႈႁိူၼ်းၶိုၼ်း။ ႁိူၼ်းၵူၼ်းၵေႃႈ မိူၼ်ၵၼ် ဝႃႈသင် ႁဝ်းၵႂႃႇသိုဝ်ႉလႆႈဝႅင်း ႁဝ်းသိုဝ်ႉတီႈႁဵတ်းႁိူၼ်းၼႆႉၼႃႇ ႁဝ်းလူဝ်ႇႁဵတ်းၼႂ်းၵၢင်ၶႃႈ။ တၢင်းလႂ်ၵေႃႈ ယႃႇပေၸပ်းၼႃႇ ႁႂ်ႈလဵပ်ႈႁိူၼ်းလႆႈၵႃႈ ၼႃႈႁိူၼ်းၵႂၢင်ႈၼႃႇ။ ၶၢင်ႈႁိူၼ်းၵေႃႈ မီးတီႈၽုၵ်ႇၽၵ်းၽုၵ်ႇယိူဝ်ႈၼႃႇ ၽုၵ်ႇၽၵ်းၽုၵ်ႇယိူဝ်ႈ ၽၵ်းတီႈတေႃႉ ၽၵ်းဢိတ်းၽၵ်းဢွတ်း မဵဝ်းႁဝ်းၽုၵ်ႇဝႆႉၸွမ်းႁိမ်းႁိူၼ်းႁဝ်း ႁဝ်းၵေႃႈၵဵပ်းႁဵတ်းၵိၼ်ႁဵတ်းယမ်ႉၼႃႇ ႁႂ်ႈလႆႈၽုၵ်ႇႁိမ်းႁွမ်းႁိူၼ်းႁဝ်းလႆႈ ၸိူင်ႉၼႆၶႃႈ။ မႅၼ်ႈမဵဝ်း ၵျၢမ်းလေႃးၵၼေႃႈ ၵျၢမ်းလေႃးၵ။ ပေႃးဝႃႈ ၵမ်းၼႆႉ လၢတ်ႈမႃးၼမ် မႃးလၢတ်ႈထိုင်ၶဵင်ႇၽြႃး ၵမ်းၼႆႉ မႃးလၢတ်ႈထိုင်ၶဵင်ႇၽြႃး။ ပေႃးဝႃႈ ပီႈၼွင်ႉတႆးႁဝ်း ၵမ်ႈၼမ်ၼမ်ၼႆႉ ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ။ ၵူၺ်းၵႃႈ ဢၼ်လုင်းသြႃႇႁၼ်ၼႃႇ ၽြႃးဢၼ်ၸၢတ်ႈဢၼ်လႅဝ် ယႃႇပေဢဝ်ဝႆႉတီႈႁိူၼ်းလႃႈလႃႈ။ မီးႁိူၼ်းၼိုင်ႈၼႃႇ ဢၼ်ၼႆႉႁၼ်ၼႃႇ မီးႁိူၼ်းၼိုင်ႈ ၽြႃးၵဝ်ႇပဵၼ်မႆႉဢႃႈ။ ၽြႃးၵဝ်ႇပဵၼ်မႆႉ မႆႉၼႆႉ ပေႃးႁိုင်ဢဝ်ၼႆ မၼ်းၸတ်းၶႃႈၼေႃႈ မၼ်းၸတ်း မၼ်းၸတ်း ႁႂ်ႈဢဝ်ငၢၵ်ႈဝႆႉၸိူင်ႉၼႆ။ လုင်းသြႃႇသမ်ႉဝႃႈ မႄႈထဝ်ႈ ၽြႃးၼႆႉ ႁွႆးၸတ်းယႂ်ႇၼႃႇ သမ်ႉယႃလႃႈ သမ်ႉဢမ်ႇၵုပ်းလႃႈၼႆ ႁဝ်းဝႃႈမၼ်း ႁႂ်ႈၵုပ်းလႃႈ။ ပိူၼ်ႈဢဝ်ၵူၺ်ႈသုၵ်းၼႆႉ ဢဝ်ၵူၺ်ႈသုၵ်းၼႆႉ ယဵတ်ႈသႂ်ႇၼႂ်းႁွႆးတႅၵ်ႇ ႁွႆးၸတ်းၼၼ်ႉဢေႃႈ။ ဢဝ်ၵူၺ်ႈသုၵ်းၼႆႉ ယဵတ်ႈသႂ်ႇတဵမ်တဵမ်။ ပေႃးဢဝ်ၵူၺ်ႈသုၵ်းသႂ်ႇၼႆ ၶိုၼ်းသိုဝ်ႉႁၵ်ႉမႃးတႃးၼႃႇ သိုဝ်ႉႁၵ်ႉမႃးတႃး ဢဝ်တႃးႁၵ်ႉႁေ ဢၼ်ၶိုၼ်းတဵၵ်းၶမ်းၶိုၼ်းဢေႃႈ။ ပေႃးဝႃႈဢမ်ႇၶႂ်ႈဢဝ်ၵႂႃႇၸုၼ်ႉၵေႃႈၼႆၵႃႈ တႃးႁၵ်ႉႁေ ယဝ်ႉၵေႃႈ ၶိုၼ်းဢဝ်လဵၵ်းၼႆႉမႃးမတ်ႉ။ ၶိုၼ်းတႃးႁၵ်းႁေ တဵၵ်းၶမ်းႁေ ဢဝ်ၵူၺ်ႈသႂ်ႇဢၼ်တီႈႁွႆးတႅၵ်ႇႁေ ယူႇဝႆႉ။ လုင်းသြႃႇလၢတ်ႈၸိူင်ႉၼၼ်ၼႃႇ မႄႈထဝ်ႈတႄႉဢမ်ႇႁဵတ်း တႄႇလုင်းသြႃႇၵႂႃႇႁဵတ်း ဢဝ်ၵူၺ်ႈသုၵ်းသႂ်ႇ ၵူၺ်ႈသုၵ်းသႂ်ႇတဵမ်တဵမ် ဢဝ်ၽိူင်ႁႅင်ႈ ဢဝ်တႃးၶမ်းႁေ ၶိုၼ်းဢဝ်လဵၵ်းမႃးၶၢတ်ႇ ၶိုၼ်းတႃးႁၵ်း ၶိုၼ်းတဵၵ်းၶမ်းၶိုၼ်း။ ၵူၺ်းၵႃႈ တႄႇမိူဝ်ႈလႂ်လႂ် ၶဝ်ၽိတ်းၵၼ်တႃႇသေႇ။ ၵမ်းၼႆႉ လုင်းသြႃႇၵႂႃႇလၢတ်ႈၼႄသြႃႇႁဝ်း ၵႂႃႇလၢတ်ႈၼႄသြႃႇႁဝ်း တီႈႁဝ်းၵႂႃႇသွၼ်ပိင်ႇၺႃႇၼႆႉ ၽြႃးၼႆႉ မၼ်းၸတ်းႁွႆးယႂ်ႇၼႃႇ ၶႃႈၵေႃႈဢဝ်လဵၵ်းၵႂႃႇၶၢတ်ႇႁေ ဢဝ်လဵၵ်းၵွၼ်ႇၸွင်ႈၼႆႉၶၢတ်ႇ ၶၢတ်ႇႁေ ၶိုၼ်းႁဵတ်းၶႅမ်ႉၶႅမ်ႉ ဢဝ်ၵူၺ်ႈသုၵ်းတႃး ၶိုၼ်းတႃးႁၵ်း တဵၵ်းၶမ်းဝႆႉ ၶႅမ်ႉၼႃႇၶႃႈ ပေႃးတူၺ်းတၢင်းၼွၵ်ႈဢမ်ႇႁၼ် ပဵၼ်ႁႃႉ သြႃႇၶဝ်ၽိတ်းၵၼ်တႃႇသေႇၼႃႇ။ သြႃႇႁဝ်းၸင်ႇၵွႆႈလၢတ်ႈဝႃႈ မၼ်းလၢႆ ဝတ်ႉထုမွင်းၶူၼ်းၵူႈမဵဝ်းဢႃႉ ပေႃးၸတ်းဢဝ်ၼႆႉ လူဝ်ႇဢဝ်ၵႂႃႇလူႇၵျွင်းၵႄႈ တီႈႁိူၼ်းၼႆႉဝႆႉဢမ်ႇလႆႈ မၼ်းၶိူၵ်ႈႁိူၼ်းၼေႃႈ ၵူၼ်းၼႂ်းႁိူၼ်းၼႆႉၽိတ်းၵၼ်တႃႇသေႇၼႃႇ။ ဢလူဝ်ႇ မႅၼ်ႈဝႃႈမႅၼ်ႈၼႃႇ ၶဝ်ၽိတ်းၵၼ်တႃႇသေႇၶႃႈ ၶဝ်မႄႈလုၵ်ႈၼႆႉၽိတ်းၵၼ်တႃႇသေႇ။ ၵမ်းၼႆႉ လုင်းသြႃႇၵေႃႈၶိုၼ်းမိူဝ်းၵႂႃႇ မႄႈထဝ်ႈ ၽြႃးမႄႈထဝ်ႈၼႆႉ ဢဝ်ၵႂႃႇလူႇၵျွင်းႁႂ်ႈၸွင်ႇလႆႈၼႃႇ မီးသူႇလဵဝ်ဢေႃႈ ပေႃးဢဝ်ၵႂႃႇလူႇၵျွင်း ဢဝ်တေဝႆႈႁင်းဢႃႈ မီးတီႈဝႆႈဢဝ်လူး တၢင်ႇသွမ်းတေႃႇ လူဝ်ႇတၢင်ႇသွမ်းတေႃႇ ၵူႈဝၼ်းၵူႈဝၼ်းၼႃႇ။ တေၵႂႃႇႁႃသိုဝ်ႉမႃးပၼ်မႄႈထဝ်ႈ ၽြႃးတွင်း ဢၼ်ပိူၼ်ႈလေႃႇမိူဝ်ႈလဵဝ်ၼႆႉ ဢၼ်ပိူၼ်ႈႁဵတ်းပၢၼ်မႂ်ႇၼႆႉ ပဵၼ်ၽြႃးတွင်း တေၵႂႃႇသိုဝ်ႉမႃးလူႇမႄႈထဝ်ႈၼႃႇ။ ဢၼ်သြႃႇႁဝ်းဝႃႈ ၽြႃးႁင်ၵေႃႈယဝ်ႉ ပွင်တႅၵ်ႇပွင်ၸၢတ်ႈဢဝ်ၼႆ ဝႆႉတီႈႁိူၼ်းလႆႈဝႃႈ မႄႈထဝ်ႈ ဝႃႈၼၼ်ႁႃႉ။ ၸဝ်ႈယဝ်ႉ ၽိတ်းၵၼ်တႃႇသေႇ ပေႃးၼၼ် လၢတ်ႈၵႂၢမ်းသွင်သၢမ်ၵမ်း ပေႃးထဵင်ၵၼ်ၽိတ်းၵၼ်ၼႆႉ ဢဝ်ၵႂႃႇလူႇ ပေႃးၼၼ်ၵေႃႈ ၼႃႇ မႄႈထဝ်ႈၵေႃႈၶုပ်းဝႆႈႁေ ၶႃႈၵေႃႈၶုပ်းဝႆႈႁေ ပေႃးၶုပ်းဝႆႈ ဢဝ်လွတ်ႈၼမေႃးတသ်သ သၢမ်ၵမ်း ယွၼ်းဢၶႂၢင်ႉ ဢဝ်မိူဝ်းလူႇၵျွင်း ယဝ်ႉၵေႃႈ ၵႂႃႇသိုဝ်ႉၽြႃးမႂ်ႇမႃးလူႇပၼ်မႄႈထဝ်ႈၼႃႇ ၼႃႇ။ ၽြႃးၼႆႉၶႅမ်ႉၼႃႇ ပိူၼ်ႈႁဵတ်း မၼ်းပဵၼ် ဢမ်ႇၵဝ်ႇဢမ်ႇမႂ်ႇၼႆႉ ပဵၼ်ၽြႃးတွင်း။ မႄႈထဝ်ႈဝႃႈ ၸႂ်ႈတႄႉၼႆဝႃႈ တင်ႈတႄႇၽြႃးသူၼႆႉမႃးၼႆႉ ပေႃးၶိင်ႇဝႆႈၽြႃးၼႆႉ မႄႈထဝ်ႈၼႆႉ ဢမ်ႇလိုမ်းႁႂ်ႈပွၵ်ႈၼႆဝႃႈ။ မိူဝ်ႈၵူႈပွၵ်ႈတႄႉ ႁၢင်ႈလိုမ်းဢု မၢင်ပွၵ်ႈၵေႃႈၶၢၼ်ႉ မၢင်ပွၵ်ႈၵေႃႈၵႆႉ မၢင်ပွၵ်ႈၵေႃႈငဝ်ၼွၼ်း မိူဝ်းၼွၼ်းႁႄႉ။ တေႃႈလဵဝ်ၼႆႉ တင်ႈတႄႇလႆႈၽြႃးဢၼ်ၼႆႉမႃးၼႆႉ လီတႄႉဢေႃႈ မႄႈထဝ်ႈၼႆႉ ပေႃးၶိင်ႇဝႆႈၽြႃးၼႆႉ ဢမ်ႇလိုမ်းႁႂ်ႈပွၵ်ႈ။ ၶႂ်ႈဝႆႈဢၼ်လွတ်ႈၵမ်ႇမထၢၼ်းၼႆႉၵေႃႈ တွင်းၶိုၼ်းမူတ်းၼႆဝႃႈ။ ဢၼ်လႆႈၵႂၢမ်းႁေႃးလုၵ်ႈလၢၼ်ဝႃႈ ၵႂၢမ်းၵမ်ႇမထၢၼ်းၼႆႉ ၶဝ်မႄႈထဝ်ႈဝႃႈၼႃႇ ၵမ်ႇမထၢၼ်းၼႃႇ ၵမ်ႇမထၢၼ်းၼႆႉၵေႃႈ ၶႂ်ႈလႆႈၶိုၼ်းပဵၼ်ပုၵ်ႈပဵၼ်ပုၵ်ႈၶိုၼ်းမူတ်းဢေႃႈၼႆဝႃႈ။ ၽြႃးၼႆႉလီတႄႉဢေႃႈ ဝႃႈၸိူင်ႉၼၼ်။ ၶဝ်ထၢမ်ဝႃႈ မႄႈထဝ်ႈၸွင်ႇလွင်ႈၽိတ်းၵၼ်လူးၼႃႇ။ ဢမ်ႇၽိတ်းၵၼ်ၼႃႇ တူၺ်းလဵဝ်တႄႉ ဢမ်ႇၽိတ်းၵၼ်ၼႃႇ ႁိုင်ၼႃႇ ၽႂ်ၵေႃႈဢမ်ႇၽိတ်းၽႂ်ဢႃႈ။ ၼၼ်ႉ ဢၼ်ၼႆႉပဵၼ်လွင်ႈၽြႃးတႅၵ်ႇၼႃႇ။ လုင်းသြႃႇၵေႃႈ ၵႂႃႇဢဝ်လူႇၵျွင်းႁေ ၶိုၼ်းသိုဝ်ႉၽြႃးမႂ်ႇမႃးလူႇပၼ်မႄႈထဝ်ႈႁေ။ ၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ၼႃႇ ပေႃးၽႂ်မီးၽြႃးတႅၵ်ႇ ၽြႃးမႆႈ ဢၼ်တီႈမၼ်းၸတ်း တီႈမၼ်းလၵ်ႉၶၼႃႇၶျူဝ်ႉၼႆႉ ဢဝ်ၵႂႃႇလူႇၵျွင်းမူတ်းမူတ်းၼႃႇ။ ၽႂ်ယႃႇပေဝႆႉႁႂ်ႈၵေႃႉႁႂ်ႈၵူၼ်းၼႃႇ ယႃႇပေသိူဝ်းလၢႆ။ ၵႃႈမၼ်းၶႂ်ႈပဵၼ်ဢမူၺ်ႇ ၶွင်ၵဝ်ႇၶွင်မွၼ် ပဵၼ်မၢၵ်ႇတႃပေႃႈမႄႈ ပဵၼ်ဢၼ်ၶူဝ်းၵဝ်ႇ ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇၵေႃႈယဝ်ႉ ၶႂ်ႈၵဝ်ႇၼႃႇ။ ပေႃးဝႃႈမၼ်းတႅၵ်ႇ မၼ်းၸတ်း မၼ်းမီးႁူးမီးႁွႆး မီးလွင်ႈလၵ်ႉၶၼႃႇၶျူဝ်ႉ ဢဝ်ၵႂႃႇလူႇၵျွင်းသဵင်ႈသဵင်ႈ ယႃႇပေဝႆႉတီႈႁိူၼ်းလႃးလႃး ၼႃႇၶႃႈၼႃႇ။ ဢၼ်ၼႆႉၵေႃႈ တၢင်ႇပျႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ယဝ်ႉၵေႃႈ ပေႃးႁဝ်းဝႆႈၶဵင်ႇၽြႃးၼႃႇ ႁဝ်းလူဝ်ႇဝၢႆႇၼႃႈမၼ်းဢွၵ်ႇတၢင်းၽၵ်းတူၼႃႇ ၵူႈႁေႃၵူႈႁိူၼ်း ၵူႈၵေႃႉၵူႈၵူၼ်း။ ဢၼ်ၼႆႉၵေႃႈ ႁူႉၵၼ်တွင်းၵၼ်ဝႆႉၵၼ်ၼေႃႈ။ ၼင်ႇႁိုဝ်တေလႆႈမႅၼ်ႈမဵဝ်းမၼ်းၼႂ်းလေႃးၵၼႃႇ ႁႂ်ႈလႆႈယူႇလီၵိၼ်ဝၢၼ်။ ႁႂ်ႈလႆႈယူႇလီၵိၼ်ဝၢၼ်ၵၼ်ၼႃႇ ၵူႈၵေႃႉၵူႈၵူၼ်း ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ၼႆႉၵေႃႈ မိူဝ်ႈၼႆႉၵေႃႈ ၶႅမ်ႉလႅပ်ႈဢေႃႈၶႃႈၼေႃႈ။ ဢုပ်ႇၵၼ်မႃးႁိုင်ဢေႃႈၼႃႇ။ ဢုပ်ႇၵၼ်မႃးႁိုင်ဢေႃႈၶႃႈ။ ၶႅမ်ႉလႅပ်ႈဢေႃႈၶႃႈ။ ၵႃႈၼႆႉၵေႃႈ မိူဝ်ႈၽုၵ်ႈၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ၼၼ်ႉၵေႃႈ မိူဝ်ႈၼႆႉၵေႃႈ ပေႃးမီးၶၢဝ်းယၢမ်းတူဝ်ႈတၼ်းၵေႃႈ ၵွႆႈႁူပ်ႉၵၼ်ထႅင်ႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၵၼ် ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။